ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပွႆႇၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးမၼ်းၶဵင်ႈပူၼ်ႉၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ ၶႂ်ႈႁွင်ႉၶႂ်ႈႁႆႈ။ ပေႃးႁဝ်းယွၼ်ႇယၢၼ်းၼႃႇၼႆၵေႃႈ သမ်ႉၸၢင်ႈႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ဝိထုယၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ယဝ်ႉၵေႃႈ ၸၢင်ႈထိုဝ်ၵမ်ၼမ်ၼမ်ၼႆ။ လပ်းတႃၼိူဝ်ႉ ပတႃႇၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်း ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ပေႃးဢွၵ်ႇမႃးယဝ်ႉၼႆၵေႃႈ ႁဝ်းဝူၼ်ႉဝႃႈတၢႆ။ ၶဝ်ႈၼႆၵေႃႈ ႁဝ်းဝူၼ်ႉဝႃႈပဵၼ်ၼႆ၊ ပေႃးဢွၵ်ႇမႃးယဝ်ႉၼႆၵေႃႈ ႁဝ်းဝူၼ်ႉဝႃႈလူႉ။ ပွင်းၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ဝႅပ်ႇၼႆၵေႃႈ ႁဝ်းဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း၊ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ၊ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ။ ဢဝ်တင်ႈတႄႇသဵဝ်ႈတေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇ ဢမ်ႇၶႂ်ႈပွင်းၵေႃႈပွင်း ဢမ်ႇၶႂ်ႈဝႅပ်ႇၼႆၵေႃႈဝႅပ်ႇ။ တီႈတႄႉမၼ်း ၶႂ်ႈႁႂ်ႈႁၼ်ပွင်ႇၸႅင်ႈလႅင်းသႂ်ဝႃႈ မၼ်းဢမ်ႇၸႂ်ႈတူဝ်ႁဝ်း မၼ်းပဵၼ်ဢၼတ်ႉတ။ သွင်မႃးၼႆႉ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုတ်းငိတ်းယူႇ ယၢပ်ႇၶိုၼ်ႈ ၶၢၼ်ႉၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ ဝူၼ်ႉတၢင်းလင် ပွင်တၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆၵူၺ်းၼႃႇ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်း၊ တီႈဢၼ်ဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ၊ တီႈဢၼ်မၼ်းၽူင်ႉပိဝ်ယူႇ ၵႃႈဝႃႈၵႃႈပဵၼ်ၼႆႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ဢၼတ်ႉတ။ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇ ၸႃႉလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ မၼ်းၸိူၵ်ႈဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်း၊ မၼ်းၵူဝ်ဢၼ်တုၵ်ႉၶ။ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ တုၵ်ႉၶမႃးၵေႃႈဢမ်ႇၵူဝ် သုၶမႃးၼႆႉၵေႃႈဢမ်ႇၸူမ်း။ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ၼႆႉ ႁွတ်ႈမႃးထိုင်တီႈ ဝူၼ်ႉတီႈတူဝ်လႄႈသင် ဝူၼ်ႉတီႈၸႂ်လႄႈသင် ဝူၼ်ႉတီႈဝေႇတၼႃႇလႄႈသင်။ လႄႈ ပေႃးဝေႇတၼႃႇ မၢင်ပွၵ်ႈၵေႃႈ ႁဝ်းဢမ်ႇပွင်ႇလႆႈလႄႈ ႁဝ်းဝႃႈ ဢၼ်ၸဵပ်းၼၼ်ႉၼႃႇ မၼ်းပွင်ႇလီ။ သုတ်းတီႈၸဵပ်းၼၼ်ႉၼႃႇ ယင်းဢမ်ႇၸႂ်ႈႁဝ်းၼၼ်ႉၼႃႇ။ ၵမ်းလိုၼ်းသုတ်းၼႆႉ မၼ်းတေလႆႈဝူၼ်ႉၸိူင်ႉၼၼ် ဝၢင်းၸိူင်ႉၼၼ်။ ၵွပ်ႈပိူဝ်ႈၼၼ်ၼႆလႄႈ မိူဝ်ႈၶမ်ႈၶိုၼ်းပူၼ်ႉမႃးယဝ်ႉၵေႃႈ ႁဝ်းၵေႃႈႁေႃး ဢၼတ်ႉတလၵ်ႉၶၼသုတ်ႈ တြႃးတီႈဢၼ်ဢမ်ႇၵိူတ်ႇ ငဝ်ႈမၼ်းၼႆႉ မၼ်းဢမ်ႇလူဝ်ႇၵိူတ်ႇ။ တၢႆတႄႉ ႁူႉဝႃႈတိုၼ်းတေတၢႆဢႃႈ၊ ဢမ်ႇၶႂ်ႈတၢႆ တိုၼ်းတၢႆမၼ်ႈမၼ်ႈဢႃႈ။ တၢင်းၼႃႈၼႆႉ ဢမ်ႇမီးၽႂ်လွတ်ႈလႆႈ၊ ၽြႃးပဵၼ်ၸဝ်ႈၵေႃႈ တိုၼ်းတၢႆဢႃႈ။ ၸဝ်ႈရႁၢၼ်းတႃႇ ပၸ်ႉၸေႇၵပုတ်ႉထၶဝ် ဢရိယႃႇၶဝ်ၵေႃႈ ပုထုၸၼႃႇၼႆႉၵေႃႈ တိုၼ်းတၢႆဢႃႈ။ ၵူၺ်းၵႃႈ တၢႆယဝ်ႉၵိူတ်ႇလႄႈ တၢႆဢမ်ႇၵိူတ်ႇ မၼ်းပိူင်ႈၵၼ်ၸိူင်ႉၼၼ်ၵူၺ်း။ ပုထုၸၼႃႇၼႆႉ တၢႆယဝ်ႉၵေႃႈ ဢမ်ႇႁူႉ မၼ်းတေၵိူတ်ႇထႅင်ႈၵႃႈႁိုဝ်၊ တၢႆယဝ်ႉၵိူတ်ႇ တၢႆယဝ်ႉၵိူတ်ႇ ဢမ်ႇဢၢၼ်ႇၼပ်ႉၶပ်ႉလႆႈ။ ပေႃးပဵၼ်သေႃးတႃႇပၼ်ႇၼၼ်ႉၼႆႉ တၢႆထႅင်ႈၸဵတ်းပွၵ်ႈၵေႃႈ ဢမ်ႇတၢႆဢႃႈ။ သၵိတႃႇၵၢမ်ႇၼၼ်ႉ တၢႆသၢမ်ပွၵ်ႈၵေႃႈ ဢမ်ႇတၢႆဢႃႈ။ ဢၼႃႇၵၢမ်ႇၼၼ်ႉ တၢႆထႅင်ႈပွၵ်ႈၵေႃႈ ဢမ်ႇတၢႆဢႃႈ။ ပေႃးၸဝ်ႈရႁၢၼ်းတႃႇၼႆႉ တိုၼ်းဢမ်ႇတၢႆဢႃႈ။ ပွင်ႇဝႃႈ တၢႆယဝ်ႉၵေႃႈ ဢမ်ႇတၢႆထႅင်ႈယဝ်ႉဢႃႈ။ တီႈတႄႉ မၼ်းပေႃးတၢႆဝႆႉ တင်ႈတႄႇမိူဝ်ႈပဵၼ်ဢရထၽူဝ်ႇယဝ်ႉၼႃႇ။ ၵိုတ်းထႅင်ႈၶၼ်ႇထႃႇႁႃႈပိူင်ၵူၺ်းၼႃႇ ယင်းတိုၵ်ႉဝႅၵ်ႇဝႆႉ။ ၸႂ်ၵိလေႇသႃႇၼႆႉ တၢႆပႅတ်ႈမူတ်းမူတ်းယဝ်ႉၼႃႇ ဢမ်ႇမီးယဝ်ႉ။ ၼၼ်ႉႁွင်ႉဝႃႈ ရႁၢၼ်းတႃႇ ပၸ်ႉၸေႇၵပုတ်ႉထၶဝ် ၽြႃးပဵၼ်ၸဝ်ႈၶဝ် လႆႈၸႂ်ဢမ်ႇတၢႆဢႃႈ။ ပေႃးပဵၼ်ၼိပ်ႉပၢၼ်ႇၼႆၵေႃႈ မၼ်းပဵၼ် သဢုပတိသေႇသၼိပ်ႉပၢၼ်ႇ ယင်းတိုၵ်ႉမီးၶၼ်ႇထႃႇ ၵူၺ်းၵႃႈ ၵိလေႇသႃႇ 1500 ၼႆႉ တၢႆပႅတ်ႈမူတ်းမူတ်း။ လိူဝ်သေ ရုပ်ႈၼၢမ်ႇၶၼ်ႇထႃႇၼႆႉ ဢၼ်တိုၵ်ႉတေဝႅၵ်ႇဝႆႉလႄႈ ပႂ်ႉၶိင်ႇပႂ်ႉၶၢဝ်းပႂ်ႉဝၼ်းမၼ်းမႃးၼႃႇ။ မိူဝ်ႈလႂ်မၼ်းတေလႆႈပွႆႇလႆႈၽႃႈလႆႈဝၢင်း မိူဝ်ႈလႂ်တေလႆႈဝႅင်ႇၵွင်ၼၵ်းလူင် တီႈမၼ်းဝႅၵ်ႇမႃးၼႂ်းသင်ႇသႃႇရႃႇၼႆႉ ၼင်ႇႁိုဝ်လႄႈ ပေႃးတေဝၢင်းမၼ်းပဵၼ်ၵမ်းလိုၼ်းသုတ်း တႃႇတေယႃႉႁိူၼ်းလင် ၶၼ်ႇထႃႇႁႃႈပိူင်ၼႆႉ ယႃႉပႅတ်ႈ ပွႆႇပႅတ်ႈၼႆႉ မၼ်းပဵၼ်ၵမ်းလိုၼ်းသုတ်းလႄႈ ပွင်ႇဝႃႈ တၢႆယဝ်ႉၵေႃႈ ဢမ်ႇၵိူတ်ႇယဝ်ႉၼႃႇ။ တိုၼ်းတေလႆႈတၢႆ ၵူၺ်းၵႃႈ တၢႆယဝ်ႉဢမ်ႇၵိူတ်ႇ။ ဢၼ်တၢႆယဝ်ႉဢမ်ႇၵိူတ်ႇၼႆႉ ပဵၼ်ၸဝ်ႈရႁၢၼ်းတႃႇ ပၸ်ႉၸေႇၵပုတ်ႉထ ၽြႃးပဵၼ်ၸဝ်ႈၶဝ် ဢၼ်ၼၼ်ႉၼႃႇ ပေႃးတၢႆယဝ်ႉၵေႃႈ ဢမ်ႇၵိူတ်ႇဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၼင်ႇႁိုဝ်လႄႈ ႁဝ်းတေလႆႈတြႃး တီႈဢၼ်ဢမ်ႇၵိူတ်ႇထႅင်ႈ ဢၼ်ၼႆႉ လႆႈဝႃႈပဵၼ်ၶေႃႈဢၼ်လမ်ႇလွင်ႈပိူၼ်ႈသဵင်ႈသဵင်ႈ။ ၵွပ်ႈပိူဝ်ႈ ယိူင်းဢၢၼ်းၽြႃးပဵၼ်ၸဝ်ႈႁဝ်းၼႆႉ ဢၼ်ႁေႃးဢၼတ်ႉတလၵ်ႉၶၼသုတ်ႈၼၼ်ႉၼႆႉၵေႃႈ ၵွပ်ႈပိူဝ်ႈယိူင်းဢၢၼ်းထိုင် ၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် ၼင်ႇႁိုဝ်လႄႈ ၶဝ်တေဢမ်ႇလႆႈၵိူတ်ႇထႅင်ႈ ၸင်ႇတေဢဝ်ႁူဝ်ၶေႃႈတြႃး ဢၼတ်ႉတလၵ်ႉၶၼသုတ်ႈၼၼ်ႉ မႃးႁေႃးပၼ်ၶဝ် တင်ႈတႄႇမိူဝ်ႈလိူၼ် လွင်ႈ 8 လွင်ႈ 1 ၶမ်ႈ 2 ၶမ်ႈ တေႃႇထိုင်ႁွတ်ႈမႃးထိုင် 3 ၶမ်ႈ ၵပ်းၵၢႆႇလူၺ်ႈလွင်ႈဝေႇတၼႃႇ ဝေႇတၼႃႇၼၶၼ်ႇထႃႇ ဢၼိၸ်ႉၸႃႇဝေႇတၼႃႇၼၶၼ်ႇထႃႇ တုၵ်ႉၶဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ။ ၵွပ်ႈပိူဝ်ႈဝေႇတၼႃႇ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼၼ်ႉ ပေႃးၸႅၵ်ႇၽႄမီးသၢမ်ဢၼ် တုၵ်ႉၶ သုၶ ဢုပဵၵ်ႉၶႃႇ၊ ပေႃးယေႃႈမႃးမီးသွင်ဢၼ် တေႃးမၼတ်ႉသဝေႇတၼႃႇ သေႃးမၼတ်ႉသဝေႇတၼႃႇ။ ပေႃးယေႃႈမႃးထႅင်ႈဢၼ်ၼိုင်ႈၵေႃႈ မၼ်းမီးဢၼ်မီး ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၶၢၼ်ဢူၵ်းၶၢၼ်ၸႂ် ဢၼ်လိူဝ်ဢူၵ်းလိူဝ်ၸႂ် ဢၼုလေႃးမၺၢၼ်ႇၼႆႉ မၼ်းမီးၸဵပ်း မီးၵဝ်ၸဵပ်း မီးၸဵပ်းၵဝ်ၼႆႉ မၼ်းမီးဢၼ်ၼိုင်ႈဢၼ်လဵဝ်ၼၼ်ႉ ပေႃးယေႃႈမႃးၼႂ်းဝေႇတၼႃႇၼၼ်ႉ ၵွပ်ႈပိူဝ်ႈၼၼ် ၼႂ်းလွင်ႈတၢင်းဝေႇတၼႃႇၼၼ်ႉ မိူဝ်ႈႁဝ်းယင်းပႆႇထိုင်လွၼ်ႉတိူဝ်ႉၼၼ်ႉၼႆၵေႃႈ ၵပ်းၵၢႆႇလူၺ်ႈလွင်ႈဝေႇတၼႃႇၼၼ်ႉ မၼ်းမီးၽွၼ်းလီၸိူင်ႉႁိုဝ် ဢၼ်ဝႃႈ ဢၼ်ႁဝ်းလႆႈၶၢမ်ႇဝေႇတၼႃႇ မႃးပီယၢဝ်းၶၢဝ်းႁိုင်ၼၼ်ႉ မိူၼ်ၼင်ႇၸဝ်ႈဢၼ်တူဝ်ႁေႃးမႃးၼႆၵေႃႈ တင်ႈတႄႇႁဝ်းလႆႈထူပ်းၺႃးတြႃးမႃး ဢွၼ်တၢင်းသုတ်းယဝ်ႉၼႆၵေႃႈ ထိုင်တီႈပွၵ်ႈမႃးႁိူၼ်းယဝ်ႉၼႆၵေႃႈ မၼ်းပိူင်ႈမႃးၸိူင်ႉႁိုဝ်ၼႆ မၢင်ပွၵ်ႈၵေႃႈပဵၼ်ဢႃႇသႃႇဢဵင်ႇ ႁွင်ႉဝႃႈႁူင်းၶဝ်ႈၼၼ်ႉ ပဵၼ်ႁူင်းၶဝ်ႈပေႃႇမႃး။ ၵွပ်ႈပိူဝ်ႈတင်ႈတႄႇၼၼ်ႉ ဝၼ်းၼၼ်ႉမႃးၼႆၵေႃႈ တိုၼ်းဢထိထၢၼ်ႇဝႆႉ တိုၼ်းၵိၼ်ဢႃႉ ၶဝ်ႈပႆလႃႈၵေႃႈ ႁဵတ်းမိူၼ်ၼင်ႇမုၼ်ၸဝ်ႈၼၼ်ႉၼႃႇ ၵေႃႈၵၢင်ၼႂ်ၸဝ်ႉ ၵၢင်ဝၼ်းၼႆႉ ၵၼ်ၼၼ်ႉၼႃႇ ပေႃးဝၢႆးဝၼ်းၵေႃႈ တိုၼ်းၵိၼ် ဢထိထၢၼ်ႇဝႆႉၸိူင်ႉၼၼ် ပွၵ်ႈမႃးႁေႃမႃးႁိူၼ်းၵေႃႈ သမ်ႉၶိုၼ်းမႃးသိုပ်ႇႁဵတ်းၵၢၼ်တြႃး တီႈၵေႇသုတ်းမၼ်းၵေႃႈ ဝၼ်းသွင်ပွၵ်ႈ ၵၢင်ၼႂ်ၸဝ်ႉ ပၢႆးၶမ်ႈ ႁဝ်းၵေႃႈမီးၵၢၼ်ၼႃႇၼေႃႈ ပေႃးဝႃႈ ပၢႆးၶမ်ႈမႃးၼႆႉ ပေႃးၼႃႇလီႇ 6 မူင်းၵေႃႈ ပိၵ်ႉဢႃႉ ဢမ်ႇႁပ်ႉၶႅၵ်ႇဢႃႉ။ ၽႂ်ၶႂ်ႈမႃး ၶႂ်ႈယႂ်ႇၵေႃႈ ၶႂ်ႈမီးဢႃႇၼႃႇၵေႃႈ တိူင်းမၼ်းဢႃႉ တိုၼ်းဢမ်ႇႁပ်ႉၶႅၵ်ႇ တင်ႈတႄႇ 6 မူင်း ၶိုၼ်ႈၵႂႃႇၼႆႉ ၵၢင်ၼႂ်ၸဝ်ႉမႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈၵၢင်ၸဝ်ႉၼႆႉ ပိူၼ်ႈပႆႇမႃးတူၺ်းလူး ပေႃးတီ 3 တိုၼ်ႇမႃးယဝ်ႉၼႆၵေႃႈ လူဝ်ႇၼင်ႈႁဵတ်းတြႃး လူဝ်ႇႁဵတ်းတြႃးၵႂႃႇ။ ၵူၺ်းၵႃႈ မၼ်းပဵၼ်မႃးသိုဝ်ႈ တင်ႈတႄႇဝၼ်းၼၼ်ႉမႃးၼၼ်ႉၼႆႉ မၼ်းပဵၼ်ယေႃးၵႃႇမႃးသွင်မဵဝ်း ယေႃးၵႃႇႁူင်းၶဝ်ႈ ယဝ်ႉၵေႃႈ ယေႃးၵႃႇဢၼ်ထၢႆႇဢွၵ်ႇလိူတ်ႈၼၼ်ႉ ပိူၼ်ႈဝႃႈသလိူၵ်ႈၼၼ်ႉၵေႃႈ ဝႃႈၼင်ႇၵဝ်ႇ။ ၵူၺ်းၵႃႈ ဢမ်ႇယွမ်းၵိၼ်ယႃႈ ဢမ်ႇယွမ်းၵႂႃႇႁႃမေႃ။ ပေႃးတေဝႃႈတႄႉ မၼ်းပဵၼ်ၶွင်မဵဝ်းၶွင်ဢၢႆၼႃႇၼေႃႈ။ ပေႃးမၼ်းၸမ်ပဵၼ်ဢယေးယႂ်ႇတႄႉတႄႉၵေႃႈ ဢမ်ႇၶႂ်ႈႁႃၼင်ႇၵဝ်ႇ။ ၵွပ်ႈပိူဝ်ႈသင် မိူဝ်ႈၵေႃႉလဵၵ်ႉၼႆႉ မိူဝ်ႈၵူႈပွၵ်ႈၼႆႉ မၼ်းမီးၼႃႇ မေႃၵဝ်ႇ။ မိူဝ်ႈႁဝ်းယူႇဝၢၼ်ႈ ႁဝ်းယူႇၸဵင်းတုင် ယူႇဝၢၼ်ႈဝေႃႇႁိူဝ်းၼႆႉ ပေႃးပဵၼ်လူမ်းမႆႈမႃး ပေႃးဢမ်ႇယူႇလီမႃးၼႆႉ တိုၼ်းပေႃႈ တိုၼ်းၼွင်ႉၼႆႉ ၵူၼ်းၼႂ်းႁိူၼ်းၼၼ်ႉၼႃႇ ၵႂႃႇယႃ ၵႂႃႇႁၢႆယွၼ်ႉၼၼ်ႉ ၵွၵ်းမၢၵ်ႇၼၼ်ႉၼႃႇ။ ပေႃးလူမ်းမႆႈမႃးၼႆႉၵေႃႈ သမ်ႉၵႂႃႇၵွၵ်းမၢၵ်ႇၼၼ်ႉၼႃႇ။ ၵူႈပွၵ်ႈ ဢၼ်ပိူၼ်ႈႁွင်ႉဝႃႈ ပိင်ႇၺႃႇ မိူဝ်ႈၵူႈပွၵ်ႈၼၼ်ႉ ပိူၼ်ႈၵွၵ်းမၢၵ်ႇ။ ပေႃးလူမ်းမၢၵ်ႇတႅၵ်ႇယဝ်ႉၼႆၵေႃႈ ဢၼ်မႆႈဢၼ်ႁွၼ်ႉၼၼ်ႉၵေႃႈ ႁၢႆပႅတ်ႈ။ ပဵၼ်ၸိူင်ႉၼၼ်ၵၼ်ၼႃႇ ပေႃႈမႄႈၵေႃႈ ဢွၼ်ၵၼ်ႁဵတ်းၸိူင်ႉၼၼ်။ ယွၼ်ႉပိူဝ်ႈဢၼ်ၼၼ်ႉၼႆလႄႈ မၼ်းၵေႃႈပဵၼ်ၵေႃႈႁင်းမၼ်းယူႇၼင်ႇၵဝ်ႇ။ ပေႃးတေဝႃႈလွင်ႈသၽႃႇဝၵၢၼ်ၵူၼ်း ပေႃးတေဝႃႈသၽႃႇဝလွင်ႈၵၢၼ်ဝိဝၢၵ်ႈ ၵၢၼ်ဝူတ်ႈတြႃး ၵၢမ်ႇတီႈဢၼ်ႁဝ်းလႆႈႁဵတ်းဝႆႉၼႆၵေႃႈ သမ်ႉလႆႈၶၢမ်ႇၼင်ႇၵဝ်ႇ။ မဵဝ်းၼၼ်ႉၵေႃႈ မၼ်းၵေႃႈႁဵတ်းပဵၼ် တိုၼ်းတေတင်ႈၸႂ်တင်ႈၶေႃးဝႃႈ ဢဝ်တြႃးယႃႁႂ်ႈမၼ်းႁၢႆ မၼ်းၶႂ်ႈပဵၼ်ႁိုဝ်ၵေႃႈပဵၼ်ဢႃႈ။ ပဵၼ်ၶၢဝ်းယၢမ်းပဵၼ် 3 ပီၼႃႇ။ ပေႃးတေၵႂႃႇထၢႆႇမိူဝ်ႈလႂ်ၼႆၵေႃႈ တိုၼ်းၶီၸႂ်ဝႆႉဢွၼ်တၢင်းဢႃႈ။ ၵေႃႈၼႆ ပေႃးပဵၼ်လူမ်းသတ်ႉတွင်ႉမႃးၼႆ ပဵၼ်ဢသႃႇဢဵင်ႇမႃးၼႆ မၼ်းလီၸိူင်ႉႁိုဝ် ဢၼ်ဝႃႈၼၼ်ႉ။ ပေႃးမၼ်းပေႃႇမႃးယဝ်ႉၼႆ မၼ်းတေတႅင်းၶိုၼ်ႈမႃးတီႈၼႂ်းမၢၵ်ႇႁူဝ်ၸႂ်ၼႆႉ ဢသႃႇၼႆႉ မၼ်းၶိုၼ်ႈမႃးၸိုတ်ႉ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 ဢဝ် ပေႃးဢမ်ႇယွမ်းၵိၼ်ဢႃႈ ယႃၼႆႉ ပေႃးႁဝ်းမႃးဝူၼ်ႉ ပေႃးဝူၼ်ႉၸပ်းၸပ်းတီႈဢၼ်မၼ်းတႅင်းဢဝ်ၼႆၵေႃႈ မွၵ်ႈၵႃႈ 5 မိၼိတ်ႉၵေႃႈ မၼ်းလၼ်ႇလူင်းပႅတ်ႈ ႁၢႆပႅတ်ႈ။ လူမ်းဢသႃႇတူဝ်ၼၼ်ႉၼႃႇ မၼ်းလူဝ်ႇလႆႈၵိၼ်။ ဢၼ်ၼႆႉၵေႃႈ ယေႃးၵီႇႁဝ်းၶဝ် ၸၢမ်းႁဵတ်းတူၺ်းဢႃႈ မၼ်းၵေႃႈ မၼ်းမီးလူမ်းဢသႃႇတူဝ်ၼေႃႈ။ ပေႃးမၼ်းၼင်ႈၼႆၵေႃႈ တွင်ႉၸဵပ်းဢႃႈ ၼႃႈဢူၵ်း မၢၵ်ႇႁူဝ်ၸႂ်ၼႆႉ ၵိပ်ႇဢီႈသင်ၸိူဝ်းၼႆႉ မၼ်းမီးၼႃႇ မၼ်းပဵၼ်လူမ်းဢသႃႇ လူမ်းႁူင်းၶဝ်ႈဢႃႈ။ ပေႃးပဵၼ်ၼၼ်ၵေႃႈ ႁဝ်းၵႂႃႇယၵ်ႉတူၺ်းတီႈၼၼ်ႈၼႆၵေႃႈ မၼ်းတေလူႉၵႂႃႇၵမ်းလဵဝ်ဢႃႈ။ ပေႃးႁဝ်းယၢမ်ႈၶၢမ်ႇဝေႇတၼႃႇမႃး ႁဝ်းယၢမ်ႈႁဵတ်းမႃး ဢဝ်ၵေႃႈ ဢဝ်တြႃးၼႆႉ ယႃတႄႉတႄႉ ဢမ်ႇယၢမ်ႈၵိၼ်ယႃႁူင်းၶဝ်ႈဢိတ်းပွၵ်ႈ။ ပေႃးမၼ်းပဵၼ်မႃးၼႆၵေႃႈ ဢဝ်ၼၼ်ႉယႃ၊ ပေႃးဝႃႈမၼ်းၸပ်းမႃးယဝ်ႉၼႆၵေႃႈ ၵမ်းလႄႈႁၢႆပႆ။ ပေႃးၵူၼ်ႉၵူၼ်ႉၶိုၼ်ႈၶိုၼ်ႈ မွႆႈမွႆႈ ၵႅၼ်ႇၵႅၼ်ႇမႃးၵေႃႈ ၸိူင်ႉၼၼ်ၼႃႇ။ ပေႃးမၼ်းၼင်ႈတြႃးၵမ်းယဝ်ႉၵေႃႈ ဢၼ်လူမ်းၵူၼ်ႉလူမ်းၶိုၼ်ႈၵေႃႈ ႁၢႆပႆ။ ဢၼ်မၼ်းလႆမႃးတၢင်းလင်ၼႆႉ မၼ်းပဵၼ်ၸိူင်ႉၼၼ်။ ၵူၺ်းၵႃႈ သမ်ႉမႃးတူဝ်းတွၼ်းၸိူင်ႉႁိုဝ်ၼႆ မိူဝ်ႈၵူႈပွၵ်ႈ တီႈႁဝ်းၼင်ႈ 2 ၸူဝ်ႈမူင်း 2 ၼႃႇရီႇ မၼ်းၵေႃႈၽၢၼ်ႇလႆႈလီလီယူႇ မိူဝ်ႈပွၵ်ႈဢွၼ်တၢင်းပူၼ်ႉမႃး။ ၵမ်းၼႆႉ ထိုင်ပွၵ်ႈမႃးႁိူၼ်းယဝ်ႉၼႆၵေႃႈ ဝၼ်းလႂ်သွင်ပွၵ်ႈၼႆႉ ႁဝ်းၵေႃႈတူဝ်းတွၼ်း ႁႂ်ႈမၼ်းလႆႈ 3 ၸူဝ်ႈမူင်းၼႆႉ ၼင်ႈၶတ်းၽဵတ်ႉ ၼင်ႈမႁႃႇပရိၼ်ႇၼႆႉ လိူဝ်ၸႂ်ယူႇ။ ၼမ်ႉႁူၼမ်ႉတႃ ပေႃးၶႂ်ႈဢွၵ်ႇ တၢင်းတုၵ်ႉၶၶၢၼ်ၸႂ်ၼႆႉ မၼ်းလိူဝ်ဢူၵ်းလိူဝ်ၸႂ်။ ၵူၺ်းၵႃႈ ႁဝ်းၵေႃႈႁဵတ်းၵႂႃႇမၢၼ်ႇမၢၼ်ႇ ၸၢင်ႈတိုဝ်းၵမ်ၵႂႃႇမၢၼ်ႇမၢၼ်ႇ။ မႃးယူႇၸိူင်ႉၼၼ်ယဝ်ႉ ၼႂ်းၶၢဝ်းတၢင်း ၸမ်ႁိမ်း 5-6 လိူၼ်ၼႃႇ မၼ်းတိတ်းဝႆႉ။ ပေႃးမၼ်းတူၺ်းတူၺ်းတူၺ်း မၢင်ပွၵ်ႈ မၼ်းၶႂ်ႈမိုတ်ႈပႅတ်ႈဢႃႈ။ ၸိူဝ်းၼႆႉ မၼ်းထၢင်ႇဝႃႈ ပေႃးၸဵပ်းၼႆႉ ပေႃးမၼ်းပေႃႇမႃးၼႆႉ ပေႃးဢမ်ႇတၼ်း ဢမ်ႇႁူႉ ပေႃးဢမ်ႇမီးသြႃႇသူမႃးမွၵ်ႇၼႄၼႆၵေႃႈ ထၢင်ႇဝႃႈ ပေႃးႁဝ်းယၵ်ႉၸဵပ်းႁၢႆၼႆႉ မၼ်းသမ်ႉပဵၼ်လီ ဢၼ်လီပျေႃႇမဵဝ်းၼိုင်ႈ။ ႁဵတ်းႁႂ်ႈမၼ်းလဵၵ်ႉၵေႃႈလႆႈ ႁဵတ်းႁႂ်ႈမၼ်းႁၢႆၵေႃႈလႆႈဢႃႈ ပေႃးမၼ်းၵႆႉႁဵတ်းၵႂႃႇ။ ၵေႃႈၼႆ ပေႃးၵႂႃႇယၵ်ႉယၵ်ႉဢဝ်ၼႆႉ မိူဝ်ႈပွၵ်ႈၼႆႉ မၼ်းပဵၼ်ၵွၼ်ႈပဵၼ်ယႂ်ႇဝႆႉၼႃႇ။ ပေႃးယၵ်ႉယၵ်ႉတူၺ်း ၵွႆးၵွႆးယူႇ ၵွႆးၵွႆးလဵၵ်ႉ ၵွႆးၵွႆးယူႇ ၵွႆးၵွႆးလဵၵ်ႉ ဢၼ်ၼႆႉ ဢဝ်ႁၢႆပႅတ်ႈၸိူင်ႉၼႆၵေႃႈမီး။ မၢင်ပွၵ်ႈၵေႃႈ မိူၼ်ၼင်ႇၾႆးသွတ်ႉၸွမ်းတူဝ်ၵႂႃႇ ပေႃးသၼ်ႇၵႂႃႇတင်းတူဝ် ပေႃးၵတ်းဝႃႈ ပေႃးၵတ်းမိူၼ်ၼင်ႇၼမ်ႉၶႅင်ၸိူင်ႉၼၼ် ႁဵတ်းၵႂႃႇႁဵတ်းမႃးၵေႃႈ လူမ်းထူၺ်ႈၸႂ်ဢမ်ႇၶႂ်ႈမီးပႅတ်ႈၸိူင်ႉၼႆ။ ပေႃးႁဵတ်းၸိူင်ႉၼႆ တိတ်းၸိူင်ႉၼႆၵႂႃႇယူႇ ၼႂ်းၶၢဝ်းတၢင်းပဵၼ် 5-6 လိူၼ် မၼ်း ႁဝ်းဝႃႈ လွင်ႈတၢင်းဝေႇတၼႃႇၼႆႉ ပေႃးယၵ်ႉတူၺ်းၵႂႃႇ ယၵ်ႉတူၺ်းမႃးၵေႃႈ သမ်ႉမေႃႁၢႆယူႇၼႆၵေႃႈ ၶႂ်ႈဝႃႈ။ ပေႃးပဵၼ်ၸိူင်ႉၼၼ်မႃးၵေႃႈ ႁဵတ်းမႃးၼႂ်းၶၢဝ်းတၢင်း ၸမ်တြႃး ပၢင်တြႃးတီႈပိုတ်ႇမႃးၵေႃႈ ႁၢင်ႈႁႅၼ်းတူဝ်ဝႆႉဢဝ်ၼႃႇ။ ၵွပ်ႈပိူဝ်ႈပီၼိုင်ႈ ႁဝ်းပိုတ်ႇၼိုင်ႈပွၵ်ႈၵူၺ်းၼႃႇ တီႈဢၼ်ႁဝ်းဢွၼ်ၵၼ်မႃးႁဵတ်းပၢင်တြႃး ပၢင်ပေႃႈဝုၼ်ႇထီးမႃးပိုတ်ႇပၢင်တြႃး တီႈမႄႈသၢႆႁဝ်းဢွၼ်တၢင်းသုတ်းၼႆႉၵေႃႈ ပွၵ်ႈၸွမ်ဝၼ်းၶဝ် ပွၵ်ႈၽေႃးၵႃႉၶဝ် ထိုင်ၸဝ်ႈႁဝ်းၵေႃႈ ဢွၼ်ၵၼ်ႁဵတ်းဝႆႉသေ ပွၵ်ႈထူၼ်ႈသွင်မႃးၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းဢွၼ်ႁဵတ်းမႃး တီႈပိယၽွၼ်းၸိူဝ်းၼႆႉၵေႃႈ ႁဝ်းႁၢင်ႈႁႅၼ်းတူဝ်ဝႆႉဢဝ်ဢႃႈ။ ပွၵ်ႈဢွၼ်တၢင်းၼႆႉ ႁဝ်းဢမ်ႇလႆႈၶဝ်ႈတႄႉတႄႉ ႁဝ်းႁဵတ်းဝေႇဝေႇၸႃႉၼႆႉၼႃႇ။ ဢၼ်ၼႆႉ ပွၵ်ႈထူၼ်ႈသွင်မႃးၼႆႉၵေႃႈ ႁၢင်ႈႁႅၼ်းဝႆႉလီဢႃႈ ထိုင်တီႈဢၢၼ်းၶဝ်ႈႁႂ်ႈလႆႈၼၼ်ႉၼႃႇ။ ပေႃးႁၢင်ႈႁႅၼ်းဝႆႉၵေႃႈ ႁဝ်းလူဝ်ႇၽိုၵ်းဝႆႉတီႈႁိူၼ်းၼၼ်ႉၼႃႇ။ ပေႃးၼႂ်းဝႃႇမႃးၼႆႉၵေႃႈ မိူဝ်ႈၵူႈပွၵ်ႈတႄႉၵေႃႈ မိူဝ်းၼွၼ်းဝတ်ႉၼွၼ်းသင်ၵေႃႈ ပိူဝ်ႈဝတ်ႉၽႃတႅၵ်ႇၼႆႉ ၵူၼ်းမၼ်းၼမ်ဢႃႈ။ ၵူၼ်းမၼ်းမီးလၢႆၽၢႆႇလၢႆပၢႆး မီးပဵၼ်ၵူၼ်း 200-300 ၼႃႇ။ ပိူၼ်ႈမႃးဢဝ်သိၼ်ဢဝ်ထမ်းၼႆႉ ၵူၼ်းၵေႃႈဢူၼ်ႈၵေႃႈမေႃး မၼ်းၸၢင်ႈႁဵတ်းတြႃးလီလီ။ ၵွပ်ႈပိူဝ်ႈၼၼ်လႄႈ မႃးႁဵတ်းဢဝ်တီႈႁိူၼ်းၵူၺ်း။ ဢၼ်ႁဝ်းပဵၼ်ဢူၺ်းၵေႃႉထမ်ႇမမိတ်ႉသူၺ်ႇၵၼ် မိူၼ်ႁဝ်းမႃးဢွၼ်ၵၼ်ၼင်ႈတြႃးမိူဝ်ႈလဵဝ်ၼႆႉ သၢမ်ၵေႃႉ ၸဵတ်းၵေႃႉ ႁႃႈၵေႃႉ ၵႂႃႇၶဝ်ႈႁိူၼ်းၼႆႉ 7 ဝၼ်းၼႆႉ 9 ဝၼ်းၼႆႉ ဢွၼ်ၵၼ်ႁဵတ်း။ ပေႃးထိုင်ၼႂ်းဝႃႇမႃးၼႆႉၵေႃႈ ဝၼ်း 14 ဝၼ်း 15 မႃးၵေႃႈ ႁဝ်းၵေႃႈမႃးၼင်ႈ မႃးႁဵတ်းၵၢၼ်တြႃးၵၼ် မိူၼ်ႁဝ်းႁဵတ်းယူႇမိူဝ်ႈလဵဝ် ဝၼ်းလႂ်သၢမ်ပွၵ်ႈသီႇပွၵ်ႈ 7 ၶမ်ႈ 8 ၶမ်ႈ ၸိူင်ႉၼႆ ၵေႃႈႁဵတ်းၵႂႃႇ ႁႂ်ႈမၼ်းၵၢတ်ႈၼၼ်ႉၼႃႇ ႁဵတ်းၵႂႃႇတိၵ်းတိၵ်းၵၼ်ၼႃႇ ၸၢင်ႈတိုဝ်းၵမ်တိၵ်းတိၵ်းဢႃႈ။ ၵၢၼ်ဢၼ်ႁဝ်းထုၵ်ႇတီႈႁဵတ်း ၵၢၼ်ႁေႃၵၢၼ်ႁိူၼ်းႁဝ်းၵေႃႈႁဵတ်း မိူဝ်ႈဢၼ်ႁဝ်းႁဵတ်းၵၢၼ်တူဝ်ၵၢင်ၸႂ်ႁဝ်းၵေႃႈႁဵတ်း ၼၼ်ႉၼႃႇ။ ၵူၺ်းၵႃႈ ဢၼ်ႁဝ်းႁဵတ်းၵၢၼ်တြႃးတႄႉၵေႃႈ ပေႃးႁဝ်းတေယူႇတီႈႁဵတ်းၵၢၼ်ႁဵတ်းငၢၼ်းၼႆႉ မၼ်းၵမ်ႈၵွင်ႉမႃး ၵွင်ႉမႃး ႁဝ်းသမ်ႉလူဝ်ႇႁဵတ်းၵၢၼ်ၼႃႇ ႁဝ်းၵေႃႈၶၢႆႉမႃးႁိူၼ်း မႃးႁဵတ်းထႅင်ႈႁိူၼ်းၼိုင်ႈ ဢၼ်တီႈပိူၼ်ႈမႃးႁႃလႆႈၼၼ်ႉၼႃႇ ၵေႃႈႁဵတ်းတီႈၼၼ်ႈၵႂႃႇ ဢုၼ်ႇၶိူင်ႈဝႆႉသေႇသေႇၼၼ်ႉၼႃႇ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်မႃးၼႆ ပေႃးထိုင်ပွၵ်ႈထူၼ်ႈသွင်မႃးယဝ်ႉၼႆ တီႈပိယၽွၼ်းၼႆႉၵေႃႈ မိူဝ်ႈၵူႈပွၵ်ႈတႄႉ ႁဝ်းၼင်ႈၼႆႉ 3 ၸူဝ်ႈမူင်းၼႆႉ ၽၢၼ်ႇလႆႈငၢႆႈငၢႆႈဢႃႈ။ ၵေႃႈၼႆ ႁဝ်းမႃးဝူၼ်ႉတႄႉ ပေႃးတေၼင်ႈၶတ်းၽဵတ်ႉၼႆႉ ၶၢဝ်းတၢင်း 5-6 7 ၸူဝ်ႈမူင်းတႄႉ ဢမ်ႇငၢႆႈငၢႆႈ ႁဝ်းၵေႃႈဢမ်ႇပႆႇႁတ်းၼင်ႈတႄႉ ပူၼ်ႉၵႂႃႇမွၵ်ႈ ၼင်ႈၶတ်းၽဵတ်ႉလႄႈ ၼင်ႈ 3-4 ၸူဝ်ႈမူင်း 4 ၸူဝ်ႈမူင်းၶိုၼ်ႈၵႂႃႇၵေႃႈ ဢမ်ႇပႆႇႁတ်းမိူဝ်ႈၼၼ်ႉ ၵေႃႈမိူဝ်ႈမၼ်းယင်းတိုၵ်ႉၸဵပ်းယူႇလူး။ ၵေႃႈမၼ်းၼင်ႈထမ်ႇမတႃႇၵေႃႈ ဢဝ်ၶႃသၢႆႉတၢင်ႇၶႃၶႂႃလႄႈသင် ဢဝ်ၶႃၶႂႃတၢင်ႇၶႃသၢႆႉလႄႈသင် တၢင်ႇႁႂ်ႈမၼ်းသုင်သုင်ၼၼ်ႉၼႃႇ။ ပေႃးႁဵတ်းၵႂႃႇၼႂ်းၶၢဝ်းတၢင်း 3 ဝၼ်းမႃးယဝ်ႉၼႆလႄႈ ၸႂ်မၼ်းၵေႃႈၼိမ် တူဝ်မၼ်းၵေႃႈၼိမ်မႃး ဝေႇတၼႃႇၵေႃႈၽဵင်ႇမႃး။ ပေႃးပဵၼ်ၼၼ်မႃး ပေႃးဝၼ်းထူၼ်ႈသီႇၵေႃႈၸႃႉ ဢဝ်တင်ႈတႄႇ ၼႃႇရီႇ 12 ၵၢင်ဝၼ်းၼႆႉ ၼင်ႈတေႃႇထိုင် 8 မူင်း ပၢႆၶမ်ႈ မိူၼ်ႁဝ်းၼင်ႈမိူဝ်ႈလဵဝ်ၼႆႉ ပေႃးပိူၼ်ႈပေႃးၵေႃႈ ပေႃးၸွမ်းပိူၼ်ႈ ႁဵတ်းၸိူင်ႉၼႆယူႇ ထတ်းၵၼ် 3 ဝၼ်း။ တိုၼ်းႁႂ်ႈၵၢတ်ႈဢႃႈ ၼင်ႈတူၺ်းၵႂႃႇတိၵ်းတိၵ်း ပိူၼ်ႈပေႃးၵေႃႈ ႁဝ်းဢမ်ႇပေႃး ပိူၼ်ႈၵိုတ်းၵေႃႈ ႁဝ်းဢမ်ႇၵိုတ်းၼၼ်ႉၼႃႇ ႁဝ်းၵေႃႈသိုပ်ႇတူၺ်းတူဝ်တူၺ်းၸႂ်ႁဝ်း ႁဵတ်းၵႂႃႇ တူၺ်းတေႃႇထိုင်ၼႆႉ ၸဵပ်းပေႃးႁၢႆ ပေႃးႁၢႆ ပေႃးႁၢႆ ဢဝ် ၸဵပ်းၼႆႉ ပေႃးတူၺ်းတူၺ်းၵေႃႈ ႁၢႆပႅတ်ႈ ႁၢႆပႅတ်ႈ ႁၢႆပႅတ်ႈ။ ၵေႃႈၼႆ ၵမ်လင်းၼႆႉ မၼ်းႁူႉဢဝ်ၼႃႇ ၵမ်လင်းတူဝ် ၵမ်လင်းၸႂ်ၼႆႉ မိူၼ်ၼင်ႇႁဝ်း ႁုပ်ႈႁူဝ်တင်းမူတ်းတင်းသဵင်ႈၼၼ်ႉလႄႈ မီးႁႅင်းတင်းမူတ်းတင်းသဵင်ႈၵေႃႈ ဢဝ်လူင်းပႅတ်ႈသဵင်ႈသဵင်ႈယဝ်ႉဢႃႈ။ ၽူႈဝႃႈၼႂ်း 3 ဝၼ်းယဝ်ႉၼႆၵေႃႈ ၸၢင်ႈႁဵတ်းႁိုဝ် မၼ်းၶႂ်ႈလႆႈပူၼ်ႉၵေႃႈ သမ်ႉဢမ်ႇလီၼင်ႇၵဝ်ႇၼႆႉ ၶၢၼ်ႉပူၼ်ႉၵေႃႈ သမ်ႉဢမ်ႇလီၼင်ႇၵဝ်ႇ။ ပေႃးပဵၼ်ၼၼ်ၵေႃႈ ၵဝ်တေၵိုတ်းၼႆၵေႃႈ ၵဝ်တေဝူၼ်ႉပႃးၸႂ်ပူၼ်ႉတီႈၵေႃႈ ဢမ်ႇသၢင်ႇထုၵ်ႇလူးၼႆ ၵဝ်တေလိုဝ်ႈၵမ်းၼိုင်ႈၵွၼ်ႇ။ တေႃႇတႄႉမိူဝ်းၼွၼ်းၼႆႉ မွၵ်ႈၵႃႈ တေႃႇတႄႉဢဝ်ႁူဝ်လူင်းမွၼ်ၵႂႃႇ။ မိူဝ်ႈၼၼ်ႉၵေႃႈ ႁဝ်းၼွၼ်းတီႈပိယၽွၼ်းၼႆႉ ၶဝ်ပႆႇမီးသႃလႃးတိူဝ်ႉလူး ၼွၼ်းၼႂ်းဝိႁၢၼ်ၶဝ်ၵူၺ်းၼႃႇ။ ႁဝ်းၵေႃႈၼွၼ်းတၢင်းလင်ၽြႃး တွင်းလႆႈလီလီဢႃႈ။ တၢင်းလင်ၽြႃး ၽၢႆႇၶႂႃမိုဝ်းၽြႃး ပေႃးဝႃႈႁဝ်းဝိၼ်ႇၼႃႈၸူးၽြႃးၵေႃႈ မၼ်းပဵၼ်ၽၢႆႇသၢႆႉမိုဝ်းၼၼ်ႉ။ ပေႃးဢဝ်တေႃႇတႄႉႁူဝ်ထိမွၼ်ၵႂႃႇ မွၵ်ႈၵႃႈ ထိုင်မွၵ်ႈ 1 မိၼိတ်ႉ ပေႃးယဝ်ႉၼႆၵေႃႈ ၵၼ်ႇတေႃးလေႃႇ ယဵဝ်ႈ မၼ်းယဵဝ်ႈလၼ်ႇပႅတ်ႈသေၼႃႇ။ ပေႃးယဵဝ်ႈလၼ်ႇပႅတ်ႈယဝ်ႉၵေႃႈ ႁႅင်းဢၼ်တီႈယူႇၼႂ်းတူဝ်ၼႆႉ ဢူၼ်ႈၵႂႃႇသဵင်ႈသဵင်ႈ။ ပေႃးမၼ်းဢူၼ်ႈၵႂႃႇသဵင်ႈသဵင်ႈယဝ်ႉၼႆ ၸႂ်ၼႆႉ မၼ်းမိူၼ်ၵဝ်ႇ ၶႂ်ႈပိူင်ႈပႅတ်ႈဢႃႈ၊ မၼ်းမိူၼ်ၵူႈပွၵ်ႈဢႃႈ မၼ်းပိူင်ႈပႅတ်ႈဢႃႈ။ ၸႂ်ဢၼ်ၶႂ်ႈလႆႈၶႂ်ႈပဵၼ် ၶႂ်ႈမီးၵူႈၸိူဝ်ႉၵူႈလွင်ႈဢႃႈ မၼ်းႁဵတ်းႁႂ်ႈပိူင်ႈပႅတ်ႈမူတ်းမူတ်းဢႃႈ။ ၸႂ်ၼႆႉ မၼ်းပိူင်ႈတီႈၼၼ်ႈ။ မိူဝ်ႈဝေႇတၼႃႇ မၼ်းတေလူႉၼႆႉ မၼ်းမိူၼ်ၼင်ႇဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ၊ မၼ်းၵေႃႈဢမ်ႇၸႂ်ႈလူႉႁႅင်းလူႉယႂ်ႇၼင်ႇၵဝ်ႇ တေႃႇတႄႉလူႉၵႂႃႇၸိူင်ႉၼၼ်။ ပေႃးပဵၼ်ၼၼ်ၼေႃႈ ၵေႃႈၸႂ်ၼႆႉ မၼ်းပိူင်ႈပႅတ်ႈဢႃႈ၊ မၼ်းဢမ်ႇမိူၼ်ၵဝ်ႇ။ ယဝ်ႉၵေႃႈ သိုပ်ႇယဝ်ႉၵႂႃႇ တေႃႇထိုင်တြႃးၼႆႉ ပေႃးပိၵ်ႉၵႂႃႇ ပေႃးမိူၼ်ၼင်ႇၸႂ်ဢၼ်ဝူၼ်ႉမိူဝ်ႈၵူႈပွၵ်ႈၼႆႉ မၼ်းဝူၼ်ႉၵႂႃႇလိုၵ်ႉလူး ဝူၼ်ႉၵႂႃႇႁႃႈပွၵ်ႈ ႁူၵ်းပွၵ်ႈ ၸဵတ်းပွၵ်ႈ ၸိူင်ႉၼႆၵေႃႈမီးၼႃႇ၊ ဝူၼ်ႉတၢင်းလင်တၢင်းၼႃႈၸိူင်ႉၼႆ။ ၵူၺ်းၵႃႈ မၼ်းဢမ်ႇဝူၼ်ႉယၢဝ်း၊ မၼ်းၵေႃႈဝူၼ်ႉတီႈဢၼ်မၼ်းမီးယူႇ မီးၼႃႈတီႈပုၼ်ႈၽွၼ်း တႃႇတေႁဵတ်းသင်ၵေႃႈ ႁဵတ်းႁႂ်ႈမၼ်းယဝ်ႉယဝ်ႉ။ ၵူၺ်းၵႃႈ တႃႇတေႁဵတ်းႁႂ်ႈတူဝ်ၸဝ်ႈၵဝ်ႇမႆႈထႅင်ႈၼႆႉ တေဢမ်ႇႁဵတ်းဢဝ်ဢႃႈ၊ မၼ်းႁူႉယူႇယဝ်ႉ ဢမ်ႇႁဵတ်းဢဝ်ဢႃႈ။ တႃႇတေႁဵတ်းႁႂ်ႈမႆႈ ႁႂ်ႈႁွၼ်ႉ ႁႂ်ႈလိူတ်ႇ တီႈမၼ်းဢမ်ႇမီးဢၵျူဝ်းသင်ၼႆႉ ဢမ်ႇႁဵတ်းဢဝ်၊ မၼ်းသိုပ်ႇၶိုၼ်းဝူၼ်ႉၵႂႃႇ ဢမ်ႇသိုပ်ႇၶႂ်ႈလႆႈၶႂ်ႈပဵၼ်ၶႂ်ႈမီး၊ မၼ်းမီးၸိူဝ်ႉၵေႃႈ ပေႃးၸႂ်တီႈမၼ်းမီးယဝ်ႉဢႃႈ၊ မၼ်းပဵၼ်ၸိူင်ႉၼၼ်ၵႂႃႇ။ ၵူၺ်းၵႃႈ ၵမ်းၼၼ်ႉၼႆႉ မၼ်းသမ်ႉဢမ်ႇပဵၼ်ၸိူင်ႉၼၼ်ဢႃႈ၊ မၼ်းဝူၼ်ႉၵေႃႈ မၼ်းသိုပ်ႇဝူၼ်ႉၵႂႃႇလႆႈၼမ်ဢႃႈ။ မၼ်းဝူၼ်ႉလႆႈၵႂႃႇၵေႃႈ မွၵ်ႈၵႃႈသွင်သၢမ်မဵဝ်းၸိူင်ႉၼၼ်ဢႃႈ၊ သွင်သၢမ်ဢၼ်ၸိူင်ႉၼၼ် မၼ်းပိူင်ႈမႃးၸိူင်ႉၼၼ်။ ၵေႃႈၼႆ ပေႃးၼၼ်ၼႆ သိုပ်ႇၽဵတ်ႉၵၢတ်ႇ လွင်ႈဢၼ်ထၢႆႇဢွၵ်ႇလိူတ်ႈၵေႃႈ ယင်းဢမ်ႇပႆႇႁၢႆလႄႈ ယင်းတိုၵ်ႉဢွၵ်ႇယူႇတိၵ်းတိၵ်း။ ပေႃးပဵၼ်ၼၼ်မႃးၼႆၵေႃႈ ထိုင်တေမႃးၸၢင်ႈ ၵမ်းၼႆႉတႄႉၵေႃႈ ႁဝ်းၼင်ႈၶတ်းၽဵတ်ႉၼႆႉ ၼင်ႈမႁႃႇပလိၼ်ႇၼႆႉ 3 ၸူဝ်ႈမူင်းၼႆႉ ႁဝ်းၽၢၼ်ႇလႆႈလီလီဢႃႈ။ ၵူၺ်းၵႃႈ ၵမ်းၼႆႉ တေဢၢၼ်းႁႂ်ႈမၼ်းၼမ်လိူဝ်ၼႆႉထႅင်ႈ ႁႂ်ႈမၼ်းလႆႈမွၵ်ႈ 5 ၸူဝ်ႈမူင်း 6 ၸူဝ်ႈမူင်းၼႃႇ ၵွႆႈႁဵတ်းၵႂႃႇလွႆးလွႆးၼႆႉ ၵေႃႈၽိုၵ်းမႃးႁူဝ်သေႇသေႇ 5 ၸူဝ်ႈမူင်း 6 ၸူဝ်ႈမူင်း 7 ၸူဝ်ႈမူင်းၼႆႉ ၽိုၵ်းႁႂ်ႈလႆႈယူႇ ၵူႈၶိင်ႇ။ မၢင်ပွၵ်ႈၼႆႉ မိူဝ်ႈၼင်ႈၼႆႉ မၼ်းဢမ်ႇၵႃႈႁိုဝ် ပေႃးဝႃႈမၼ်းပေႃးမႃးၼႆႉ မၼ်းၶိုၼ်ႈဢႃႈ မိူၼ်ၼင်ႇၼူၶိုၼ်ႈၶၢၼ်ဢႃႈ မၼ်းၸဵပ်းၶၢၼ်ၸႂ်ၼႃႇ ယၵ်ႉတြႃးၸိူဝ်းၵေႃႈဢမ်ႇလႆႈ။ မိူဝ်ႈၼင်ႈသမ်ႉဢမ်ႇပဵၼ်သင်ဢႃႈ ပေႃးဝႃႈပေႃးမႃးၼႆႉ သမ်ႉၶိုၼ်ႈဢႃႈ ၵေႃႈဢမ်ႇလႆႈ။ ပေႃးလႆႈပႆၵႂႃႇပႆမႃး ၵေႃႈဢမ်ႇႁၢႆ၊ ပေႃးလႆႈၼူတ်ႈၵႂႃႇၼူတ်ႈမႃး ၵေႃႈဢမ်ႇႁၢႆ၊ ၵမ်းၼၼ်ႉ သိုၵ်းဢဝ်ယႃတႃပၼ် ၵေႃႈဢမ်ႇႁၢႆ။ လိူဝ်သေလူဝ်ႇၼွၼ်းလပ်းပႅတ်ႈၼႆၵေႃႈယဝ်ႉ ယႃႇပေၵႂႃႇၶဝ်ႈၸႂ်မၼ်းၼႃႇ ထိုင်တေႁၢႆ။ ႁဵတ်းၸိူင်ႉၼၼ်မႃး 1 ဝၼ်းၵေႃႈပဵၼ်ၸိူင်ႉၼၼ်၊ 2 ဝၼ်းသမ်ႉႁၢႆႉလိူဝ်ၵဝ်ႇ၊ 3 ဝၼ်းမၼ်းမႃးႁၢႆႉလိူဝ်ၵဝ်ႇ။ မႄႈဢွၵ်ႇတီႈ ပေႃးဝႃႈ ဢလူဝ်း ပေႃးပဵၼ်တြႃးတၢၼ်ႇၼႆႉၵေႃႈ ပေႃးႁႃတုၵ်ႉၶ ပေႃးတေႁႃတြႃးၼႆႉ ႁႃတုၵ်ႉၶ ပေႃးတၢၼ်ႇၼႆႉၼႆႉ ပေႃးဢမ်ႇတိမ်ႇၸၢင်ႈပႆယွၼ်ႉမၼ်း ၶႃပေႃးတေႁၵ်းယွၼ်ႉမၼ်း ဢဵၼ်ပေႃးတေၶၢတ်ႇယွၼ်ႉမၼ်းတႄႉၵေႃႈ သေလၢႆယဝ်ႉ တြႃးၼႆႉ ႁၼ်ႁဵတ်းပေႃးတၢၼ်ႇၼႆႉတၢၼ်ႇလိူဝ်ၼႆႉ မၼ်းၵေႃႈဝႃႈၸိူင်ႉၼၼ်မႃးၼႃႇ။ မၼ်းၵေႃႈၶွင်ဝႃႈ ႁဝ်းယူႇၸွမ်းၵၼ် ယူႇႁိူၼ်းလဵဝ်ၵၼ်ၼေႃႈ ႁဵတ်းၸိုဝ်ႈယူႇၸိုဝ်ႈ ၼင်ႈၸိုဝ်ႈၵေႃႈ ႁူႉၵၼ်ၼႃႇၼေႃႈ။ ႁဵတ်းၸိူင်ႉၼၼ်ၼေႃႈ။ မၢင်ပွၵ်ႈၵေႃႈ ဢသၢၵ်ႈဢဵင်ၵေႃႈ ၽုတ်းပေႃႇမႃး ပဵၼ်ၵမ်းပဵၼ်ၵမ်း မိူၼ်ဝႃႈၼၼ်ၼႃႇ။ ပေႃးမၼ်းၽုတ်းပေႃႇမႃးၼႆၵေႃႈ ႁဝ်းၵေႃႈယႃၸွမ်းတိၵ်းတိၵ်းဢႃႈ။ ဢၼ်တြႃးတီႈလႆႈထူပ်းၺႃးမႃးယဝ်ႉၼႆၵေႃႈ ပေႃးပဵၼ်ၸိူင်ႉႁိုဝ် ပေႃးဝႃႈဝၼ်းၼိုင်ႈၼႆႉ မၼ်းတေႁွင်ႉသွင်ပွၵ်ႈသွင်ပွၵ်ႈဢႃႈ ပေႃးၼႆႉ တင်ႈတႄႇႁဝ်းထူပ်းမႃးယဝ်ႉၼႆၵေႃႈ ပေႃးဝႃႈမၼ်းပဵၼ်ဢမၽိုတ်ႉဢမၽၢတ်ႉ ပဵၼ်သဵၼ်ႈလိူတ်ႈ တီႈမၼ်းၼႃႇ ဢဝ်မၼ်းလၢတ်ႈၵမ်းၵေႃႈ ဢမ်ႇပီႇလီ ပိူၼ်ႈႁွင်ႉတၢႆၽၢၵ်ႇၼၼ်ႉ။ ပေႃးဝႃႈၵၢင်ၼႂ်ၸဝ်ႉမႃးၼႆႉ မၼ်းတေႁွင်ႉပွၵ်ႈၼိုင်ႈ၊ ပၢႆးၶမ်ႈမႃး တေႁွင်ႉပွၵ်ႈၼိုင်ႈ။ ဝႃႈၸိူဝ်းၵေႃႈဢမ်ႇႁၢႆ လိူဝ်သေဝႃႈ ဢဝ်တြႃးသွၼ်မၼ်းၵႄႈ။ မၢင်ပွၵ်ႈ ပေႃးတေၵိၼ်ၶဝ်ႈၶွင်ဢၼ်လႂ် ၵိၼ်ၶဝ်ႈတူမ်ႈ ၵူႈဝၼ်းၵူႈဝၼ်းၼႃႇ ၵေႃႈလင်ဝႃႈဢိမ်ႇၼေႃႈ။ ၶဝ်ႈတူမ်ႈၼႆႉ ၵူႈဝၼ်းၵမ်းလဵဝ်ဢႃႈ ပႆၸဝ်ႉပႆလႃႈ ပႆၸဝ်ႉပႆလႃႈ။ ပေႃးၵိၼ်ၶဝ်ႈတူမ်ႈၼႃႇ ပေႃးထၢႆႇသမ်ႉၶီႈၵႅၼ်ႇ သမ်ႉလႆႈဢဝ်ယႃသိတ်ႇလႆႈလႄႈ ႁႂ်ႈမၼ်းထၢႆႇဢွၵ်ႇလီလီၼၼ်ႉၼႃႇ။ မၼ်းၵိၼ်ငၢႆႈသေတႃႉၼႆၵေႃႈ မၼ်းသမ်ႉၵႂႃႇယၢပ်ႇၼၼ်ႉၼႃႇ။ မဵဝ်းၶဝ်ပဵၼ်ဢမၽိုတ်ႉၼႆႉ မၼ်းၵိၼ်လႆႈလီလီလူး။ ဢၼ်ႁဝ်းပဵၼ် ဢၼ်ႁဝ်းယၢမ်ႈမီးပေႃႈမီးမႄႈ တီႈတၢႆၽၢၵ်ႇမႃး ႁဝ်းတေႁူႉၼင်ႇၵဝ်ႇ။ ၵူၼ်းတၢႆၽၢၵ်ႇၼႆႉ ၵူၼ်းမီးၶဵဝ်ႈၸိူင်ႉၼႆၼႆႉ ၶဝ်ဢမ်ႇၸၢင်ႈၵဵဝ်ႉၵိၼ်လီလီလူး။ ပေႃးၵဵဝ်ႉၵိၼ်လႄႈၵေႃႈ သမ်ႉၶဵဝ်ႈၸဵပ်း ၵေႃႈလႆႈလုမ်းလႃး လႆႈတူၺ်း လႆႈဝမ်ႇဝတ်ႉၼၼ်ႉၼႃႇ လႆႈဝမ်ႇဝတ်ႉပေႃႈထဝ်ႈ ႁိုင်ၵႂႃႇၵႂႃႇမႃးမႃး တေႃႇထိုင်မၼ်းမႃးၼင်ႈတြႃးလႆႈၶိုၼ်းၼႃႇ ပေႃႈၼႆႉၵေႃႈ တွင်ႈၶိုၼ်းမႃးသိုပ်ႇၼင်ႈတြႃးလႆႈႁိမ်း 2 ၸူဝ်ႈမူင်းၼင်ႇၵဝ်ႇ။ ဢဝ်တြႃးယႃၵေႃႈ ၵွပ်ႈပိူဝ်ႈဢႃႇယုဢသၢၵ်ႈမၼ်းၼမ်မႃးယဝ်ႉလႄႈ မၼ်းတေႁဵတ်းမိူၼ်ၵဝ်ႇလႄႈၵေႃႈ ဢမ်ႇမိူၼ်ၼႃႇ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်မႃးၼႆ ပေႃးၵၢင်ၼႂ်ၸဝ်ႉမႃး မၼ်းႁွင်ႉဢႃႈ ႁဵတ်းသင်လႃႇပေႃႈၼႆ တွင်ႉၸဵပ်းဝႃႈ မၼ်းဝႃႈ တွင်ႉၸဵပ်းဝႃႈ။ တွင်ႉၼႆႁႃႉ တွင်ႉၼႆႉမီးယူႇႁႃႉပေႃႈ။ မၼ်းၵေႃႈသမ်ႉပဵၼ်ၵူၼ်းသိုၵ်းသႃတြႃးၵေႃႉၼိုင်ႈ ပဵၼ်ၵူၼ်းႁဵတ်းတြႃးၵေႃႉၼိုင်ႈၼႃႇ။ တွင်ႉမီးယူႇႁႃႉၼႆ မၼ်းမီး။ ၸႂ်ႈယဝ်ႉဝႃႈ။ ၸဵပ်းလူး ၸွင်ႇမၼ်းဢုပ်ႉပိူင်ႇလႆႈ ဢမ်ႇလႆႈ၊ ၸွင်ႇမၼ်းၸႂ်ႈတွင်ႉႁဝ်းယူႇႁႃႉၼၼ်ႉ ဢမ်ႇၸႂ်ႈ။ ပဵၼ်သင်လႃႇ ပေႃးပႃႇလိၼႆႉ ပေႃးဢမ်ႇၸႂ်ႈၶွင်ႁဝ်း ပိူၼ်ႈႁွင်ႉဝႃႈသင်လႃႇ ပဵၼ်ဢၼတ်ႉတ။ ႁၢႆပႅတ်ႈၵမ်းလဵဝ် ႁၢႆၵမ်းလႂ်ၵမ်းၼၼ်ႉၼႆၵေႃႈ ပေႃးတေၵိၼ်ၶဝ်ႈမိူဝ်ႈလႂ်ၼႆၵေႃႈ ပေႃးၶႂ်ႈႁွင်ႉၶႂ်ႈႁႆႈဝႆႉယဝ်ႉဝႃႈ ၵွပ်ႈပိူဝ်ႈၵိၼ်ဢၼ်ၵဝ်ႇဢၼ်လဵဝ်လူး။ ၵမ်းၼႆႉၵေႃႈ ၽႂ်ပၼ်ၵေႃႈ သမ်ႉဢမ်ႇၵိၼ်ၼႃႇ။ လူၺ်ႈသေၸဝ်ႈသြႃႇၵေႃႈ တူၺ်းပၼ်ၼႆၵေႃႈ ၵေႃႈတၢင်ႇၵေႃႉၵႂႃႇပၼ် ၵႂႃႇတူၺ်းၵေႃႈ သမ်ႉဢမ်ႇပေႃးၸိူၵ်ႈၼႆ ၵေႃႈထဝ်ႈၵေႃႈ ၵေႃႉလႂ်ၵေႃႉၼၼ်ႉၵွၼ်ႇ။ ပေႃးပဵၼ်ၼၼ်မႃးၼႆၼႆႉ ဢမ်ႇၶႂ်ႈၵိၼ်ဢႃႈ ၼႆဝႃႈ ၵိၼ်ဢၼ်ၵဝ်ႇဢၼ်လဵဝ်ၼၼ်ႉၼေႃႈ။ ၽႂ်ၵေႃႈ ႁဝ်းၼႆႉၵိၼ်ထတ်းထတ်းၵၼ် 2-3 ဝၼ်းယဝ်ႉ ဢမ်ႇၶႂ်ႈၶၢမ်ႇၼင်ႇၵဝ်ႇ။ ၵူၺ်းၵႃႈ ၵေႃႈဢမ်ႇႁူႉဢႃႈ တီႈၸွမ်းႁဝ်းၼႆႉ ပေႃးၵၢင်ၼႂ်ၸဝ်ႉၵၼ်ၼႆႉ ႁဝ်းလဵင်ႉၶဝ်သဵင်ႈၵၼ်ၵူႈဝၼ်းဢႃႈ သမ်ႉဢမ်ႇမေႃဢိမ်ႇၼင်ႇၵဝ်ႇ။ ၵူၼ်းလူႇမၼ်းၵေႃႈ ၸူမ်းလူႇၼႃႇၼေႃႈၼၼ်ႉ ယွၵ်ႇၵမ်ႈၼေႃႈ ၶဝ်ဝႃႈ ပေႃးသဵင်ႈၼႆၵေႃႈ သိုဝ်ႉမႃးလူႇတိၵ်းတိၵ်းဢႃႈ။ မီးၶဝ်ႈသဵၼ်ႈၼႆႉၼႆ ၵိၼ်ထတ်းၵၼ်ၵေႃႈ ဢမ်ႇပေႃးမေႃဢိမ်ႇၵေႃႈႁိုဝ် ဢမ်ႇပေႃးမေႃဝိူဝ်ႇၼင်ႇၵဝ်ႇ 2 ဝၼ်း 3 ဝၼ်း မၢင်ပွၵ်ႈ ၵိၼ်ၶဝ်ႈသဵၼ်ႈၼႆႉ ၵၢင်ၼႂ်ၸဝ်ႉမႃးၵေႃႈ မၼ်းမီး ၵူႈၸွင်ႇၶဝ်မီး ၶဝ်မႃးႁဵတ်းၸူးႁဝ်းၵူႈဝၼ်းဝၼ်းၼႃႇ။ ၵၢင်ၼႂ်ၸဝ်ႉမႃးႁဵတ်းၶဝ်ႈသဵၼ်ႈၼႆႉ ဢၼ်ၼႆႉသမ်ႉမႃးၵိၼ်ၶဝ်ႈတူမ်ႈၼႆႉ ၵူႈဝၼ်းဝၼ်း တႄႇဝၼ်းသွင်ဝၼ်း ဢၢၼ်ႇႁူဝ်လိူၼ်ႁူဝ်ပီမၼ်းၼႃႇ။ ပဵၼ်ၵူၼ်းၵေႃႈလူဝ်ႇၵိၼ် ၵိၼ်ပိူဝ်ႈလူဝ်ႇယူႇလူး၊ ဢမ်ႇၸႂ်ႈယူႇတေလႆႈၵိၼ်တိၵ်းတိၵ်းၵေႃႈ ဢမ်ႇၸႂ်ႈၼႆ။ ၵိူတ်ႇပဵၼ်ၵူၼ်းၵေႃႈ တေလႆႈၵိၼ်ၶဝ်ႈ၊ ပေႃးဢမ်ႇၵိၼ်ၵေႃႈ လူဝ်ႇတၢႆၵူၺ်း။ ၶႂ်ႈတၢႆဢေႃႈ။ ပေႃးမၼ်းတၢႆတႄႉလီ မၼ်းတၢႆလူး ပွၵ်ႈမၼ်းၵေႃႈ ၵႃႈလႆႈၵိၼ်ဢႃႈ။ ပႂ်ႉတူၺ်းတေႃႇထိုင်ပေႃးၵိၼ်ယဝ်ႉ ၶဝ်ႈၼၼ်ႉ ႁဵတ်းၸိူင်ႉၼႆ ၵူႈဝၼ်းဝၼ်းၼႃႇ။ ပေႃးလႃႈမႃးၵေႃႈ မိူၼ်ၵၼ်ၼႃႇ ႁွင်ႉၶၢင်းတွင်ႉၸဵပ်း ႁဵတ်းၸိူင်ႉၼႆတိၵ်းတိၵ်းဢႃႈ။ တေႃႇထိုင်ႁဵတ်းၵႂႃႇႁဵတ်းမႃး သႆႈပေႃးၶၢတ်ႇၼၼ်ႉၼႃႇ။ ပေႃးလႆႈ မေႃပိူၼ်ႈၵေႃႈဝႃႈ ဢႃးလူဝ်း ၶဝ်တေလႆႈယၢမ်ႈယိၼ်းဝႃႈ သႆႈၶၢတ်ႇ သႆႈၵၢတ်ႇ သႆႈပွင်ႇ ဢၼ်ဝႃႈၼၼ်ႉ ၶဝ်ၵေႃႈဢမ်ႇယၢမ်ႈယိၼ်းဝႃႈ သႆႈႁူင်းၶဝ်ႈၼၼ်ႉၼႃႇၼေႃႈ၊ ႁူင်းၶဝ်ႈပွင်ႇဢႃႈ သႆႈတႄႉ ဢမ်ႇၸႂ်ႈႁူင်းၶဝ်ႈပွင်ႇ။ ပေႃးပိူၼ်ႈၵိၼ်ယႃႈၼမ်ၼႆ ႁူင်းၶဝ်ႈၼႆႉ ပွင်ႇပႅတ်ႈယဝ်ႉၵမ်းၼႆႉ။ မိူဝ်ႈလူႇၵေႃႈ မၼ်းပေႃးသႂ်ႇသၢႆယၢင်တီႈယဵဝ်ႈဝႆႉယဝ်ႉၼႃႇ၊ ၵွပ်ႈပိူဝ်ႈဢမ်ႇၸၢင်ႈယဵဝ်ႈဢႃႈ၊ မၼ်းပဵၼ်တွမ်ႇလုၵ်ႈမၢၵ်ႇလူး ဢမ်ႇၸၢင်ႈယဵဝ်ႈၼႃႇ။ ပေႃးပဵၼ်ၼၼ် သမ်ႉႁဵတ်းၵႂႃႇႁဵတ်းမႃး သမ်ႉႁူင်းၶဝ်ႈဢမ်ႇပွင်ႇထႅင်ႈ၊ မေႃပိူၼ်ႈတေႁွင်ႉဝႃႈ ဢႃႈ မၼ်းၵူဝ်မၼ်းလွတ်ႈၵႄႈ တေလႆႈၽႃႇၵမ်းလဵဝ်ၼႆ တေလႆႈႁဵတ်းၸိူင်ႉႁိုဝ်လႃႇ၊ ႁဝ်းလႆႈထူဝ်းသႂ်ႇၼၼ်ႉၼႃႇ၊ မိူၼ်သႃႇဝုၼ်ၶဝ်ၼႆႉ တေႁႂ်ႈၽႃႇ ၽႃႇလႆႈသဵင်ႈၵိုဝ်ႈၵေႃႈ ဢမ်ႇပဵၼ်သင်။ ပိူၼ်ႈတေဝႃႈ တေလႆႈၽၵ်းၽိုၼ်ႉႁိုင် မၼ်းၵေႃႈထဝ်ႈယဝ်ႉ တေလႆႈထမ်းၸႂ်ဝႆႉ ဢၼ်ၼိုင်ႈ ၶိုင်ႈတေႃႇၶိုင်ႈ 50-50 ဢၼ်ၼႆႉ တေလွတ်ႈၼႃႇ တေယူႇတႄႉၵေႃႈ ဢမ်ႇႁူႉဝႃႈ ထမ်းၸႂ်ဝႆႉလူးၼႆ ဢမ်ႇပဵၼ်သင်။ ပေႃးပဵၼ်ၼႃႇ ၵႂႃႇယႃတီႈၸဵင်းႁၢႆးၼၼ်ႉၼႃႇ၊ ပေႃးယႃၸဵင်းႁၢႆး ႁဝ်းၵေႃႈဢဝ်ၸႂ်သႂ်ႇၼၼ်ႉၼႃႇ။ မဵဝ်းၵၢၼ်လူလႄးၵူၼ်းထဝ်ႈၼႆႉၵေႃႈ လူဝ်ႇလႆႈၸႂ်ယၢဝ်းယၢဝ်းၼင်ႇၵဝ်ႇ၊ ပေႃးၸႂ်ပွတ်းဢမ်ႇလႆႈ။ ႁဝ်းလူဝ်ႇၸႂ်ယၢဝ်းယၢဝ်းလႄႈ ပၼ်ႁႅင်းတူဝ်ႁႅင်းၸႂ်။ ပဵၼ်လုၵ်ႈပဵၼ်လၢၼ် ယူႇတီႈလႂ် လုၵ်ႉတီႈလႂ်မႃး မႃးၸႂ်ႉဢၼ်ၼၼ်ႉၵေႃႈ သမ်ႉပဵၼ်ႁႅင်းဢၼ်ၼိုင်ႈၼင်ႇၵဝ်ႇ။ ၵူၼ်းထဝ်ႈၼႆႉ ပေႃးလႆႈႁၼ်လုၵ်ႈႁၼ်လၢၼ်ၵေႃႈ သမ်ႉၸႂ်ၵီႈၸႂ်ပျေႃႇမႃး။ သမ်ႉလႆႈပမ်ႇပတ်ႉတိၵ်းတိၵ်းဢႃႈ၊ ဝၼ်းလႂ်ပွၵ်ႈသွင်ပွၵ်ႈၼႆႉ သမ်ႉပဵၼ်လႄႇၽႅတ်ႈထႅင်ႈၼႃႇ၊ လႆႈၽိုၵ်းယၢင်ႈ တေလႆႈယၢင်ႈၸိူင်ႉႁိုဝ် တေလႆႈပႆၸိူင်ႉႁိုဝ်၊ ဝၼ်းၼိုင်ႈသမ်ႉတေလႆႈ ပေႃႇရိႁၢၼ်ရၢင်ႈၵၢႆၸိူင်ႉႁိုဝ်ၼႆ ႁဵတ်းပၼ်တိၵ်းတိၵ်းဢႃႈ။ ဝၼ်းလႂ်ပွၵ်ႈသွင်ပွၵ်ႈ ဝၼ်းလႂ်ပွၵ်ႈသွင်ပွၵ်ႈ တင်ႈၼႂ်းၸဝ်ႉမႃးၼႆႉၵေႃႈ ၸူၼ်းပႆ၊ လႃႈမႃးၵေႃႈ ၸူၼ်းပႆ။ ယူႇတီႈၸဵင်းႁၢႆးၵေႃႈ ၸိူင်ႉၼၼ်ၼႃႇ၊ ယူႇတီႈႁူင်းၽယႃးပၢၼ်းမႄႈၽႃႉလူင်ၼၼ်ႉၵေႃႈ လုမ်းလႃးႁဵတ်းၸိူင်ႉၼၼ်ၼႆၵေႃႈ ဢမ်ႇထိုင် 7 ဝၼ်း မေႃပိူၼ်ႈမႃးၵူတ်ႇၵေႃႈ လူင်းလႆႈဢႃႈ။ ၵေႃႈဢဝ်တြႃးယႃဝႆႉ ႁဵတ်းၸိူင်ႉၼၼ်မႃးတိၵ်းတိၵ်းဢႃႈ။ ဢၼ်ၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈဝေႇတၼႃႇ၊ ၵွပ်ႈပိူဝ်ႈဝၼ်းမိူဝ်ႈၼႆႉ မၼ်းၵဵဝ်ႇလွင်ႈဝေႇတၼႃႇၼေႃႈ၊ ႁဝ်းၵေႃႈဢဝ်လွင်ႈဝေႇတၼႃႇမႃးၶႆႈၼႄၵၼ်။ ႁဝ်းတေလႆႈၸႂ်ႉၵေႃႈ ဢမ်ႇၸၢင်ႈဝႃႈၼႃႇ။ တူဝ်ႁဝ်းၵေႃႈတေလႆႈၸႂ်ႉ၊ ၵူၼ်းႁိမ်းႁွမ်း ပေႃႈမႄႈႁဝ်းၵေႃႈ ႁဝ်းတေလႆႈဢဝ်ပဵၼ်တြႃး ပဵၼ်ထမ်ႇမထၢၼ်း၊ ပိူၼ်ႈႁွင်ႉဝႃႈ ပဵၼ်ထမ်ႇမတႃႇၼ။ ဢမ်ႇၸၢင်ႈဝႃႈၼႃႇ၊ ႁဝ်းမီးပေႃႈမီးမႄႈ ႁဝ်းႁၵ်ႉပေႃႈႁၵ်ႉမႄႈၼၼ်ႉ ႁဝ်းၵေႃႈလူဝ်ႇဢဝ်မိူဝ်းလုမ်းလႃးၶဝ်ၵေႃႈ ယင်းလီၼၼ်ႉၼႃႇ။ မၢင်ပွၵ်ႈ ယႃၼႆႉ မၼ်းၵိၼ်လႆႈၵိၼ်ယူႇ မၼ်းဢမ်ႇႁၢႆၶၢတ်ႇဢႃႈ။ မၼ်းပဵၼ်မဵဝ်း မၼ်းလီမဵဝ်း မၼ်းသမ်ႉၵႂႃႇၸပ်းမဵဝ်းဢႃႈ။ ထိုင်တီႈၵမ်းၼၼ်ႉသုတ်းမႃးၼႆႉ ဢဝ်ယႃဝိတ်ႉပႅတ်ႈမူတ်းဢႃႈ။ တိုၼ်းဢဝ်မႃးယႃၼႆႉ ဢဝ်တြႃးယႃၵေႃႈ တတ်းသိၼ်ၸႂ်ဢႃႈ ပေႃးၼႆ ပဵၼ်ႁိုဝ်ၵေႃႈယဝ်ႉ ႁဝ်းတေဢဝ်တြႃးယႃၵေႃႈ ယႃႇပေၵိၼ်ဢႃႈ ယႃၵေႃႈၼႆ ၵိၼ်ၵေႃႈ မၼ်းဢမ်ႇႁၢႆၼႆ ၶႅၼ်းၼႃႇလိူဝ်ၵဝ်ႇၼႆ။ ပေႃးၵႂႃႇတီႈဢၼ်ပိူၼ်ႈႁွင်ႉဝႃႈ တီႈ โรงพยาบาลพาณิชย์ ၶႅၼ်းႁၢႆႉၼႃႇ မႃးတီႈ โรงพยาบาลไทย ၼႆႉ ၶႅၼ်းၼိုင်ႈ ႁဵတ်းၵႂႃႇႁဵတ်းမႃးၵေႃႈ သမ်ႉယဝ်ႉၵၢၼ်ၼင်ႇၵဝ်ႇ လိူဝ်သေၵမ်းလိုၼ်းသုတ်းမႃးၵေႃႈ ဢဝ်တြႃးယႃၵႂႃႇ သြႃႇဝုၼ်ႇၵေႃႈဢမ်ႇၵႂႃႇႁႃ သြႃႇမႃႉၵေႃႈဢမ်ႇၵႂႃႇႁႃ ပေႃးဝႃႈသၢႆၵေႃႈ ဢဝ်ဢွၵ်ႇဢဝ်ၼႆၵေႃႈ ၶဝ်မေးပၼ်ဢဝ်ၼႃႇ။ ပေႃးဝႃႈလႆႈၽႃႇ ဝၼ်းၼၼ်ႉလႆႈၽႃႇႁူင်းၶဝ်ႈဢဝ်ၵေႃႈ ၶဝ်သမ်ႉၶိုၼ်းမေးပၼ် မိူၼ်ၼင်ႇၽႃႇတင်းသွင်ဢၼ်ၼၼ်ႉၼႃႇ တင်းႁူင်းၶဝ်ႈဢေႃႈ ယဝ်ႉၵေႃႈ တင်းဢၼ်တီႈတွမ်ႇလုၵ်ႈမၢၵ်ႇၼၼ်ႉၵေႃႈၽႃႇ ၶဝ်ၵေႃႈႁဵတ်းပၼ်ယဝ်ႉၵေႃႈ တင်ႈတႄႇၼၼ်ႉမႃးၵေႃႈ ဢမ်ႇမီးဢဝ်ၼႃႇ ဢမ်ႇလႆႈသႂ်ႇဢဝ်ဝႃႈ တေႃႇၼႆႉ တေႃႇသၢႆယၢင်ၼႆႉ ဢမ်ႇလႆႈသႂ်ႇဢႃႈ။ ပွၵ်ႈမႃးႁိူၼ်းၵေႃႈ ယဵဝ်ႈလီ ထၢႆႇလီ သမ်ႉၶိုၼ်းဢဝ်တြႃးသွၼ်သွၼ်ၵေႃႈ သမ်ႉပွၵ်ႈၶိုၼ်းမႃးလီၵမ်းၼိုင်ႈလႄႈ မႃးၼင်ႈတြႃးလႆႈၶိုၼ်းဢႃႈ ၶဝ်ၼႆႉ ႁဵတ်းၸိူင်ႉၼႆလႄႈ ယႃၵၼ်မႃးပဵၼ်ၶၢဝ်းတၢင်း 2 ပီ 3 ပီ။ ဢၼ်ၼႆႉႁဝ်းဝႃႈ တူဝ်ထူပ်းတီႈဢၼ်ႁဝ်းလႆႈႁဵတ်း လႆႈလုမ်းလႃးမႃးၼႃႇ။ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ သမ်ႉၶိုၼ်းဢဝ်တြႃးၵေႃႈ တွၼ်ႈပၼ်ဢထိထၢၼ်ႇၼႆႉၵေႃႈ တေႃႇထိုင် ပေႃးလႆႈပွင်ႇၸႅင်ႈလႅင်းၸႂ် ၶဝ်ႈၸႂ်ၵႂႃႇ ပေႃးထဝ်ႈၵေႃႈ တေႃႇထိုင်ပေႃးၵမ်းလိုၼ်းသုတ်း တီႈဢၼ်မၼ်းၸဝ်ႈ သဵင်ႈၵၢမ်ႇၵႂႃႇၼၼ်ႉ တေႃႇထိုင်ဢဝ်တြႃးယႃၵႂႃႇ။ ၵွပ်ႈပိူဝ်ႈသင်လႃႇၼႆ ၵွပ်ႈပိူဝ်ႈမိူဝ်ႈၵူႈပွၵ်ႈၼႆႉ ပေႃႈထဝ်ႈၼႆႉ မၼ်းၵေႃႈသမ်ႉလႆႈပၼ်ၼႃႇ။ မိူဝ်ႈၵူႈပွၵ်ႈ လႆႈပွႆႇငိုၼ်းၵူႈၸိူဝ်းၼႆႉၼႃႇ။ ပွႆႇငိုၼ်းၵူႈ 100 လ 3 ၼၼ်ႉၼႃႇၼေႃႈ ပိူၼ်ႈမႃးယိမ် မၢင်ပွၵ်ႈ ပိူၼ်ႈမႃးဢဝ်ၶဝ်ႈပိူၵ်ႇၵေႃႈပွႆႇဢႃႈ ပိူၼ်ႈဢဝ်သၢႆၾႆးမႃးပွင်ႇ မၼ်းၵေႃႈပၼ်ပိူၼ်ႈဢႃႈ ပိူၼ်ႈဢဝ်သင်မႃး မၼ်းၵေႃႈပၼ်သဵင်ႈသဵင်ႈ ဢၼ်လႆႈၼႆႉ မီးၼမ်ၼမ်ဢႃႈ။ မၼ်းၵေႃႈပၼ်ပိူၼ်ႈၼႆ ဢမ်ႇလႆႈၵေႃႈယဝ်ႉ လႆႈၵေႃႈဢဝ် ႁဵတ်းၸိူင်ႉၼၼ်ၵႂႃႇၼၼ်ႉၼႃႇ။ ၵွပ်ႈပိူဝ်ႈ ဢပျတ်ႈဢၼ်ၼၼ်ႉၼႃႇ ဢၼ်လႆႈၵိၼ်ၶီႈငိုၼ်းၼၼ်ႉၼႃႇ လႆႈမႃးၶၢမ်ႇ လႆႈမႃးၶၢမ်ႇ ၵွပ်ႈပိူဝ်ႈဝူတ်ႈတယႃႉၼႆႉ တီႈဝႃႈဢမ်ႇႁဵတ်းတၢင်းလီၵေႃႈ ႁဵတ်းၼမ်ယူႇ ၸႂ်ႈပဵၼ်ၵူၼ်းၵုသူဝ်ႇ ဢမ်ႇမီးၵေႃႈသမ်ႉမီးယူႇ။ ၵၢၼ်တႃႇၼ သီႇလ ၵၢၼ်သမထ ၵၢၼ်ၽႃႇဝၼႃႇၼႆႉၵေႃႈ မၢင်ပွၵ်ႈဝႆႈၽြႃးပဵၼ် 2-3 ၸူဝ်ႈမူင်းပုၼ်ႉၼႃႇ ၼင်ႈတြႃး ဝႆႈၽြႃးၵေႃႈ ႁဵတ်းတႄႉတႄႉၼင်ႇၵဝ်ႇ။ ၵူၺ်းၵႃႈ မဵဝ်းၵၢၼ်ၵူၼ်းၼၼ်ႉဝႃႈၼႆႉ မၼ်းလူဝ်ႇလဵင်ႉဢသၢၵ်ႈသၢႆၸႂ်ၵႂႃႇၼႃႇ။ လွင်ႈၼိုင်ႈၵေႃႈလွင်ႈၼိုင်ႈ မၼ်းသမ်ႉထဝ်ႈဢဝ်လူး တေၵႂႃႇႁဵတ်းတၢင်းၵႃႉတၢင်းၶၢႆၵေႃႈ ဢမ်ႇၸၢင်ႈႁဵတ်းမိူၼ်ပိူၼ်ႈ။ လုၵ်ႈဢွၼ်ႇၵေႃႈ ယင်းတိုၵ်ႉၼုမ်ႇယူႇ တိုၵ်ႉလဵၵ်ႉယူႇၼႃႇ။ ပေႃးထဝ်ႈၼႆႉ မၼ်းထဝ်ႈဢဝ်လူး။ ၵွပ်ႈပိူဝ်ႈၼၼ်ၼႃႇ ဝူတ်ႈတယႃႉ ဢၼ်တီႈမၼ်းလႆႈပွႆႇၶီႈငိုၼ်းၼၼ်ႉၼႃႇ မၼ်းသမ်ႉလႆႈၶၢမ်ႇ။ ပေႃးပဵၼ်ၼၼ်ၼေႃႈ တင်ႈဢထိထၢၼ်ႇ ပဵၼ်ႁိုဝ်ၵေႃႈယဝ်ႉ တြႃးဢၼ်တီႈၵဝ်လႆႈထူပ်းလႆႈၺႃးၼႆႉ ပေႃးမၼ်းၸႅတ်ႈတႄႉ ၸၢင်ႇတႄႉ မၢၼ်ႇတႄႉ မႅၼ်ႈတႄႉၼႆၸိုင် ယေႃးၵႃႇဝေႇတၼႃႇ တီႈပေႃႈထဝ်ႈပဵၼ်ယူႇမိူဝ်ႈလဵဝ်ၼႆႉ ႁႂ်ႈမၼ်းၸဵဝ်းႁၢႆ။ ပေႃးဝႃႈသင်ဝႃႈ မၼ်းမီးဝူတ်ႈတယႃႉဝႆႉ မၼ်းလႆႈၶၢမ်ႇဝူတ်ႈၶၢမ်ႇသင်ဝႆႉၼႆၵေႃႈ ႁႂ်ႈၸဵဝ်းႁၢႆဝႆးဝႆး ယႃႇပေမႃးထရမၢၼ်းၶၢၼ်ၸႂ်။ ႁႂ်ႈမၼ်းၵႂႃႇၵေႃႈ ႁႂ်ႈၵႂႃႇငၢႆႈငၢႆႈ ယႃႇပေၵႂႃႇပဵၼ်ယၢပ်ႇပဵၼ်ယဵၼ်း ႁႂ်ႈမၼ်းၵႂႃႇလူမ်လူမ်ငၢႆႈငၢႆႈ။ သင်ဝႃႈ ၵဝ်တေလႆႈၶဝ်ႈၼႂ်းသႃႇသၼႃႇၽြႃးပဵၼ်ၸဝ်ႈ ၼႂ်းၽဝၸၢတ်ႈၼႆႉတႄႉ တေဢမ်ႇလႆႈၵိူတ်ႇထႅင်ႈယဝ်ႉ တေဢမ်ႇလႆႈတၢႆထႅင်ႈယဝ်ႉ တေပဵၼ်ၸၢတ်ႈၵမ်းလိုၼ်းသုတ်းယဝ်ႉၼႆၵေႃႈ ၼမ်ႉၼႆႉ ႁႂ်ႈပဵၼ်ၼမ်ႉတိပ်ႉၼႃႇ ဢထိထၢၼ်ႇၸိူင်ႉၼႆ။ ပေႃးဢထိထၢၼ်ႇၼႆၵေႃႈ ပၼ်ၵိၼ်ၶဝ်ႈၵႂႃႇ။ ပေႃးထိုင်ဝၼ်းၼၼ်ႉမႃးၼႆႉ တိုင်းၶိုၼ်းၼႃႇ ၼွၼ်းၶူၼ်တိုင်းၶိုၼ်းၼႃႇ တေႃႇထိုင်ၼႃႇလီႇမွၵ်ႈ 3 မူင်း။ ပေႃး 3 မူင်းမႃးယဝ်ႉၵေႃႈ ထူၺ်ႈလူမ်းထူၺ်ႈၸႂ်ၼႆႉ ၵွႆးၵွႆး ဢၼ်သဵင်ၶူၼ်မၼ်းၼႆႉ ႁၢႆပႅတ်ႈယဝ်ႉၵေႃႈ လူမ်းထူၺ်ႈၸႂ်ၼႆႉ ၵွႆးၵွႆး ဝႆးလူင်း ဝႆးလူင်း လႆႈသတိမႃးယဝ်ႉၵေႃႈ ပၼ်တြႃးမၼ်း မၼ်းၵေႃႈဢိုဝ်ႈ ၸိူင်ႉၼႆၵေႃႈ ဢဝ်ၶၢတ်ႇပႅတ်ႈယဝ်ႉ။ သဵင်ႈဢသၢၵ်ႈသၢႆၸႂ်ၵႂႃႇ မိူဝ်ႈ 3 မူင်း 50 ဢႃႈ။ ဢၼ်ၼႆႉ ႁဝ်းဝႃႈ တူဝ်ထူပ်း ဢၼ်တေလႆႈလုမ်းလႃး ပေႃႈထဝ်ႈမႃးၵႂႃႇ။ ၵေႃႈၼၼ် တူဝ်ၸဝ်ႈၵဝ်ႇ သမ်ႉလႆႈထူပ်းလႆႈၺႃးၸိူင်ႉၼႆ ၵွၼ်ႇဢွၼ်တၢင်းၼၼ်ႉၼႆႉ ၵႂႃႇႁဵတ်းဝေႇတၼႃႇ မၼ်းၶၢၼ်ၸႂ် ၵွပ်ႈပိူဝ်ႈႁဝ်းလႆႈၽိုၵ်းၼင်ႈၶတ်းၽဵတ်ႉမႃး ၼႂ်းၶၢဝ်းတၢင်း တီႈႁေႃတီႈႁိူၼ်းၼႆႉၵေႃႈ 4 ၸူဝ်ႈမူင်း 5 ၸူဝ်ႈမူင်း 6 ၸူဝ်ႈမူင်းၼႆႉ တိုၼ်းႁဵတ်းယူႇသေႇသေႇဢႃႈ။ တိုၼ်းႁဵတ်းယူႇၵူႈၶိင်ႇ မၼ်းၵေႃႈလိူဝ်ၸႂ်ဝႃႈ တိုၼ်းႁဵတ်းၵေႃႈ တိုၼ်းလိူဝ်ၸႂ်ဢႃႈ။ ပေႃးပဵၼ်ၼၼ်မႃးၼႆႉ ၵႂႃႇႁဵတ်းၶိုၼ်းတီႈထမ်ႈ ပွၵ်ႈၵမ်းထူၼ်ႈသၢမ်မႃးၼႆႉ ၵႂႃႇႁဵတ်းတီႈထမ်ႈ ၵႂႃႇႁဵတ်းတီႈထမ်ႈမႃးၵေႃႈ ၼင်ႈၸိူင်ႉၼၼ် တေႃႇထိုင် 12 ၸူဝ်ႈမူင်း ၼင်ႈၶတ်းၽဵတ်ႉၼႆႉ ဢၼ်ထၢႆႇၵေႃႈ ယင်းတိုၵ်ႉဢွၵ်ႇလိူတ်ႈယူႇဢႃႈ ယင်းတိုၵ်ႉပဵၼ်ယူႇၸိူင်ႉၼၼ်ဢႃႈ။ တူဝ်ၼႆႉ ပေႃးယွမ်ပေႃးၶေႃးၵႂႃႇမူတ်းမူတ်းဢႃႈ သမ်ႉပႆလႃႈ ႁဝ်းၵေႃႈသမ်ႉၵိၼ်ဢႃႈ ႁူင်းၶဝ်ႈၵေႃႈပဵၼ်ၼႆႉ ႁူင်းၶဝ်ႈၵေႃႈလူဝ်ႇယႃ ၵူၺ်းၵႃႈ မၼ်းငၢႆႈယူႇ ဢၼ်ယႃႁူင်းၶဝ်ႈၼႆႉ မၼ်းယၢပ်ႇ ပေႃးမၼ်းၸဵပ်းမၼ်းၵႅၼ်ႇမႃး မၼ်းတိုၼ်းၶႂ်ႈႁၢႆၵႂႃႇႁင်းၵူၺ်းမၼ်းၼႃႇ ႁူင်းၶဝ်ႈၼၼ်ႉ။ ပေႃးႁဝ်းဝူၼ်ႉၸပ်းၸပ်းလႄႈ မၼ်းၸဵပ်းၼႆၵေႃႈ မၼ်းႁၢႆၵႂႃႇၵမ်းလႂ်ၵမ်းၼၼ်ႉၵေႃႈ လီဢၢမ်းၼႃႇ တြႃးၼႆႉ။ ပေႃးႁဝ်းႁဵတ်း ပေႃးႁဝ်းၸႂ်ႉၸပ်းတီႈၸပ်းတၢင်းမၼ်းၵေႃႈ လီဢၢမ်းၼႃႇ။ ဝေႇတၼႃႇဢၼ်ဝႃႈၼၼ်ႉ သင်ဝႃႈယႃႇပေၵူဝ် မၼ်းပဵၼ်ယႃႈယႃလီၵမ်းလဵဝ်ဢၼ်ၼၼ်ႉ။ ဢၼ်ႁဝ်းၵူဝ်မိူဝ်ႈလဵဝ်ၼႆႉ ၵမ်းႁူဝ်ၸဵပ်း ၵမ်းႁူဝ်မဝ်း ၵမ်းၵုမ်ႇၵႃႈၵႃႈ ဢဝ်ယႃႈမႃးၵိၼ်ယူႇတိၵ်းတိၵ်းၵေႃႈ ပဵၼ်မဵဝ်းၼိုင်ႈသမ်ႉမဵဝ်းၼိုင်ႈပေႃႇၼႆႉ။ ၵမ်းပေႃးယဝ်ႉၼႆၵေႃႈ ႁဵတ်းႁႂ်ႈႁဝ်းဢမ်ႇၸၢင်ႈၼွၼ်းလပ်းလီ ႁဵတ်းႁႂ်ႈႁဝ်းၵိၼ်ၶဝ်ႈၵေႃႈဢမ်ႇဝၢၼ် ၵွပ်ႈပိူဝ်ႈသင်ၼႃႇ ၵွပ်ႈပိူဝ်ႈယႃႈၼၼ်ႉၼႃႇသေ ၵွပ်ႈပိူဝ်ႈတိတ်းယႃႈၼၼ်ႉၼႃႇ မၼ်းၸင်ႇလႆႈပဵၼ်ၼႃႇ။ ပေႃး ပေႃးမိူၼ်ၼင်ႇၵူၼ်းတိတ်းၽိၼ်ႇၼႃႇ ပိူၼ်ႈဝႃႈၼၼ်ၼႃႇ ၵူၼ်းတိတ်းယႃႈယေႃးၵႃႇၼႆႉ။ ပေႃးႁဵတ်းၸိူင်ႉၼၼ်မႃးၼႆတႄႉၵေႃႈ ၵေႃႈတႃႇၵႂႃႇတေႃႇသူႈဢႃႈ ဢၼ်ၼၼ်ႉၵေႃႈ 3 ဝၼ်းထတ်းၵၼ်ၼင်ႇၵဝ်ႇ ပေႃးတေဢွၵ်ႇထမ်ႈမိူဝ်ႈလႂ် ပေႃးလႆႈၵၢၼ်းဢွၵ်ႇ။ ပေႃးမိူဝ်ႈၼင်ႈၼႆႉ မၼ်းၵႃႈႁိုဝ် ပေႃးမႃးၼႆႉ ၶၢၼ်ၸႂ်ပႄႇမၼ်းဢႃႈ။ မိူၼ်ၼင်ႇၼူၶိုၼ်ႈၶႃၼၼ်ႉၼႃႇ မိူၼ်ၼင်ႇဢၼ်ၵူၼ်းမီးတွင်ႉလႄႈ ပေႃးၶဝ်မီးႁႅင်းမႃးၼႆ ၼူၶိုၼ်ႈၶႃၼၼ်ႉ မိူၼ်ၼင်ႇၶႃၼဵတ်းၶႃသၢၼ်ႇၼႆႉ မၼ်းၸႂ်ႈၼဵတ်းသၢၼ်ႇမႃးလၢႆဢႃႈ မၼ်းၶိုၼ်ႈၵမ်းလဵဝ်ဢႃႈ မၼ်းၶိုၼ်ႈမိူၼ်ၼင်ႇ ပေႃးတေၶိုၼ်ႈမႃး ပိူၼ်ႈဝႃႈ ယႃႇပေႁႂ်ႈၶိုၼ်ႈမႃးတၢင်းၼိူဝ်ၼႃႇ ယႃႇပေၶိုၼ်ႈမႃးတၢင်းတွင်ႉၼႃႇ ပေႃးၶိုၼ်ႈမႃးတၢင်းတွင်ႉၼႆႉ မၼ်းၶႅမ်ႉၼႃႇ ပိူၼ်ႈဝႃႈၵၼ်။ ပေႃးၵူၼ်းယၢမ်ႈမီးတွင်ႉၼႆႉ မၼ်းႁူႉလီဢႃႈ။ ဢွင်ႈပေႃးလႆႈဢဝ်မၢၵ်ႇဝၢဝ်းမႃးဝႆႉၼၼ်ႉၼႃႇ ပေႃးဝႃႈမၼ်းၶိုၼ်ႈမႃး ဢဝ်မၢၵ်ႇဝၢဝ်းလူပ်ႉပႅတ်ႈလႆႈၼႆႉ ၵူၼ်းႁဝ်း ႁဝ်းၵေႃႈယၢမ်ႈမီးလုၵ်ႈမႃးၼႆႉ ႁဝ်းႁူႉၼႃႇ ၵူၼ်းမီးတွင်ႉၼႆႉ ပေႃးဝႃႈႁႅင်းၶဝ်မီးမႃးၼႆႉ မိူၼ်တူဝ် မိူၼ်ၼူ ၶိုၼ်ႈမႃးတင်ႈတႄႇႁူဝ်တိၼ်ၼႆႉ ၶိုၼ်ႈမႃးတီႈမၢၵ်ႇၵဝ်ႈၼႆႉၼႆႉ လိမ်ႇ တီႈဝႃႈမၼ်းမီးသမ်ႉမိူၼ်ၼင်ႇတူဝ်ဝႆႉဢႃႈ လႆႈမိပ်ႇ မိပ်ႇ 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 လႆႈလူပ်ႉလူင်း လူပ်ႉလူင်း လူပ်ႉလူင်းဢႃႈ ထူမ်ႇၼမ်ႉလၢႆးၵေႃႈလူပ်ႉလူင်း ထူမ်ႇၼမ်ႉလၢႆးလူပ်ႉလူင်း တီႈၼႆႈၸင်ႇတေဢူၼ်ႈဢႃႈ။ ၵေႃႈၼႆ ပေႃးပဵၼ်ၼၼ်မႃး ပေႃးၵေႃႈဢဝ်မၢၵ်ႇဝၢဝ်းမႃးဝႆႉ ပေႃးမၼ်းၶိုၼ်ႈမႃးၵေႃႈ ၵၢင်ၶိုၼ်းလူင်ၶိုၼ်ႈယဝ်ႉဢႃႈၼႆၵေႃႈ တေၶၢၼ်ၸႂ်တႄႉ ပေႃးႁဝ်းဢမ်ႇလႆႈထူပ်းၵေႃႈ ႁဝ်းၵေႃႈဢမ်ႇႁူႉ ထိုင်လႆႈထူပ်းမႃးၸင်ႇတေႁူႉ မၼ်းၶၢၼ်ၸႂ်ၼႃႇ မၼ်းၶိုၼ်ႈမႃး မိူဝ်ႈႁူဝ်တူဝ် တီႈၼႆႈၵေႃႈမီးၼေႃႈ ၼႆဝႃႈ ပႄႉယႃႇပႄႉတုၵ်ႉၶၼေႃႈ ပဵၼ်ၽူႈယိင်းၼႆႉၵေႃႈ မီးလုၵ်ႈမီးလၢင်းၵေႃႈ ဢမ်ႇယဝ်ႉ သမ်ႉလႆႈၶၢမ်ႇ တူဝ်ၸဝ်ႈၵဝ်ႇလႆႈၺႃးမႃးၵဝ်ႇဢၼ်ၼၼ်ႉ ၺႃးပဵၼ်သီႇႁႃႈပွၵ်ႈထတ်းၵၼ်ၼႃႇ။ ပေႃးဝႃႈပေႃးယဝ်ႉၼႆ ၼူတ်ႈၸိူဝ်ႉၵေႃႈဢမ်ႇႁၢႆ တႃၸိူဝ်ႉၵေႃႈဢမ်ႇႁၢႆ ယၵ်ႉတြႃးၸိူဝ်ႉၵေႃႈဢမ်ႇၸၢင်ႈႁၢႆ ၵမ်းလိုၼ်းသုတ်းမႃးၵေႃႈ ၼွၼ်းပႅတ်ႈၵႂႃႇ ဢမ်ႇႁၢႆၼႃႇ။ ဢမ်ႇလူဝ်ႇဝူၼ်ႉသင်ဢႃႈ ဢမ်ႇလူဝ်ႇဝူၼ်ႉတြႃး ဢမ်ႇလူဝ်ႇဝူၼ်ႉတြႃးဢႃႈ ၼွၼ်းပႅတ်ႈလႄႈၵေႃႈယဝ်ႉ လိုမ်းမၼ်းပႅတ်ႈၵမ်း ၸင်ႇတေႁၢႆ။ ပေႃးဝႃႈမၼ်းလႆႈၽၵ်ႉၽွၼ်ႇၵေႃႈ ႁၢႆပႅတ်ႈယဝ်ႉၼႃႇ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်ယဝ်ႉၼႆလႄႈ ၵေႃႈသမ်ႉၶိုၼ်းသိုပ်ႇၼင်ႈၵႂႃႇ ၵွပ်ႈပိူဝ်ႈ တူဝ်ထူပ်းၸဝ်ႈသြႃႇၼႆႉ ပေႃးဝႃႈႁဵတ်း 3 ဝၼ်းမၼ်းမၢၼ်ႇယဝ်ႉ ပေႃးတူဝ်ႁဝ်းမၢၼ်ႇ ၸႂ်ႁဝ်းမၢၼ်ႇယဝ်ႉၼႆၵေႃႈ မၼ်းတိုၼ်းတေႃႇသူႈၵမ်းလဵဝ်ဢႃႈ။ တင်ႈတႄႇ မၼ်းတိုၼ်းသတၢတ်ႉ တင်ႈတႄႇဝၼ်းထူၼ်ႈ 4 ထူၼ်ႈ 5 ထူၼ်ႈ 6 ၼႆႉ တူဝ်ႈၶိုၼ်ႈ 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 တိၵ်းတိၵ်းဢႃႈ တိုၼ်းဢမ်ႇယွမ်းၼၼ်ႉၼႃႇ။ ပေႃးမိူဝ်ႈၼႆႉ 10 မိူဝ်ႈၽုၵ်ႈ 12 မိူဝ်ႈၽုၵ်ႈ ပေႃးဝႃႈၶိုၼ်ႈမိူဝ်ႈၽုၵ်ႈၵေႃႈ တေလႆႈၶိုၼ်ႈတိၵ်းတိၵ်းဢႃႈ တိုၼ်းဢမ်ႇယွမ်း။ ပေႃးမိူဝ်ႈၼႆႉ 10 မိူဝ်ႈၽုၵ်ႈ 10 ၵေႃႈလႆႈယူႇ 11 ၵေႃႈလႆႈယူႇ မိူဝ်ႈႁိုဝ်း 12 ၸိူင်ႉၼႆၵေႃႈလႆႈယူႇ။ ၵူၺ်းၵႃႈ ပေႃးဝႃႈမၼ်းလႆႈၶိုၼ်ႈယဝ်ႉၵေႃႈ တိုၼ်းတေဢမ်ႇလႆႈလူင်း။ ပေႃးႁဝ်းယၢမ်ႈၼင်ႈ 12 ၸူဝ်ႈမူင်း တေပွၵ်ႈၶိုၼ်းမႃးၼင်ႈ 10 ၸူဝ်ႈမူင်း ဢမ်ႇလႆႈ။ တင်ႈသဵတ်ႈၸႃႇဢထိထၢၼ်ႇဝႆႉၸိူင်ႉၼၼ် တိုၼ်းတေႁႂ်ႈၶိုၼ်ႈဢၼ်လဵဝ်ၵႂႃႇ ႁဵတ်းထိုင်တၢၼ်ႇၼၼ်ႉတၢၼ်ႇလဵဝ်။ ၵေႃႈၼႆ ပေႃးႁဵတ်းၸိူင်ႉၼၼ်မႃးယဝ်ႉၼႆ ပေႃးၼင်ႈယဝ်ႉၼႆၵေႃႈ မၼ်းမိူၼ်မီးယၢင်ႇသၢမ်တူဝ် ၶႂ်ႈမႃးလၼ်ႇၶဝ်ႈ လၼ်ႇၶဝ်ႈတိၵ်းတိၵ်းၼႆႉ။ မၼ်းမိူၼ်ၼင်ႇပဵၼ်ငူးဢႃႈ ပဵၼ်ပႃ ပဵၼ်သင်ၵေႃႈဢမ်ႇႁူႉဢႃႈ။ မၼ်းမီးသၢမ်တူဝ် ဢၼ်တီႈႁဝ်းၼင်ႈၼႆႉ ပေႃးဝႃႈမၼ်းမႃးမိူဝ်ႈလႂ်ၼႆႉ ၶႂ်ႈယုၵ်ႉပၼ်တိၵ်းတိၵ်းဢႃႈ ၽိုၼ်ႉတႄႉဢမ်ႇၸႂ်ႈၼင်ႇၵဝ်ႇ။ ပေႃးမၼ်းမႃးၼႆႉ ၶႂ်ႈယုၵ်ႉပႅတ်ႈၸိူင်ႉၼႆ မၼ်းလိူဝ်ၸႂ်ၼႃႇ။ တွၼ်ႈၼၼ်ႉ မၼ်းမႃး မၼ်းပေႃးလိူဝ်ၸႂ်ဢႃႈၼႃႇ ပေႃးမၼ်းၶဝ်ႈၼႆႉ တေႁဵတ်းႁိုဝ်ၼႃႇ။ ပေႃးယုၵ်ႉပွၵ်ႈၼိုင်ႈ ႁၢႆၵႂႃႇ ႁၢႆၵႂႃႇမွၵ်ႈ 15 မိၼိတ်ႉ။ ၵေႃႈၼႆ ပေႃးယုၵ်ႉထႅင်ႈပွၵ်ႈၼိုင်ႈ ႁၢႆၵႂႃႇထႅင်ႈ 15 မိၼိတ်ႉ။ ၵေႃႈၼႆ ပေႃးတေႁႃယုၵ်ႉထႅင်ႈၵမ်းၼိုင်ႈၼႆၼႆႉ ပေႃႈပူႇၼႆႉ ယၢင်ႈၶဝ်ႈမႃးတီႈၼႂ်းထမ်ႈ မၼ်းႁၼ်ၼိမိတ်ႈၸိူင်ႉၼၼ်ၵေႃႈႁဝ်းဝႃႈ တေဝႃႈဢမ်ႇၸႂ်ႈတႄႉၵေႃႈ သမ်ႉႁၼ်ယူႇ။ ပေႃးပဵၼ်ၼၼ်ၼႆၵေႃႈ မၼ်းၵေႃႈ သၵ်းၶွၼ်းတဝ်ႉမႃးၼႆႉ မီးၽၢၼ်းၼႆႉ မႃးၸွမ်းမိူဝ်ႈ မၼ်းၸဝ်ႈမႃးၸီႉသႂ်ႇၵမ်းလဵဝ် မၼ်းပဵၼ်ဢၵျၢင်ႉၶွင်ပေႃႈပူႇႁဝ်းၼႃႇ ပေႃးမၼ်းမႅၼ်ႈၸႂ်ၼႆႉ ဢဝ်ၶွၼ်းတဝ်ႉၸီႉသႂ်ႇ။ တႄႇပေႃးလႃႈလီႈၵႂႃႇ ဢုမ်ႇမၼ်းၸဝ်ႈလႄႈ ဢဝ်ၶွၼ်းတဝ်ႉၽၢတ်ႇၵမ်းလဵဝ်ဢႃႈ ပေႃးဢမ်ႇထုၵ်ႇၸႂ်မၼ်းၸဝ်ႈၼႆႉ မၼ်းၸဝ်ႈၵေႃႈ ဝႃႈၼိုင်ႈဝႃႈသွင်ဢႃႈ ပေႃးၶဝ်ႈမႃးၼႂ်းထမ်ႈၵေႃႈ ဢဝ်မႆႉၶွၼ်ႉၸီႉသႂ်ႇၼႃႈၵမ်းလဵဝ်ဢႃႈ။ ပေႃးမႂ်းဢမ်ႇတၢႆမိူဝ်ႈၼႆႉၼႆႉ ထႅင်ႈ 3 လိူၼ်မႃး မႂ်းတေတၢႆဢႃႈ ဝႃႈၸိူင်ႉၼႆ။ ပေႃးပဵၼ်ၼၼ်မႃး မၼ်းၸဝ်ႈၵေႃႈ ၵူၺ်ႉႁူဝ် ပေႃးယၢင်ႈဢွၵ်ႇထမ်ႈမိူဝ်းၶိုၼ်းဢႃႈ မိူၼ်ၼင်ႇၸႂ်လမ်ၼၼ်ႉၼႃႇ။ ၵေႃႈၼႆႉ မႃးဝူၼ်ႉတူၺ်းလီလီၼႆႉ ဢလူဝ်း ၵဝ်တၢႆမိူဝ်ႈၼႆႉၵေႃႈယဝ်ႉယဝ်ႉၼႆႉ ႁဝ်းႁူႉတူဝ်ႁဝ်းလီလီ ႁဝ်းတိုၼ်းတေတၢႆဢႃႈ ၵွပ်ႈပိူဝ်ႈသင်လႃႇ မၼ်းလိူင်ၵႂႃႇမူတ်းဢႃႈ မၼ်းမီးလိူတ်ႈၵမ်းလဵဝ်ဢႃႈ။ ၼႂ်းပၢၵ်ႇပုၼ်ႈၼႆႉ မၼ်းတေမီးမွၵ်ႈၵႃႈ 10 ပုၼ်ႈၵႂႃႇ လိူတ်ႈၼႆႉ မၼ်းတူဝ်ၼႆႉ ပေႃးလိူင်ၵႂႃႇမူတ်း ပေႃးၽိူၵ်ႇၵႂႃႇမူတ်း ပေႃးမိူၼ်ၼင်ႇၵူၼ်းတၢႆလိပ်းဢႃႈ။ ဢၼ်ၶဝ်မိူဝ်းၼင်ႈတြႃးၸွမ်းၵၼ် ၶဝ်ပေႃးႁၢမ်ႈ တေပဵၼ်ၼင်ႈဢႃႈယဝ်ႉ ဢွၵ်ႇမႃးၼင်ႈတၢင်းၼွၵ်ႈ မိူၼ်ပိူၼ်ႈၵေႃႈယဝ်ႉဢႃႈ တီႈပုၼ်ႉမၼ်းမီး လူမ်းဢႃႇၵၢတ်ႇ ၶဝ်ႁၼ်တူဝ်ႁဝ်းၼႆႉ မၼ်းသၢင်ႇထုၵ်ႇဢႃႈၼႃႇ မၼ်းလိူင်ယွမ်ၵႂႃႇမူတ်းယဝ်ႉလူး။ ၼႆႉ မၼ်းမိူၼ်ၸဝ်ႈသၢင်ႇမၢၵ်ႇမူင်ႈသုင်ၼႆႉသႄႉ မၼ်းလိူင်ၵႂႃႇမူတ်းမူတ်းၼႃႇ မၼ်းယွမ်ၵႂႃႇ ယွမ်ၼႂ်းၼႆႉထႅင်ႈၵွၼ်ႇ။ ၵေႃႈလိူဝ် ၶူဝ်းၵေႃႈသမ်ႉၶၢဝ်ထႅင်ႈၼႃႇၼေႃႈ၊ တူဝ်ၵေႃႈသမ်ႉလိူင်ထႅင်ႈၼႃႇ၊ ပေႃးမိူၼ်ၵူၼ်းတၢႆဢႃႈ။ ပေႃးပဵၼ်ၼၼ်ၵေႃႈ ဝူၼ်ႉတႅပ်းတတ်းသိၼ်ၸႂ်ဝႃႈ ၵဝ်တေတၢႆတႄႉၼႆ ထႅင်ႈ 3 လိူၼ်ၼႆႉ ၵဝ်တေတၢႆမိူဝ်ႈၼႆႉ၊ မၼ်းၶႂ်ႈမႃးၵေႃႈ ပွႆႇမၼ်းမႃးလႄႈ။ ပေႃးမၼ်းၼင်ႈထႅင်ႈၵမ်းၵေႃႈ ပေႃးဝႃႈမၼ်းမႃးဝၢင်းထႅင်ႈၵမ်းၼိုင်ႈၵေႃႈ လၼ်ႇၶဝ်ႈတႄႉ၊ မိူဝ်ႈမၼ်းတေမႃးၵေႃႈ ၶၢၼ်ၸႂ်ယူႇ။ ပေႃးမၼ်းလၼ်ႇၶဝ်ႈၵႂႃႇၵေႃႈ ၶဝ်ႈဢႃႈ ၼႂ်းတွင်ႉၼႂ်းသႆႈၼႆႉ ပေႃးတေတႅၵ်ႇမူတ်းလႄႈ ဢူဝ်ႈ တူၺ်းၼႆႉ ဢၢပ်ႈဢမ်ႇမီးလိူဝ်သင်လိူဝ် ၼႂ်းတွင်ႉၼႂ်းသႆႈၼႆႉ။ ပေႃႈပူႇမႃးဝႃႈၸိူင်ႉႁိုဝ်လႃႇ၊ ပေႃးမႂ်းဢမ်ႇၶၢမ်ႇမိူဝ်ႈၼႆႉၼႆ ၵွပ်ႈပိူဝ်ႈသင် မႂ်းလႆႈၽိတ်းလုၵ်ႈၽိတ်းမေးပိူၼ်ႈဝႆႉ ၼႆဝႃႈ၊ မႂ်းလႆႈၽိတ်းသိၼ်ၵႃႇမေးဝႆႉ ၼႆ။ ဢၼ်ၼႆႉ မႂ်းတေလႆႈၶၢမ်ႇ၊ ပေႃးမႂ်းဢမ်ႇၶၢမ်ႇၼႆ မႂ်းတေတၢႆ ထႅင်ႈ 3 လိူၼ်ၼႆ။ ပေႃးမႂ်းၶၢမ်ႇၵေႃႈ မႂ်းတေပူၼ်ႉဢႃႈ။ ပေႃးပဵၼ်ၼၼ်မႃးၼႆၵေႃႈ မၼ်းၶဝ်ႈၵႂႃႇၼႆႉ ၵႂႃႇလဵၼ်ႈတၢင်းၼႂ်းၼႆႉ မိူၼ်ၼင်ႇပေႃးတေပုတ်းတေၶၢတ်ႇမူတ်းဢႃႈ တၢင်းၼႂ်းၼၼ်ႉၼႃႇ၊ ဢမ်ႇမီးသင်လိူဝ် ၼႂ်းတွင်ႉၼႂ်းသႆႈၼႆႉ။ ဢၢပ်ႈတေဢမ်ႇမီးသင်ဢႃႈ မိူၼ်ပဝ်ႇၵႂႃႇသဵင်ႈသဵင်ႈဢႃႈ။ သမ်ႉပေႃးတူၺ်းၵႂႃႇ ႁဝ်းၵေႃႈဝူၼ်ႉ ဝူၼ်ႉ ဝူၼ်ႉ၊ ပေႃးပဵၼ်ၸိူင်ႉၼၼ်မႃးတႄႉ မၼ်းပေႃးလႆႈဝူၼ်ႉယၢပ်ႇဢႃႈ၊ မၼ်းႁဵတ်းၵၢၼ်ႁင်းမၼ်းယဝ်ႉဢႃႈ၊ မၼ်းၵႂႃႇလၢင်ႉႁင်းမၼ်းဢႃႈ။ သမ်ႉပေႃးမၼ်းဢိမ်ႇတူဝ်မႃးယဝ်ႉၼႆၵေႃႈ မၼ်းလၼ်ႇဢွၵ်ႇၶိုၼ်းဢႃႈ။ မိူၼ်လွၵ်ႇၾႆးလၼ်ႇဢႃႈ သၢမ်ဢၼ်ဢႃႈ လၼ်ႇၵမ်းလဵဝ်ၵၼ်။ ပေႃးလၼ်ႇယဝ်ႉၼႆၵေႃႈ ထၢတ်ႈၼႆႉ မၼ်းႁဵတ်းၵၢၼ်ၼၼ်ႉၼႃႇ ပၼ်ႇၵႂႃႇပၼ်ႇမႃး ပၼ်ႇၵႂႃႇပၼ်ႇမႃး ၵွႆးၵွႆးယူႇ။ ဢၼ်ၸဵပ်းၼႆႉ မၼ်းဢမ်ႇမီးဢႃႈၶႃႈၼႆႉ၊ ၸဵပ်းၼႆႉ မၼ်းၵေႃႈႁၢႆၵႂႃႇႁင်းမၼ်းဢႃႈ။ ယုၵ်ႉၼၼ်ႉၵေႃႈႁၢႆၵႂႃႇ ၸဵပ်းၼၼ်ႉၵေႃႈႁၢႆၵႂႃႇ။ ႁဵတ်းၵႂႃႇႁဵတ်းမႃး လူမ်းထူၺ်ႈၸႂ်တႄႉ မၼ်းၶဝ်ႈဢွၵ်ႇ ၶဝ်ႈဢွၵ်ႇ ၶဝ်ႈဢွၵ်ႇယူႇမၢၼ်ႇမၢၼ်ႇၼႆႉ ၵွႆးၵွႆးယူႇ ၵွႆးၵွႆးဝႆး ၵွႆးၵွႆးယူႇ ၵွႆးၵွႆးဝႆး ၵွႆးၵွႆးယူႇ ၵွႆးဝႆး ဢဝ်ၵိုတ်းပႅတ်ႈဢႃႈ ၸႂ်ၵေႃႈ လူမ်းထူၺ်ႈၸႂ်ၼႆႉ ၵိုတ်းပႅတ်ႈ။ ၵဝ်တၢႆယဝ်ႉၼႆၼႆ ၵူၺ်းၵႃႈတၢႆယူႇၵေႃႈ သမ်ႉႁူႉယူႇလူးၼႆ ဢမ်ႇတၢႆတိူဝ်ႉ ဢမ်ႇတၢႆတိူဝ်ႉၼႆ။ ၵမ်းၼႆႉ မိူဝ်ႈပဵၼ်ၸိူင်ႉၼၼ်ၼႆႉ ၸႂ်ၼႆႉ မၼ်းပဵၼ်ဢၼ်ၼိုင်ႈဢၼ်လဵဝ်ဢႃႈ။ ၸႂ်ၼႆႉ ဢမ်ႇပႆႇပိူင်ႈတိူဝ်ႉ၊ ၸႂ်ၼႆႉ တိုၵ်ႉမိူၼ်ၵဝ်ႇယူႇ။ ၵူၺ်းၵႃႈ ဢၼ်မၼ်းပိူင်ႈၼႆႉ မၼ်းမိူၼ်ဢၼ်ၼိုင်ႈဢၼ်လဵဝ်။ ၸႂ်ဢၼ်ၵႂႃႇဝူၼ်ႉလွင်ႈတႂ်ႈလွင်ႈၼိူဝ်၊ ၸႂ်တိတ်းလွင်ႈတႂ်ႈလွင်ႈၼိူဝ်၊ ၸႂ်ထၢင်ႇလွင်ႈတႂ်ႈလွင်ႈၼိူဝ်၊ ဢၼ်ၸဵပ်း ဢၼ်ၵူၼ်ႉ ဢၼ်ၶိုၼ်ႈၸိူဝ်းၼႆႉ မၼ်းဢမ်ႇမီးသေလႄႈၼႃႇ၊ လူမ်းထူၺ်ႈၸႂ် ဢမ်ႇမီးယဝ်ႉၼႃႇ။ ပေႃးပဵၼ်ၼၼ်မႃးၼႆ သမ်ႉတေလႆႈႁဵတ်း လႆႈဝူၼ်ႉၸိူင်ႉႁိုဝ်ၼႆၼႆႉ။ ၵမ်းၼႆႉ ၸႂ်ၼႆႉ ၶႂ်ႈလႆႈသင်ၼႆဝႃႇ၊ ၶႂ်ႈပဵၼ်သင်ၼၼ်ႉၼႃႇ။ မိူဝ်ႈၸႂ်ပဵၼ်ဢၼ်ၼိုင်ႈဢၼ်လဵဝ်ၼႆႉ ၶႂ်ႈႁူႉၸႂ်ပိူၼ်ႈႁႃႉ၊ ၶႂ်ႈလမ်လိၼ်ႁႃႉ၊ ၶႂ်ႈဝိၼ်ၼိူဝ်ဢႃႇၵၢတ်ႇႁႃႉ၊ မၼ်းဝႃႈမႃး သမ်ႉဢမ်ႇမီးၼႆ ၸႂ်တူဝ်ၼၼ်ႉၶႃႈ။ ၸႂ်ၶႂ်ႈလႆႈသမ်ႉဢမ်ႇမီး၊ ၸႂ်ၶႂ်ႈႁူႉၸႂ်ပိူၼ်ႈၵေႃႈဢမ်ႇမီး၊ ၶႂ်ႈလမ်လိၼ်ၵေႃႈဢမ်ႇၶႂ်ႈလမ်၊ ၶႂ်ႈဝိၼ်ၵေႃႈဢမ်ႇၶႂ်ႈဝိၼ်ၼင်ႇၵဝ်ႇ။ ပေႃးတေဝႃႈၶႂ်ႈဝိၼ်ၵေႃႈ ၼူၵ်ႉၵေႃႈမေႃဝိၼ်လႆႈၼင်ႇၵဝ်ႇ။ ပေႃးတေဝႃႈႁူႉၸႂ်ပိူၼ်ႈၼႆၵေႃႈ ၽီပိူၼ်ႈသၢင်ပိူၼ်ႈ မၼ်းၵေႃႈ ၶဝ်ၵေႃႈသမ်ႉႁူႉၸႂ်ၵၼ်ယူႇၼင်ႇၵဝ်ႇ။ မၼ်းၵေႃႈဢမ်ႇၸႂ်ႈထူးသၢၼ်းသင်လူး၊ ဢၼ်မၼ်းထူးသၢၼ်း ဢၼ်မၼ်းပႆႇႁၼ်တိူဝ်ႉၼႆႉ ၸႂ်ၵဝ်ၼႆႉ ယင်းတိုၵ်ႉမိူၼ်ၵဝ်ႇ ဢမ်ႇပႆႇပိူင်ႈတိူဝ်ႉလူးၼႆႉ။ သမ်ႉပွၵ်ႈၶိုၼ်းၼႃႇ ထွႆပွၵ်ႈၶိုၼ်းၼႃႇ ဢမ်ႇၵႂႃႇဝႃႈ တၢင်းၼႃႈၼႃႇ။ ပေႃးထွႆပွၵ်ႈၶိုၼ်းယဝ်ႉၵေႃႈ လူမ်းထူၺ်ႈၸႂ်ၼႆႉ ပွၵ်ႈမႃးၶိုၼ်း။ ပေႃးပွၵ်ႈမႃးၶိုၼ်းယဝ်ႉၼႆၵေႃႈ မိူဝ်ႈႁူဝ်လူင်ငဝ်ႈပိုင်းမၼ်းတႄႉၵေႃႈ ပေႃးႁဝ်းပေႃးၼႆႉ မၼ်းတေမႃးမိူၼ်ၼၼ်။ ၵမ်းၼႆႉ ၸဵပ်းမၼ်းဢမ်ႇမီးယဝ်ႉၼႃႇ၊ ပေႃးဝၢင်းလူင်းယဝ်ႉၵေႃႈ ဢမ်ႇမႃး ၼူၶိုၼ်ႈၼၼ်ႉ။ ၵမ်းၼႆႉ ပေႃးဝႃႈပႆၵႂႃႇၵေႃႈ ယၢင်ႈၵႂႃႇၵေႃႈ ႁိုဝ် ဢမ်ႇပဵၼ်သင်ယဝ်ႉၼႃႇ၊ ၵမ်းၼႆႉ ႁၢႆမူတ်းယဝ်ႉဢႃႈ။ ဢၼ်ႁႅင်း ဢၼ်ဝေႇတၼႃႇၶမ်တူဝ်ၼၼ်ႉၼႃႇ မၼ်းသမ်ႉပိူင်ႈၸိူင်ႉႁိုဝ်ၼႆ ပေႃးႁဝ်းမိူဝ်းထၢႆ ၽၢႆႇ ပၵတိၼႆႉ ပေႃးႁဝ်းၼင်ႈယဝ်ႉ ပေႃးမိူဝ်းၼႆႉၼႃႇ ႁဝ်းမိူဝ်းယဵဝ်ႈ ယႃႇပေဝႃႈသင်ဢႃႈ တွၼ်ႈၼင်ႇမိူဝ်းယဵဝ်ႈၵေႃႈ မၼ်းယင်းဢွၵ်ႇဢႃႈ လိူတ်ႈၼႆႉ ၵူႈပွၵ်ႈၼႆႉ။ ယႃႇပေဝႃႈၼင်ႈတိူဝ်ႉ ၵမ်းၼႆႉ ပေႃးမိူဝ်းၼင်ႈယဵဝ်ႈလီလီယဝ်ႉၵေႃႈ ဢမ်ႇဢွၵ်ႇဢႃႈ ၵမ်းၼႆႉ မၼ်းပိူင်ႈဢႃႈ ၵမ်းၼႆႉ ဢမ်ႇဢွၵ်ႇဢႃႈ လူးၼႆႉ မၼ်းပိူင်ႈၵၼ်ၸိူင်ႉၼၼ်ၼႃႇ။ လူမ်းဢၼ်လိူတ်ႈဢွၵ်ႇၼႆႉ 3 ပီၼႆႉ ႁၢႆမိူဝ်ႈၼၼ်ႉၵမ်းလဵဝ်ဢႃႈ။ ၵမ်းၼႆႉ ပေႃးပဵၼ်ၼၼ်မႃးၼႆၵေႃႈ ၼင်ႈတႄႉတႄႉ တြႃးၼႆႉ ၼင်ႈသိုဝ်ႈၵေႃႈ ဢမ်ႇၸဵပ်းဢဝ်ၼႃႇ ၵမ်းၼႆႉ။ ပေႃးဝူၼ်ႉဝႃႈ ပေႃးၸိူင်ႉၼၼ် ဢဝ်မၢၵ်ႇႁိၼ်ၼႃႇ ဢဝ်မၢၵ်ႇႁိၼ်မႃးၼင်ႈၼႆႉ ၵႂႃႇႁႃမၢၵ်ႇႁိၼ် ဢၼ်တီႈလႅမ်လႅမ်ၼၼ်ႉ မၢၵ်ႇႁိၼ်ဢၼ်ပိူၼ်ႈသိူဝ်ႇတၢင်းၼၼ်ႉ ဢၼ်မၼ်းမီးၶူမ်းဢိတ်းၼိုင်ႈၼၼ်ႉ ဢဝ်မႃးသႂ်ႇတီႈၼင်ႈဝႆႉ ပေႃးတဵမ် မႃးၼင်ႈယဝ်ႉ မိူဝ်ႈႁူဝ်လူႇမၼ်းတႄႉၵေႃႈ 1 ၸူဝ်ႈမူင်း ၸူဝ်ႈမူင်းတႄႉၵေႃႈ ၸဵပ်းဢူႈ ဢိတ်းဢိတ်းၼင်ႇၵဝ်ႇ။ ၵူၺ်းၵႃႈ ပေႃးတူၺ်းၵႂႃႇတူၺ်းၵႂႃႇ မိုၼ်ထိုဝ်ထိုဝ်ပႅတ်ႈယဝ်ႉဝႃႈ မၼ်းတိုၼ်းဢမ်ႇၸဵပ်းဢႃႈ ၼင်ႈၼိူဝ်မၢၵ်ႇႁိၼ်ၵေႃႈ။ တေႁဵတ်းႁိုဝ်ၼႆၵေႃႈ ထၢမ်ပေႃႈဝုၼ်ဝႃႈ မီးမၢၵ်ႇၼၢဝ်ၼၼ်ႉ တူၺ်းတီႈမၼ်းတွတ်ႇၼႆႉ ႁဵတ်းၸိူင်ႉၵေႃႈလႆႈဢႃႈ မၼ်းမၢၼ်ႇဢႃႈ။ ၵမ်းၼႆႉ ၵမ်းလိုၼ်းသုတ်းမႃးၼႆႉ ဢထိထၢၼ်ႇဢႃႈ ၵမ်းၼႆႉ ၵွပ်ႈပိူဝ်ႈ မိူဝ်ႈႁဝ်းတေႁဵတ်းၵၢၼ်တြႃးၼႆႉ ႁဝ်းလႆႈႁၼ်ၼိမိတ်ႈဝႆႉ မိူဝ်ႈတေၵႂႃႇႁဵတ်းတြႃးတီႈထမ်ႈ မိူၼ်ၼင်ႇ ဢသၢၵ်ႈႁဝ်းၶၢတ်ႇၵႂႃႇ ဢၼ်ၼႆႉ ႁဝ်းယၢမ်ႈႁေႃးၼႄသေႇသေႇ ၵေႃႈမၼ်းၵဵဝ်ႇၵပ်းလူၺ်ႈလွင်ႈဝေႇတၼႃႇၼႆလႄႈၵေႃႈ ႁဝ်းၵေႃႈဢဝ်တူဝ်ထူပ်းမႃးႁေႃးၼႄတၵႃႇႁဝ်းၶဝ်။ ၵွပ်ႈပိူဝ်ႈတူဝ်ထူပ်းလႆႈထူပ်းလႆႈၺႃးမႃးယဝ်ႉၼႆလႄႈ မၼ်းပဵၼ်ၶွင်လီလႄႈ ၵေႃႈၶႂ်ႈမွၵ်ႇၼႄၵၼ်ၼၼ်ႉၼႃႇၼေႃႈ။ မၼ်းဢမ်ႇၸႂ်ႈမဵဝ်းတူဝ်လၵ်းသိူင်ႇလူး၊ မၼ်းမီးတႄႉပဵၼ်တႄႉၵေႃႈ မွၵ်ႇတၢမ်းသၽႃႇဝပိူင်တႄႉမၼ်းၼၼ်ႉၼႃႇ၊ ဢမ်ႇၸႂ်ႈယွၵ်ႇၸႂ်ႈလႅၼ်ၵၼ်မႃးၵေႃႈ ၵွပ်ႈပိူဝ်ႈမၼ်းပဵၼ်ယႃလီတႄႉၼၼ်ႉလႄႈ ၵေႃႈၶႂ်ႈမႃးတွၼ်ႈပၼ်။ ပေႃးၽႂ်ၶၢမ်ႇၸဵပ်းၶၢမ်ႇတုၵ်ႉၶလႆႈတႄႉၼႆၵေႃႈ မၼ်းဢမ်ႇတၢႆ။ ပေႃးဝႃႈၶႂ်ႈႁဵတ်းတြႃးတႄႉတႄႉ ပေႃးႁတ်းၸုၼ်ႉဢသၢၵ်ႈသၢႆၸႂ်တႄႉတႄႉတႄႉ မၼ်းဢမ်ႇတၢႆ။ ဢတ်ႉတမၼ်းတေတၢႆ ၵိလေႇသႃႇမၼ်းတေတၢႆ တူဝ်ၵူၼ်းၼႆႉ မၼ်းတၢႆ။ ပေႃးပဵၼ်ၼၼ်မႃးၼႆၵေႃႈ ႁဝ်းသမ်ႉႁၼ် ပေႃးတၢႆၵႂႃႇယဝ်ႉၼႆ ၶိုၼ်းၵႂႃႇ မိူၼ်သမ်ႉတၢႆတႄႉၼင်ႇၵဝ်ႇ။ ပေႃးတၢႆယဝ်ႉသမ်ႉ ၶၢပ်ႈႁဝ်းၼႆႉသမ်ႉ မၼ်းမိူၼ်ၼင်ႇၶၢပ်ႈၵူၼ်း မၼ်းမိူၼ်ၼင်ႇၶၢပ်ႈဢႃႇယု တိုၵ်ႉ 15 16 တိုၵ်ႉပဵၼ်မၢဝ်ႇလဝ်းႁၢင်ႈလီယူႇ။ ၶူဝ်းၼုင်ႈၵေႃႈ သမ်ႉမိူၼ်ပိူၼ်ႈ သမ်ႉပဵၼ်ၶူဝ်းၶၢဝ် သမ်ႉမီးသႅင်ၼႆ ပဵၼ်သႅင် ပိူၼ်ႈႁွင်ႉဝႃႈ ပဵၼ်ၸိင်ႇ ပဵၼ်သႅင်ၶၢဝ်ၼၼ်ႉၼႃႇ။ ၶိုၼ်ႈၵႂႃႇၼိူဝ်ၵၢင်ႁၢဝ်လႄႈ မီးမွၵ်ႇမီးသင် ၵႂႃႇႁၼ်မိူင်း မိူင်းၼိုင်ႈၼႆႉ မီးယူႇႁႃႈမိူင်း ပိူၼ်ႈတိုၵ်ႉႁဵတ်းႁေႃႁၢင်ႈလီႁၢင်ႈငၢမ်း ဢွၼ်ၵၼ်ႁဵတ်းၵေႃႈ ၸမ်လီယဝ်ႉ မၼ်းတိုၵ်ႉတီႈတၢင်ႇထီးမၼ်းၼၼ်ႉၵေႃႈ ႁဝ်းဝႃႈ ပေႃးမဵဝ်းႁဵတ်းၵွင်းမူးၵေႃႈ ပိူၼ်ႈႁဵတ်းယဝ်ႉဢႃႈ ၵူၺ်းၵႃႈ လူဝ်ႇသႂ်ႇထီးမၼ်းၵူၺ်း။ မိူၼ်ႁဝ်းႁဵတ်းဝိႁၢၼ်ၼၼ်ႉၼႃႇ ႁဝ်းလူဝ်ႇသႂ်ႇၸွမ်မၼ်းၵူၺ်း ႁဝ်းလူဝ်ႇသႂ်ႇ ၸေႃႇၽႃႉမဵၵ်ႉလႆမၼ်းၵေႃႈယဝ်ႉဢႃႈ မိူၼ်ၼၼ်ၼႃႇ ၵႂႃႇထၢမ်ၶဝ် ယဝ်ႉၵေႃႈ မိူင်းၽီၼၼ်ႉ မိူင်းၽီဢႃႈ မိူင်းသင်ၵေႃႈဢမ်ႇႁူႉၼႃႇ မၼ်းမီးဝႆႉၽြႃးယူႇ 28 သူႇ ၵူၺ်းၵႃႈ ၽြႃး 28 သူႇၼႆႉ ပႃးၸွမ်းၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ မၼ်းမီးၵႃႈၸိုဝ်ႈၵူၺ်း မၼ်းမီးႁုၼ်ႇႁၢင်ႈ မိူၼ်ၼင်ႇႁဝ်းႁဵတ်းယူႇမိူဝ်ႈလဵဝ် ၸိုဝ်ႈၽြႃးပဵၼ်ၸဝ်ႈသူႇလႂ်သူႇလႂ် ၶဝ်တႅမ်ႈဝႆႉ ၸင်ႇတေဢဝ်မွၵ်ႇၼႂ်းမိူင်းၽီၼႆႉ မၼ်းမိူၼ်မွၵ်ႇမိူင်းႁဝ်း မၼ်းႁွမ်ၼႃႇ ႁၢင်ႈလီၵေႃႈႁၢင်ႈလီ ႁွမ်ၵေႃႈႁွမ် ပိူၼ်ႈဢွၼ်ၵၼ်မႃးပူႇၸႃႇ ပူႇၸေႃႇဢဝ်တဵမ်ဝႆႉ တီႈဢၼ်သွင်ႇၼႃႈၽြႃးပဵၼ်ၸဝ်ႈသူႇလႂ်သူႇၼၼ်ႉၼၼ်ႉ ၶဝ်တိုၵ်ႉႁဵတ်းတိုၵ်ႉသၢင်ႈဢေႃႈ။ မိူဝ်ႈထၢမ်မႃး သူႁဵတ်းသင်ဝႃႈၼႆၼႆႉ ပဵၼ်ႁေႃၸဝ်ႈ ဢႃႈ တူဝ်ပႄႉႁၢင်ႈလီၼေႃႈ ၼႆဝႃႈ ႁၢင်ႈလီႁၢင်ႈငၢမ်းၼႃႇ ပဵၼ်ၶွင်ၽႂ်ၼႆ ပဵၼ်ၶွင်ၸဝ်ႈၼၼ်ႉၼႃႇသႄႈ ၼႆဝႃႈ ယႃႇပေယူႇဝႃႈမိူင်းၵူၼ်းၼၼ်ႉ ၶႃႈၶဝ်ၵေႃႈၸမ်လီယဝ်ႉဝႃႈ ၼႆ မုင်ႈမွင်းၸဝ်ႈ ၸဝ်ႈမႃးဢေႃႈ ၼႆဝႃႈ ၸဝ်ႈႁဝ်းယႃႇပေၶႂ်ႈယူႇဝႃႈမိူင်းၵူၼ်းၼႆႉ မၼ်းလီယူႇ ၼႆဝႃႈ ဢၼ်ၼၼ်ႉၼၼ်ႉဝႆႉ မၼ်းတေပဵၼ်ဢၼ်ၼႆႉယူႇ တီႈၵဝ် ၵဝ်ဢမ်ႇႁၼ်ၸဵပ်းၼႆႉ ၵွပ်ႈပိူဝ်ႈဢၼ်ၼႆႉ မၼ်းတိတ်းဝႆႉယူႇ ၼႆၵေႃႈ ပေႃးပဵၼ်ၸိူင်ႉၼၼ်ၼႆ ၵဝ်ဢမ်ႇဢဝ်ဢႃႈ ဢထိထၢၼ်ႇၸုၼ်ႉပႅတ်ႈ ဢၼ်ၸဵပ်းတူဝ်ၼၼ်ႉ ဢၼ်ႁေႃဢၼ်တီႈႁဝ်းႁၼ်ၼၼ်ႉ ႁေႃၵႅဝ်ႈႁေႃသႅင် တႄႉမၼ်းႁၼ်ၼႃႇ သင်ဝႃႈမၼ်းပဵၼ်ၶွင်ႁဝ်းတႄႉ မၼ်းသမ်ႉလႆႈမႃးယွၼ်ႉသင်လႃႇ ႁေႃၶမ်းႁေႃသႅင်ၼၼ်ႉ ႁဝ်းလႆႈႁဵတ်းတႃႇၼဝႆႉဢွၼ်တၢင်းၼႆႉ မၼ်းလႆႈမႃးႁႃႉ မၼ်းယွၼ်ႉတႃႇၼသင်ၼႆ မၼ်းလႆႈမႃး မႃးဝူၼ်ႉတူၺ်း ထၢမ်တူၺ်း ပေႃးထၢမ်တူၺ်းၵေႃႈ ဢၼ်ဢွၼ်ပိူၼ်ႈႁဵတ်းတြႃးၼႆႉၼႃႇ ဢွၼ်ပိူၼ်ႈပိုတ်ႇပၢင်ၵမ်ႇမထၢၼ်းၼႆႉၼႃႇ ၼႆဝႃႈ ဢၼ်ၸဝ်ႈႁဝ်းဢွၼ်ပိူၼ်ႈႁဵတ်း ပိုတ်ႇပၢင်တြႃးမႃး တေႃႇဝၼ်း ပွၵ်ႈထူၼ်ႈၼိုင်ႈ ပွၵ်ႈထူၼ်ႈသွင် ထူၼ်ႈသၢမ်မႃး ဢၼ်ဢွၼ်ၵၼ်ႁဵတ်းမႃး ဢၼ်ဢွၼ်ပိူၼ်ႈ တူဝ်ၸဝ်ႈၵဝ်ႇၵေႃႈလူႇ သမ်ႉသေႃႇသူၼ်းႁႂ်ႈပိူၼ်ႈလႆႈလူႇလႆႈတၢၼ်းၸွမ်း ၵႃႈၶဝ်ႈၵႃႈၽၵ်းလႆႈသင် ၵွပ်ႈပိူဝ်ႈမိူဝ်ႈၵူႈပွၵ်ႈတႄႉ ပေႃးႁဝ်းပိုတ်ႇပၢင်တြႃးၼႆႉ ႁဝ်းဢမ်ႇပႆႇမီးဝတ်ႉတိူဝ်ႉၼႆႉ ပေႃးပၢင်းပေႃႈပူႇမႃးၼႆႉၵေႃႈ ဝၼ်းၼႆႉၵေႃႈ ႁိုဝ်မိူၼ်ႁဝ်းႁဵတ်းၵၼ်မိူဝ်ႈလဵဝ်ၼႆႉ တႃႇၼိုင်ႈ 5,000 6,000 7,000 8,000 ႁဝ်းသမ်ႉ ဢူႈပေႃႈႁဝ်းပဵၼ်သြႃႇလူးၼႃႇ ႁဝ်းမီးလုၵ်ႈၼွင်ႉၼမ်ၼႃႇ ဢဝ်ၵေႃႉၼႆႉဝၼ်းၼိုင်ႈၼႆႉ ၵေႃႉၼႆႉဝၼ်းၼႆႉ ႁဝ်းၵေႃႈလူင်းဢွၼ်တၢင်းၼႆႉၵေႃႈ 10,000 ႁႃႉ လူင်းဝႆႉဢွၼ်တၢင်း ၵႃႈဢေႇၵသၢၼ်ၸိူဝ်းၼႆႉၵေႃႈ ႁဝ်းၸႂ်ႉၶွမ်းၵေႃႈ မၼ်းယၢပ်ႇသင်လူး။ လိူဝ်သေၼၼ်ႉၵေႃႈ ပိူၼ်ႈၵေႃႈၸွမ်းႁဝ်းမႃး တၢမ်ႁဝ်းမႃး 1,000 2,000 ၸိူဝ်းၼႆႉၵေႃႈ ပေႃးဝႃႈပၢင်တြႃးႁဝ်းယဝ်ႉ ပိူၼ်ႈမႃးလူႇ မၢင်ပွၵ်ႈၵေႃႈ မၼ်းမီးဝၼ်းၼိုင်ႈ မီးၸဝ်ႈတႃႇၼ သွင်သၢမ်ဢူး ၸိူဝ်းၼႆႉၵေႃႈမီး ၼိုင်ႈဢူးၼႆႉၵေႃႈမီး သီႇႁႃႈဢူးၼႆႉၵေႃႈမီး။ ပေႃးယဝ်ႉၼႆၵေႃႈ ႁဝ်းလူႇၵႃႈၼမ်ႉၵႃႈၾႆးၼႂ်းဝတ်ႉပိူၼ်ႈၼႆႉ တႅၵ်ႈပၼ်ၵႃႈၶဝ်ႈၵႃႈၽၵ်း တင်းမူတ်းတင်းသဵင်ႈၼႆႉ ပေႃးဝႃႈငိုၼ်းမၼ်းလိူဝ်မႃးၵေႃႈ ႁႂ်ႈမူတ်းမူတ်းသဵင်ႈသဵင်ႈယဝ်ႉၼႆၵေႃႈ ဢဝ်ၸုၼ်ႉလူႇပၼ်ပေႃႈဝုၼ်သဵင်ႈသဵင်ႈ ဝၢတ်ႇၼိုင်ႈၵေႃႈဢမ်ႇဢဝ်ဝႆႉ။ ပေႃးပွၵ်ႈတေမႃး ပေႃးႁဝ်းတေႁဵတ်းပၢင်တြႃး သမ်ႉၶိုၼ်းတႄႇၸႃႉမႂ်ႇၶိုၼ်း သမ်ႉၶိုၼ်းၵဵပ်းပၼ်ၶိုၼ်း။ ၽႂ်မီးၸေႇတၼႃႇၵေႃႈႁိုဝ်ၵေႃႈ ထုၵ်ႇဝၢတ်ႇထုၵ်ႇသတၢင်းၼၼ်ႉၵေႃႈ ဢဝ်ပေႃႈဝုၼ် ၶႂ်ႈဢဝ်ၵႂႃႇႁဵတ်းလိၵ်ႈၼႆႉ ၶႂ်ႈဢဝ်ၵႂႃႇ ပိဝ်သႃႇသၼႃႇတင်းလၢႆၼႆႉၵေႃႈ ဢဝ်ၸႂ်ပေႃႈဝုၼ်ဝႃႈ ႁဵတ်းၸိူင်ႉၼၼ်မႃးသေႇသေႇ ပၢင်တြႃး ပေႃးပၢင်းပေႃႈဝုၼ်မႃးမိူဝ်ႈလႂ်ၵေႃႈ တေႃႇထိုင်မီးဝတ်ႉၵေႃႈ ႁဵတ်းၸိူင်ႉၼၼ်ၼင်ႇၵဝ်ႇ။ မၼ်းၸုမ်းမၼ်းလိူဝ်မႃးၸိူင်ႉၼႆၵေႃႈ ၵွပ်ႈပိူဝ်ႈဢၼ်ႁဝ်းလႆႈဢွၼ်ႁူဝ်ပိူၼ်ႈၸိူင်ႉၼၼ်ဝႃႈ မၼ်းပေႃးၵႂႃႇႁဵတ်းႁၢင်ႈဝႆႉ။ ပေႃးၼၼ် ႁဝ်းယၢမ်ႈလူႇယၢမ်ႈတၢၼ်းၼၼ်ႉ တင်းမူတ်းတင်းပိုၵ်းတင်းသဵင်ႈ မိူဝ်ႈႁဝ်းတိုၵ်ႉပဵၼ်ၵူၼ်း ပႆႇလႆႈမႃးထူပ်းၺႃး တြႃးပေႃႈဝုၼ်တိူဝ်ႉၼႆႉ ႁဝ်းၵေႃႈယၢမ်ႈႁဵတ်းဝိႁၢၼ်ၵၢၼ်ၸွင်းမႃး ႁဵတ်းသိမ်ႇႁဵတ်းသင်မႃး ၵူႈၸိူဝ်ႉၵူႈလွင်ႈ။ ၼႂ်းမိူင်းၸဵင်းတုင် ႁဝ်းၵေႃႈယၢမ်ႈလူႇယၢမ်ႈတၢၼ်းမႃး ၵူႈၸိူဝ်ႉၵူႈလွင်ႈ။ ဢၼ်ၼၼ်ႉလူးၼႆႉ မၼ်းသမ်ႉၵုသူဝ်ႇ မၼ်းသမ်ႉလႆႈၸိူဝ်ႉလႃႇ မၼ်းပျႃးၼႆႉ ၼႂ်းမိူင်းၽီၼႆႉ ၸႂ်ႈဝႃႈ ဢမ်ႇလႆႈၵုသူဝ်ႇတႄႉ ဢမ်ႇၸႂ်ႈၼင်ႇၵဝ်ႇ။ မိူၼ်ႁဝ်းဝႃႈ တီႈဝတ်ႉၽႃတႅၵ်ႇ ႁဝ်းယၢမ်ႈလူႇမႃးၼႃႇ ၽၵ်းတူသုမ်ႉၶဝ်ႈၼႆႉ 60,000 ဝႃႈ။ 60,000 ၼႆႉ ႁဝ်းသမ်ႉဢမ်ႇမီးငိုၼ်း 60,000 ၼႆႉ ပေႃးတေလူႇ 60,000 ၵမ်းလဵဝ်ၵေႃႈ သမ်ႉဢမ်ႇမီးငိုၼ်းၼၼ်ႉၼေႃႈ။ ပေႃးၸိူင်ႉၼၼ် ၽွၼ်ႇဢဝ်ဢမ်ႇလႆႈဢႃႈ ၸဝ်ႈၼႆႉ။ ၶႃႈတေလူႇလိူဝ်ၼႆ 10,000 ၵူၺ်း တေဢဝ်ငိုၼ်း လႆႈယူႇ ဢမ်ႇပဵၼ်သင် ၽွၼ်ႇလူႇဢဝ်ၵႃႈၼၼ်ႉ။ လင်ၶႃးႁိူၼ်းၸဝ်ႈၵဝ်ႇၼႆႉ ႁူဝ်ႈယူႇ ယင်းဢမ်ႇၶၢမ်ႇမႄး။ တၢၼ်ႇၼၼ်ႉၼႃႇ ၸေႇတၼႃႇႁဝ်းၼႆႉ မၼ်း ႁဝ်းယၢမ်ႈပဵၼ်ၸိူင်ႉၼၼ်မႃး ႁဝ်းယၢမ်ႈ ပေႃးလွင်ႈလူႇလွင်ႈတၢၼ်းၼႆႉ ႁဝ်းဢမ်ႇသေလၢႆၼႆႉ မၼ်းပဵၼ်ဢၵျၢင်ႉဝႆႉၸိူင်ႉၼၼ်ၼႃႇ။ ဢၼ်ၼၼ်ႉလူး ဢၼ်ႁဝ်းလႆႈယၢမ်ႈလူႇ ယၢမ်ႈႁဵတ်းဝိႁၢၼ်ၵၢၼ်ၸွင်းမႃး ယၢမ်ႈႁဵတ်းသႃလႃးမႃး လႆႈဢွၼ်ပိူၼ်ႈမႃး လႆႈသင်ႇတူဝ်ၸဝ်ႈၵဝ်ႇၵေႃႈ လႆႈလူႇလႆႈတၢၼ်း လႆႈသင်ၼမ်ၵေႃႈၵႄႇ ၵုသူဝ်ႇဢၼ်ၼၼ်ႉလူး မၼ်းၵေႃႈယူႇလႆႈမူတ်းလႃႇၼႆႉ။ မၼ်းမီးတီႈလႂ်ႁေတီႈၼႆႉဝႃႈ မၼ်းမီးတီႈဢၼ်ႁေႃၼႆႉႁေတီႈဝႃႈ။ ပေႃးၸိူင်ႉၼၼ်ၼႆႉ ဢၼ်ၵၢၼ်ဢၼ်ႁဝ်းလႆႈဢွၼ်ၵၼ်မႃးပိုတ်ႇၵမ်ႇမထၢၼ်း ဢေႃႈ ၵုသူဝ်ႇၼႆႉ ယႂ်ႇပေႃးတၢၼ်ႇၼႆႉတၢၼ်ႇလိူဝ်လူးၼႆႉ ဢၼ်ႁဝ်းၼႆႉသဵင်ႈ ပေႃးတေမႃးဝႃႈတႄႉ ဢၼ်ႁဝ်းလႆႈလူႇလႆႈတၢၼ်းတၢင်းလင်ပူၼ်ႉမႃးၼႆႉ သဵင်ႈၼမ်လိူဝ်ၼႆႉယူႇ ပၢၵ်ႇပုၼ်ႈႁဵင်ပုၼ်ႈၼႃႇ။ ၼႆႉႁဝ်းသဵင်ႈၼႆႉ ၵိူဝ်ၵႆႉလႃႈ ပူၼ်ႉလိူဝ်သေ ပၢင်တြႃးပွၵ်ႈၼိုင်ႈၵေႃႈ 10,000 20,000 30,000 ပုၼ်ႈတႃႇတူဝ်ၸဝ်ႈၵဝ်ႇၼႆႉ။ ၵူၺ်းၵႃႈၼၼ်ႉ ႁဝ်းလႆႈယၢမ်ႈႁဵတ်းမႃးၼႆႉ ဢၢၼ်ႇႁူဝ်သႅၼ်ၵေႃႈ ႁဝ်းသဵင်ႈမႃး ဢၢၼ်ႇႁူဝ် 400 500,000 ဢၢၼ်ႇႁူဝ်လၢၼ်ႉလၢၼ်ႉ ႁဝ်းၵေႃႈသဵင်ႈမႃးၼႆႉ ၼမ်လိူဝ်သေ ႁဝ်းလႆႈဢွၼ်ပိူၼ်ႈမႃးၼင်ႈတြႃးလူႇၼႆႉ ႁဵတ်းသင်သမ်ႉမႃး ၵုသူဝ်ႇၼႆႉ မၼ်းၵႂႃႇယူႇတီႈလႂ် ႁႃတီႈလႂ်ၵေႃႈဢမ်ႇႁၼ်ၼႃႇ။ မၼ်းတူၵ်းၵႂႃႇတၢင်းလႂ် ၵုသူဝ်ႇၵေႃႈတေပဵၼ်ယူႇၵႃႈ ၵူၺ်းၵႃႈ ႁဝ်းၵႂႃႇဝၢၼ်ႇယႃႈတီႈမၼ်းဢမ်ႇပေႃးၶႅမ်ႉၸိူင်ႉၼႆ ၸိူဝ်ႉၽၼ်းမၼ်းလီယူႇသေတႃႉၼႆၵေႃႈ မၢင်ပွၵ်ႈၸိူဝ်ႉၽၼ်းလီ ႁဝ်းသမ်ႉၵႂႃႇဝၢၼ်ႇယႃႈၼႃးတီႈဢမ်ႇလီလႄႈသင် ၸိူဝ်ႉၽၼ်းလီယူႇ ၵူၺ်းၵႃႈသမ်ႉၵႂႃႇဝၢၼ်ႇယႃႈၼႃးတီႈဢမ်ႇလီၵေႃႈ မၼ်းဢမ်ႇဢွၵ်ႇၼၼ်ႉ တေပဵၼ်ၸိူင်ႉၼၼ်ၵူၺ်းၵႃႈ။ ဢၼ်ၼႆႉၵေႃႈ ဢဝ်ယၢၼ်ႇၽႂ်ယၢၼ်ႇမၼ်းၼႆႉ ဝူၼ်ႉထတ်းသၢင်တူၺ်းလီလီဢႃႈ။ တႄႇဝႃႈ ႁဝ်းၶႂ်ႈသေႃႇသူၼ်းႁႂ်ႈမၼ်းလူႇတီႈၼႆႈၵေႃႈ ဢမ်ႇၸႂ်ႈၼႃႇ။ ဢၼ်ၼႆႉ မွၵ်ႇလွင်ႈတႄႉမၼ်းၵႂႃႇ မၼ်းမီးတႄႉၵေႃႈ ဢဝ်မႃးၶႆႈၼႄၵၼ်။ ပေႃးႁၼ်ၸိူင်ႉၼၼ်မႃးယဝ်ႉၼႆၵေႃႈ တင်ႈဢထိထၢၼ်ႇမႃး ဢလူဝ်း ၵဝ်ဢမ်ႇၶႂ်ႈလႆႈယဝ်ႉဝႃႈ ႁေႃလူင်ႁေႃယႂ်ႇ ဢၼ်တီႈလႆႈႁၼ်ၼၼ်ႉၵေႃႈ သင်ဝႃႈမၼ်းပဵၼ်ၶွင်ၵဝ်တႄႉၼႆၵေႃႈ ၽႂ်ၶႂ်ႈလႆႈၵေႃႈ ဢဝ်မိူဝ်းလူး။ ဢၼ်ၵဝ်ၶႂ်ႈလႆႈၼႃႇ မိူဝ်ႈလဵဝ်ၼႆႉ ပဵၼ်ၸဵပ်းမဵဝ်းလဵဝ်ၵူၺ်း။ ၵွပ်ႈပိူဝ်ႈမၼ်းဢမ်ႇႁၼ်ၸဵပ်းၼႃႇၼေႃႈ၊ ၶႂ်ႈလႆႈၸဵပ်းမဵဝ်းလဵဝ်ၵူၺ်းၼႆ။ ဢၼ်ႁေႃ ဢၼ်တီႈႁၼ်ၼၼ်ႉၼႆႉၵေႃႈ ၽႂ်ၶႂ်ႈလႆႈၵေႃႈ ဢဝ်မိူဝ်းလူး။ ဢၼ်လူဝ်ႇၼႃႇ မိူဝ်ႈလဵဝ် ဢၼ်လူဝ်ႇဝႆးဝႆးၼႆႉ ယႃႇပေပႂ်ႉမိူဝ်ႈၽုၵ်ႈမိူဝ်ႈႁိုဝ်း။ ဢၼ်လူဝ်ႇမႃးမိူဝ်ႈလဵဝ်ၼႆႉ လူဝ်ႇၸဵပ်းၼႆႉၵူၺ်း။ ၼိုင်ႈ ဢထိထၢၼ်ႇၸိူဝ်းၼၼ်ႉ။ ၵေႃႈၼႆ သွင်မႃးၼႆ သမ်ႉဢထိထၢၼ်ႇၸိူဝ်း မိူဝ်ႈၶၢဝ်းယၢမ်းၼၼ်ႉ တိုၵ်ႉပဵၼ်ၵူၼ်းႁိူၼ်းယူႇၼႃႇ ဢမ်ႇပႆႇဝူတ်ႇတႄႉလူး၊ ပေႃႈၵေႃႈယင်းတိုၵ်ႉမီးယူႇၼႃႇ။ ပေႃးၸုၼ်ႉတီႈၼၼ်ႉၼိုင်ႈ။ ၵေႃႈၼႆ သွင်မႃးၼႆ ပေႃးပေႃႈဝုၼ်ထီးၼႆႉ ပဵၼ်ရႁၢၼ်းတႃႇတႄႉတႄႉၼႆႉ တႃႇထိုင်ပေႃႈဝုၼ်ပုၼ်ႉၼေႃႈ။ ဝႃႈပေႃးပေႃႈဝုၼ်ပဵၼ်ရႁၢၼ်းတႃႇတႄႉ ၸဵပ်းၼႆႉ ပေႃးမၼ်းမီးတႄႉၼႆ ႁႂ်ႈမၼ်းမႃး။ သွင် ၵေႃႈၼႆ သၢမ်မႃး ပေႃးၵေႃႈတေလႆႈၶဝ်ႈၼႂ်းထမ်းၵၢၼ်သႃႇသၼႃႇ တေလႆႈၶဝ်ႈမႃးၼႂ်းသႃႇသၼႃႇတႄႉတႄႉ ယဝ်ႉၵေႃႈ ၸၢတ်ႈၼႆႉ တေပဵၼ်ၸၢတ်ႈသုတ်းထၢႆႉၵဝ်တႄႉတႄႉ ၵဝ်တေဢမ်ႇလႆႈၵိူတ်ႇထႅင်ႈယဝ်ႉၼႆ တေပဵၼ်ၸၢတ်ႈလိုၼ်းသုတ်းၵဝ်ယဝ်ႉၼႆ ၸဵပ်းၼႆႉ မၼ်းမႃး ယႃႇပေပႂ်ႉမိူဝ်ႈၽုၵ်ႈ။ သၢမ်ၶေႃႈဢထိထၢၼ်ႇ။ ပေႃးဢထိထၢၼ်ႇလူင်းၵႂႃႇယဝ်ႉၼႆၵေႃႈ မၼ်းတၼ်းလူဝ်ႇၼင်ႈၼႆလႄႈ မႁႃႇပလိၼ်ႇပလိူၼ်ႇသင်ဢႃႈ တေႃႇတႄႉၼင်ႈၼႆၵေႃႈ ဢဝ်ၶႃၶႂႃမႃးတၢင်ႇၶႃသၢႆႉ ၼင်ႈထမ်ႇမတႃႇၸိူင်ႉၼႆ။ ၵေႃႈၼႆ ပေႃးပဵၼ်ၼၼ်မႃး ႁတ်းၵမ်းလဵဝ်ဢႃႈ ၵမ်းၼႆႉ မၼ်းမႃးတၢင်းလႂ်ၵေႃႈ ဢမ်ႇဝႃႈတြႃးၼႆႉ ၵူႈပွၵ်ႈ ပေႃးႁဝ်းၼင်ႈ မၼ်းၵေႃႈၼင်ႈမႃးၵေႃႈ တေႃႇသူႈမႃးၵေႃႈ ၼမ်မႃး လုၵ်ႈၼွင်ႉၶႂ်ႈၵူၼ်ႉမႃးသေ ႁဝ်းၼင်ႈၵေႃႈ မၼ်းၶႂ်ႈၼင်ႈၶဵင်ႈလႄႈ ၶႂ်ႈၼင်ႈငေႃးပႅတ်ႈယဝ်ႉဢႃႈ ၵွပ်ႈပိူဝ်ႈမၼ်းတေႃႇသူႈမႃးလၢႆဝၼ်းယဝ်ႉၼႃႇ။ ၵေႃႈၼႆ ပေႃးႁဝ်းၼင်ႈငေႃးယူႇၸိူင်ႉၼႆ မၼ်းႁတ်းမႃးႁင်းၵူၺ်း ႁတ်းတၢင်းလင် ႁတ်းတၢင်းၼႃႈ ႁတ်းတၢင်းၶၢင်ႈ မၼ်းတိုၼ်းဢမ်ႇၸၢင်ႈၼိုင်ဢႃႈ ဢမ်ႇၸၢင်ႈႁဵတ်းၸိူင်ႉၼိုင်ဢႃႈ။ ထူၺ်ႈၸႂ်ၵေႃႈ ဢမ်ႇၶႂ်ႈထူၺ်ႈၸႂ်လႆႈဢႃႈ။ ၵေႃႈၼႆ မၼ်းမိူၼ်ၼင်ႇလူမ်းၼႆႉ မၼ်းထေႃႉ မၼ်းထူဝ်ႈ ထူဝ်ႈ ထူဝ်ႈ မိူၼ်ၼင်ႇလူမ်းၼႆႉ မၼ်းဢွၵ်ႇ ဢွၵ်ႇ ၶဝ်ႈ ၶဝ်ႈၼႆႉ ႁႅင်းဝႃႈႁႅင်းဢႃႈ ၼႂ်းတူဝ်ႁဝ်းၼႆႉ ၼႂ်းလူမ်းထူၺ်ႈၸႂ်ၶဝ်ႈဢွၵ်ႇၶွင်ႁဝ်းၼႆႉ မၼ်းတိုၵ်ႉႁဵတ်းၵၢၼ်ႁင်းမၼ်းၼႃႇ။ မၼ်းမိူၼ်ၼင်ႇၶိူင်ႈၼႆႉ မၼ်းတေၵႂႃႇဢဝ်ဢႃႈ မၼ်းတိုၵ်ႉသတၢတ်ႉယူႇၼၼ်ႉၼႃႇ မၼ်းတိုၵ်ႉလိမ်ႇၼမ်ႉမၼ်းမၼ်းယူႇၼၼ်ႉၼႃႇ။ မၼ်းလိူဝ်ၸႂ်ၼႃႇ။ သမ်ႉဢမ်ႇမီးသင် ၸဵပ်းၵေႃႈသမ်ႉဢမ်ႇမီး သမ်ႉတေၵႂႃႇတူၺ်းတီႈလႂ်လႃႇၼႆၼႆႉ ပေႃးပဵၼ်ၼင်ႇၵေႃႈ ၼၵ်းမႃးၵမ်းလဵဝ်ဢႃႈ မိူၼ်ၼင်ႇၽႅၼ်ႇလိၼ်မိူင်းလူင် ဢမ်ႇႁူႉဢႃႈ ၵီႈၵမ်ႇၽႃႇလၢႆၵမ်ႇၽႃႇ ၼမ်လိူဝ်သေဢၼ်ၵမ်ႇၽႃႇႁဝ်းယူႇမိူဝ်ႈလဵဝ်ၼႆႉ မႃးတဵင်ဝႆႉသဵင်ႈသဵင်ႈ။ တီႈၼိုင်ႈၵေႃႈဢမ်ႇၸၢင်ႈၼိုင် တီႈတူင်ႉၵေႃႈဢမ်ႇၸၢင်ႈတူင်ႉ တီႈထူၺ်ႈၸႂ်ယင်းဢမ်ႇထူၺ်ႈၸႂ်လႆႈဢႃႈ တီႈလၢတ်ႈၵမ်းၵေႃႈဢမ်ႇၸၢင်ႈလၢတ်ႈဢႃႈ တီႈႁႆႈၵေႃႈႁႆႈဢမ်ႇဢွၵ်ႇ။ ၵေႃႈၼႆ ပေႃးပဵၼ်ၼၼ်မႃး မၼ်းသမ်ႉမီးၼၵ်းၵူၺ်း သမ်ႉတေႁဵတ်းႁိုဝ်လႃႇၼႆ တေၵႂႃႇတူၺ်းတႄႉ သမ်ႉမီးၼၵ်းဢၼ်လဵဝ်ၵူၺ်း ၼၵ်းပဵၼ်ဝႃႈၸိူဝ်ႉၵေႃႈတိုၵ်ႉ ဢၼတ်ႉတၵေႃႈ မၼ်းတိုၵ်ႉၼၵ်းၶိုၼ်ႈ ၼၵ်းၶိုၼ်ႈတိၵ်းတိၵ်းၵၼ်ၼႃႇ ဢလူဝ်ႇ တေႁဵတ်းၸိူင်ႉႁိုဝ်လႃႇၼႆၼႆႉ ထူၺ်ႈၸႂ်ၵေႃႈထူၺ်ႈၸႂ်ဢမ်ႇလႆႈလူး မိူၼ်ၼင်ႇပိူၼ်ႈဢဝ်ၽႃႈမႃးႁူမ်ႇႁဝ်းဝႆႉလႄႈ တဵၵ်းႁဝ်းဝႆႉ ႁႂ်ႈႁဝ်းတၢႆလိပ်းမၼ်းၼႃႇ။ မိူၼ်ၼင်ႇပိူၼ်ႈဢဝ်ႁဝ်းၶုတ်းယူႇၼႂ်းၶုမ်လႄႈ ဢဝ်လိၼ်ထွၵ်ႇသႂ်ႇ ထွၵ်ႇသႂ်ႇလႄႈ လိူဝ်သေၼၼ်ႉၵႃႈၼႆႉ ႁႂ်ႈဢဝ်မၢၵ်ႇႁိၼ်ထွၵ်ႇသႂ်ႇလႄႈ ပိၵ်ႉတၢႆဝႆႉ ယႃႇပေႁႂ်ႈႁဝ်းလႆႈထူၺ်ႈၸႂ်ၼၼ်ႉၼႃႇ။ ဢၼ်ၼၼ်ႉၼႃႇ တၢင်းၸဵပ်းတၢင်းတုၵ်ႉၶဢၼ်ၼၵ်းၼႃႇ တေလႆႈႁဵတ်းႁိုဝ်ၼႆႉ ၵေႃႈၼႆ ပေႃးဝူၼ်ႉဝႃႈ တူၺ်းတီႈမၼ်းတွတ်ႇလႄႈ ႁဝ်းလႆႈတွင်းၶေႃႈၼႆႉဝႆႉ ၼၼ်ႉၵေႃႈ ၸဵပ်းတွတ်ႇၼႆႉ မၼ်းတေမီးတီႈဢၼ်ၼၵ်းၼႆႁႃႉၼႆ မိူဝ်ႈၵူႈပွၵ်ႈပႆႇပွင်ႇၸႂ်ၼႆႉ တွတ်ႇၼႆႉ ထၢင်ႇဝႃႈမၼ်းမီးတီႈလူမ်းထူၺ်ႈၸႂ်ဢႃႈ မႃးတူၺ်း ပေႃးၵၼ်ႈၸႂ်တူၺ်းၼႆႉ တိုၵ်ႉတိုၵ်ႉတိုၵ်ႉ ႁၢႆပႅတ်ႈလႄႈ ၵၼ်ႈၸႂ်တူၺ်းၼႆႉ တိုၵ်ႉတိုၵ်ႉ ႁၢႆပႅတ်ႈ ၼႆႉၵေႃႈဢမ်ႇၸႂ်ႈလူးၼႆႉ မၼ်းတေမီးတီႈၼၵ်းၼႆႉယဝ်ႉၼႆႉ ၵေႃႈၼႆ ပေႃးၵႂႃႇတူၺ်းသႂ်ႇတီႈၼၵ်းၼႆႉ မၼ်းမီးတႄႉ။ မၼ်းမိူၼ်ၶဵမ်ၼႃႇလီႇ တိုၵ်း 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 ၸိူင်ႉၼၼ်ၼႃႇ။ ပေႃးမၼ်းၵႂႃႇတူၺ်းဢဝ်ၼႆႉ ဢႃးလူဝ်း မၼ်းမိူၼ်ၼင်ႇႁဝ်းၵႂႃႇယူႇၼိူဝ်လွႆလႅမ်လႅမ်ဝႆႉၼႆလႄႈ ၵႂႃႇၸုၵ်းၼိူဝ်ၽႃႉမိတ်ႈလႅမ်လႅမ်ၶူမ်းၶူမ်းၼႆ သမ်ႉပဵၼ်လွႆယႂ်ႇဝႆႉၼႆ ၵႂႃႇၸုၵ်းယူႇၼိူဝ် ၵႂႃႇၼင်ႈၼိူဝ်ယူႇမၼ်းၼႆ သမ်ႉမိူၼ်တၢင်းၼိူဝ် သမ်ႉဢဝ်မိူၼ်ၼင်ႇဢဝ်သိဝ်ႇဢၼ်ၼႆႉမႃးတွၵ်ႇၼၼ်ႉ။ ပေႃးမၼ်းတိုၵ်ႉမႃးၵမ်းၼိုင်ႈၼႆ ဢီႈပေႃးၶႂ်ႈလၼ်ႇ ယဵဝ်ႈပေႃးၶႂ်ႈလၼ်ႇၼႃႇ။ တၢင်းၶၢၼ်ၸႂ်ၼႆႉ မၼ်းလုၵ်ႉတီႈလႂ်မႃးၵေႃႈဢမ်ႇႁူႉ၊ ယၢမ်ႈၶၢၼ်ၸႂ်လႄႈ ယၢမ်ႈၶၢၼ်ၸႂ်တၢၼ်ႇၼႆႉပွၵ်ႈ တၢင်းဝေႇတၼႃႇၶၢၼ်ၸႂ်ၼႆႉ မၼ်းလုၵ်ႉတီႈလႂ်မႃး လမ်ႉလမ်ႉလိူဝ်လိူဝ်ၵေႃႈဢမ်ႇႁူႉ။ ဢၼတ်ႉတၵေႃႈဢမ်ႇလႆႈ၊ ယိင်ႈဢၼတ်ႉတၵေႃႈ ၶႅၼ်းတွႆႇထႅင်ႈ တွႆႇထႅင်ႈတိၵ်းတိၵ်း ဢလူဝ်း တေႁဵတ်းၸိူင်ႉလႂ် ဢၼတ်ႉတၵေႃႈဢမ်ႇပေႉမၼ်းလႆႈလူးၼႆ တေဢဝ်လႂ်ႁဵတ်းလႃႇၼႆ။ ၸင်ႇတေဝူၼ်ႉဝႃႈ ဢေႃႈ တီႈဢၼ်မၼ်းလႆႈတုမ်ႉတိူဝ်ႉၼႆႉ မၼ်းပဵၼ်ၽတ်ႉသ။ ၵွပ်ႈပိူဝ်ႈမီးလွင်ႈတၢင်းတုမ်ႉတိူဝ်ႉလႄႈ ၸင်ႇတေမီးဝေႇတၼႃႇ။ ယွၼ်ႉပိူဝ်ႈဝႃႈမၼ်းမီးဝေႇတၼႃႇ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ။ ဢၼ်မၼ်းတုမ်ႉတုမ်ႉတိူဝ်ႉတိူဝ်ႉၼႆႉ မၼ်းပဵၼ်ဢၼိၸ်ႉၸ မၼ်းဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈၼၼ် တီႈမၼ်းတုၵ်ႉၶယူႇမိူဝ်ႈလဵဝ်ၼႆႉ ပဵၼ်တုၵ်ႉၶ။ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇၼႆႉ ဢမ်ႇဢုပ်ႉပိူင်ႇလႆႈ။ မၼ်းတေၸဵပ်းၵေႃႈပဵၼ်ၸဵပ်း မၼ်းတေသႅပ်ႇၵေႃႈပဵၼ်သႅပ်ႇ ဢဝ်ႁင်းမၼ်းၸိူင်ႉၼၼ်။ ပေႃးဝူၼ်ႉၸိူင်ႉၼႆယဝ်ႉၼႆ ပေႃးဝူၼ်ႉၸပ်းဢၼ် မၢင်ပွၵ်ႈၵေႃႈ ပေႃးႁၼ်ၸဵပ်း ၵေႃႈဝူၼ်ႉပဵၼ်တုၵ်ႉၶ။ မိူဝ်ႈမၼ်းလူႉၵေႃႈ ဝူၼ်ႉပဵၼ်ဢၼိၸ်ႉၸ။ မိူဝ်ႈဢမ်ႇဢုပ်ႉပိူင်ႇၽွင်းငမ်းလႆႈၼႆၵေႃႈ ဝူၼ်ႉပဵၼ်ဢၼတ်ႉတ။ မၢင်ပွၵ်ႈၵေႃႈ မႃးတႄႉ မၼ်းပဵၼ်ဢၼိၸ်ႉၸ သမ်ႉဝူၼ်ႉပဵၼ်တုၵ်ႉၶ ဝူၼ်ႉပဵၼ်ဢၼတ်ႉတ။ ဢၼုလူမ်ႇပတိလူမ်ႇၼႆႉ ၵမ်းဢၼိၸ်ႉၸ ပေႃးဢၼိၸ်ႉၸၵိူတ်ႇၵေႃႈ ဝူၼ်ႉပဵၼ်ဢၼိၸ်ႉၸ၊ တုၵ်ႉၶမႃးၵေႃႈ ဝူၼ်ႉပဵၼ်တုၵ်ႉၶ၊ ဢၼတ်ႉတမႃးၵေႃႈ ဝူၼ်ႉပဵၼ်ဢၼတ်ႉတ၊ ပိၼ်ႇပုၼ်ႇလႅၵ်ႈလၢႆႈၵၼ်တိၵ်းတိၵ်း။ မၢင်ပွၵ်ႈဢဝ်ဢၼတ်ႉတ ဢၼိၸ်ႉၸ တုၵ်ႉၶ၊ ဢၼိၸ်ႉၸ တုၵ်ႉၶ ဢၼတ်ႉတ တုၵ်ႉၶ ဢၼတ်ႉတ ဢၼိၸ်ႉၸ ဢၼုလူမ်ႇပတိလူမ်ႇ။ ပေႃးပဵၼ်ၼၼ်ၵေႃႈ မုၼ်ယဝ်ႉ။ ပေႃးမုၼ်ယဝ်ႉၼႆၵေႃႈ မိူၼ်ၼင်ႇၵွင်လုၵ်ႇႁဝ်း ဢၼ်တီႈႁဝ်းလႆႈလူႉတၢႆမႃးၼႆႉ လုၵ်ႉတီႈလႂ်မႃး ၵွႆးၵွႆးၵေႃႈ မႃးၵွင် ပေႃးတဵမ်ဝႆႉမူတ်း ဢၼ်ႁဝ်းလႆႈၵိူတ်ႇလႆႈတၢႆ လႆႈၵိူတ်ႇလႆႈတၢႆ လႆႈၵိူတ်ႇလႆႈတၢႆၼၼ်ႉ တၢင်းၼမ်မၼ်းၼႃႇ မိူၼ်ၼင်ႇၵွင်ဢၼ်တီႈမႃးတဵင်ႁဝ်းဝႆႉယူႇမိူဝ်ႈလဵဝ်ၼႆႉ။ ပေႃးႁၼ်ၸိူင်ႉၼၼ်ယဝ်ႉၵေႃႈ ဢလူဝ်း တၢၼ်ႇၼႆႉၵေႃႈၼေႃႈ ဢၼ်ႁဝ်းလႆႈၵိူတ်ႇလႆႈတၢႆမႃးၼႆႉ ပႄႉလီၵူဝ်ၼႃႇ ဢမ်ႇၶႂ်ႈၵိူတ်ႇထႅင်ႈယဝ်ႉဢႃႈ။ ပေႃးၵဝ်ဢမ်ႇဢူတ်းလႆႈၼႂ်းမိူဝ်ႈလဵဝ်ၼႆႉ ၵဝ်တေလႆႈၵိူတ်ႇတၢႆထႅင်ႈၼႆႉ တေတုၵ်ႉၶၸိူင်ႉၼႆထႅင်ႈၼႆႉ ပဵၼ်ႁိုဝ်ၵေႃႈယဝ်ႉ ၵဝ်ယွမ်းဢႃႇယုဢသၢၵ်ႈၵဝ်ၼႆႉ ၸုၼ်ႉလူႇမူတ်းမူတ်းယဝ်ႉ မၼ်းဢမ်ႇၸႂ်ႈၶွင်ၵဝ်ႁဵတ်းၼႆ ၸိူဝ်းၼႆႉ ဝူၼ်ႉဝၢင်းပဵၼ်ဢၼတ်ႉတ ဢၼတ်ႉတ။ ပေႃးဝႃႈမၼ်းပၼ်ႇယဝ်ႉၵေႃႈ မၼ်းဢမ်ႇလူဝ်ႇလႆႈဝူၼ်ႉ ဢၼိၸ်ႉၸ တုၵ်ႉၶၼႆႉ ဝူၼ်ႉ ဢေႃႈ ႁိုဝ် ၵႆႉၵႆႉဝူၼ်ႉ ဢၼတ်ႉတ ဢမ်ႇၸႂ်ႈၵဝ်လူး ႁိုဝ် ဢၼတ်ႉတ မၼ်းဢမ်ႇၸႂ်ႈၵဝ်လူး မၼ်းၵေႃႈႁဵတ်းၵၢၼ်ႁင်းမၼ်းယူႇၸိူင်ႉၼၼ်။ ပေႃးဝႃႈမၼ်းႁဵတ်းၵၢၼ်မၼ်းႁင်းမၼ်းယူႇၸိူင်ႉၼၼ်ယဝ်ႉၼႆၵေႃႈ ၵမ်းၼႆႉမၼ်းတႅၵ်ႇပႅတ်ႈဢႃႈ။ ပေႃးမၼ်းတႅၵ်ႇပႅတ်ႈၼၼ်ႉ လုၵ်ႇဢၼ်တီႈမႃးၵွင်ၼႆႉ မၼ်းတႅၵ်ႇဢွၵ်ႇသဵင်ႈသဵင်ႈ မၼ်းဢမ်ႇလိူဝ်သင်ဢိတ်း။ ဢၼ်မၼ်းၼၵ်းၼၼ်ႉၵေႃႈ မၼ်းၵေႃႈဝဝ်ပႅတ်ႈၵမ်းလဵဝ်။ ပေႃးမၼ်းတႅၵ်ႇၵေႃႈဝဝ် ပေႃးဝဝ်ၵေႃႈလႅၼ်ႈမႃးတီႈတိၼ်ၶႃ ၽုတ်းဢွၵ်ႇတီႈပၢႆတိၼ် ၶိုၼ်ႈမႃးတၢင်းသၼ်လင်ၼႆႉသွင်ဢၼ် မိူၼ်ၼင်ႇၵူၼ်းပမ်ႉမၢၵ်ႇႁူဝ်ၸႂ်ဢႃႈ၊ မိူၼ်ၼင်ႇၵူၼ်းတၢႆလႄႈ ပိူၼ်ႈပမ်ႉမၢၵ်ႇႁူဝ်ၸႂ်လႄႈ ပိုၵ်ႉပိုၵ်ႉပိုၵ်ႉၼၼ်ႉၼႃႇ။ လွင်ႈဢၼ်မၼ်းပမ်ႉမၼ်းၼၼ်ႉၼႆႉ ထမ်ႈၼႆႉ ပေႃးတေတႅၵ်ႇပႅတ်ႈသဵင်ႈသဵင်ႈ၊ ၼႂ်းလူၵ်ႈလေႃးၵႃႉလူင်ၼႆႉ ပေႃးတေတႅၵ်ႇပႅတ်ႈသဵင်ႈသဵင်ႈ ဢၼ်ၶိူင်ႈပႁၢၼ်မၼ်းၼႃႇ။ ပေႃးမၼ်းမီးပိုၼ်ႉၶၢမ်ႇဝႆႉၼႆႉ မၼ်းတူဝ်ၼႆႉ မၼ်းတေတႅၵ်ႇလႅဝ်ၵၼ်ၼႆႉ ပဵၼ်ၶွင်ပႅတ်ႈၵမ်းလဵဝ် မၼ်းတေဢမ်ႇလိူဝ်သင်သေဢိတ်းဢႃႈ တၢင်းႁႅင်းမၼ်းၼႃႇ။ ပေႃးပဵၼ်ၼၼ် တူၺ်းတူၺ်းၵႂႃႇၵမ်း ဝူၼ်ႉပဵၼ်ၼႃႈတၢင်းၵႂႃႇၵမ်းၼႆႉၵေႃႈ တႅၵ်ႇဢွၵ်ႇတီႈၼႂ်းၵၢင်ၸႂ်ၼႆႉ။ ပေႃးတႅၵ်ႇဢွၵ်ႇယဝ်ႉၼႆၵေႃႈ ၸႂ်ၵေႃႈဢမ်ႇပႆႇပိူင်ႈတိူဝ်ႉ ထႅင်ႈမႃးတီႈတွၼ်ႈသွင် မႃးတီႈ ပေႃးဝႃႈတီႈတၢင်းၼိူဝ် တီႈငဝ်ႈၶႃၼႆႉ မၼ်းဢမ်ႇမီးယဝ်ႉၼႃႇ ဢၼ်ၼၵ်းၼႃႇ။ ၵမ်းၼႆႉ ပေႃးမၼ်းမႃးတီႈႁူဝ်ၶဝ်ႇ မႃးတီႈမၢၵ်ႇၵၢဝ်ႈၼႆႉၼႆၵေႃႈ ၵမ်းၼႆႉ သမ်ႉၸဵပ်းၵႅၼ်ႇတူင်ႉတွတ်ႇၼႆႉ ႁဵတ်းၵၢၼ်ၼႃႇ ၵမ်းၼႆႉ ၸဵပ်းဢၼ်သႅပ်ႇဢၼ်ၵႅၼ်ႇၼႆႉ လုၵ်ႉတီႈလႂ်မႃး မၼ်းၵေႃႈႁဵတ်းၵၢၼ် ႁဵတ်းၵၢၼ်ႁင်းမၼ်း ႁဝ်းၵေႃႈဝူၼ်ႉ ဝူၼ်ႉ ဝူၼ်ႉ တေႃႇထိုင်ပေႃးမၼ်းဢိမ်ႇယူႇႁင်းမၼ်းယဝ်ႉၼႆၵေႃႈ မၼ်းၵေႃႈလၼ်ႇဢွၵ်ႇၶိုၼ်းမိူၼ်ၵဝ်ႇ။ ဢွၵ်ႇတီႈၽႃႇတိၼ်ၼႆႉၵေႃႈ ၶိုၼ်ႈမႃးတၢင်းလင်သွင်သဵၼ်ႈ ယဝ်ႉၵေႃႈမႃးပမ်ႉတီႈမၢၵ်ႇႁူဝ်ၸႂ် တႅၵ်ႇဢွၵ်ႇတီႈမၢၵ်ႇႁူဝ်ၸႂ်တင်းၵမ်း။ ဢၼ်ၼႆႉသွင် ၵမ်းၼႆႉသၢမ်မႃးၼႆႉ ၵမ်းၼႆႉတီႈၽႃႇတိၼ်ၼႃႇ ၽႃႇတိၼ်ၼႆႉ ပေႃးမႆႈၵေႃႈမႆႈပေႇၸႂ် ပေႃးၵတ်း ပေႃးပိူၼ်ႈၼင်ႇၼမ်ႉၶႅင်ၼၼ်ႉၼႃႇ တၢင်းၵတ်းမၼ်းၼၼ်ႉ ႁဵတ်းၸိူင်ႉၼႆၵႂႃႇၵမ်းၼိုင်ႈယဝ်ႉၼႆ သမ်ႉပွၵ်ႈၶိုၼ်းၵႂႃႇႁၼ်ၶိုၼ်းၼႃႇ တူဝ်ၸဝ်ႈၵဝ်ႇၼႆႉ ယၢမ်ႈပဵၼ်ၽူႈယိင်း ယၢမ်ႈပဵၼ်မႄႈယိင်း ယၢမ်ႈပဵၼ်မေးပိူၼ်ႈၼႆႉၼမ် ယၢမ်ႈပဵၼ်ၽူႈယိင်းၼႆႉၼမ်လိူဝ်သေၽူႈၸၢႆး။ ဢလူဝ်း တၢၼ်ႇၼႆႉၵႂႃႇၼႃႇၼႆႉ ၵဝ်ၵေႃႈထၢင်ႇယႂ်ႇဝႃႈ ၵဝ်ပဵၼ်ၽူႈၸၢႆး တီႈတႄႉဢမ်ႇၸႂ်ႈလူးၼႆႉ။ ဢူဝ်း ပေႉလီၵူဝ်ၼႃႇၼေႃႈ ၼႂ်းသင်ႇၶႃႇရ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ တၢၼ်ႇၼႆႉၼေႃႈ ပေႉလီၵူဝ်လီၵၢၵ်ႇၼေႃႈ။ ဢမ်ႇၶႂ်ႈပဵၼ်သင်ဢႃႈ ၽူႈယိင်းၵေႃႈဢမ်ႇၶႂ်ႈပဵၼ် ၽူႈၸၢႆးၵေႃႈဢမ်ႇၶႂ်ႈပဵၼ်ယဝ်ႉဢႃႈ။ ပေႃးဝူၼ်ႉတႅပ်းတတ်းၸိူင်ႉၼၼ်ယဝ်ႉၼႆၵေႃႈ မၼ်းၵေႃႈလၼ်ႇဢွၵ်ႇ။ ပေႃးမၼ်းလၼ်ႇဢွၵ်ႇ ၶိုၼ်ႈမႃးတၢင်းလင်သွင်သဵၼ်ႈမိူၼ်ၵၼ်ၼႃႇ။ ပေႃးမႃးတႅၵ်ႇတီႈၼႂ်းမၢၵ်ႇႁူဝ်ၸႂ်ယဝ်ႉၼႆၵေႃႈ ပိူင်ႈပႅတ်ႈမူတ်းယဝ်ႉ မိူၼ်ၵဝ်ႇဢႃႈ။ ဢမ်ႇမီးၽူႈယိင်း ဢမ်ႇမီးၽူႈၸၢႆး ဢမ်ႇမီးလုၵ်ႈ ဢမ်ႇမီးယင် ဢမ်ႇမီး မိူဝ်ႈၶၢဝ်းယၢမ်းၼၼ်ႉၼႆႉ လုၵ်ႈဢွၼ်ႇၶဝ်ယင်းမႃးၸႂ်ႉပေႃႈထဝ်ႈၼႃႇ။ လုၵ်ႈဢွၼ်ႇၶဝ်ၼၼ်ႉ မႃးတူၺ်းပေႃႈထဝ်ႈၶဝ်ၵေႃႈ မုင်ႈမွင်းႁိုဝ် ပေႃႈၵေႃႈဢမ်ႇဝူၼ်ႉ ဢမ်ႇမီး လွင်ႈလုၵ်ႈၵေႃႈဢမ်ႇမီး ပေႃႈၵေႃႈဢမ်ႇမီး မႄႈယင်းၵေႃႈဢမ်ႇမီး ႁဵတ်းသင်လႄႈ တြႃးၼႆႉ ပဵၼ်ၸိူင်ႉၼႆလႃႇၼႆ ၸႂ်ပေႃႈဢမ်ႇမီး ၸႂ်မႄႈဢမ်ႇမီး ၸႂ်လုၵ်ႈဢမ်ႇမီး ၸႂ်ဢီႈသင်ၵေႃႈ ႁႂ်ႈဢမ်ႇမီး ႁႂ်ႈပဵၼ်ၸိူင်ႉၼႆပႅတ်ႈလႃႇၼႆၼႆႉ မိူဝ်ႈမၼ်းလူႉၵွႆၵႂႃႇၸိူင်ႉၼၼ်ၼႃႇ မိူဝ်ႈပွၵ်ႈဢွၼ်တၢင်းပဵၼ်ၸိူင်ႉ မၼ်းလူႉၸိူင်ႉၵွႆၸိူင်ႉႁိုဝ် တင်ႈတႄႇမိူဝ်ႈသၼ်သၢႆးပွၵ်ႈၼိုင်ႈ မိူဝ်ႈပိယႃႇၽွၼ်းပွၵ်ႈၼိုင်ႈၼၼ်ႉ ထိုင်တီႈထမ်ႈပွၵ်ႈၼိုင်ႈၼႆႉ မၼ်းလူႉၸိုင် မၼ်းပဵၼ်ၸိုင် သမ်ႉပွၵ်ႈၶိုၼ်းႁၼ်ၶိုၼ်းမူတ်းမူတ်း။ မိူဝ်ႈဢွၼ်တၢင်း မိူဝ်ႈႁဝ်းႁဵတ်းၼႆႉ ဢမ်ႇပႆႇႁူႉလွင်ႈဝႃႈ မၼ်းလူႉၸိုင် မၼ်းလူႉလႆႈၸိုင် မၼ်းႁၢႆၵႂႃႇၸိုင် ဢမ်ႇပႆႇပွင်ႇ။ မၼ်းၵႂႃႇပွင်ႇတီႈထမ်ႈၼႆႉၼႆႉ မိူဝ်ႈဢွၼ်တၢင်း မၼ်းပဵၼ်ၸိူင်ႉၼႆၸိူင်ႉၼႆ မၼ်းလူႉၵႂႃႇၸိူင်ႉၼႆ မၼ်းတတ်းၸိူင်ႉၼႆ မၼ်းလူႉၵႂႃႇၸိူင်ႉၼႆ မၼ်းႁၼ်ၸိူင်ႉၼၼ်ပႅတ်ႈ။ ၵေႃႈၼႆ ပေႃးမႃးဝူၼ်ႉထတ်းသၢင်တူၺ်း ၼႂ်းဝေႇတၼႃႇၸဝ်ႈၵဝ်ႇ ဢၼ်ၸဵပ်းၵႅၼ်ႇတူင်ႉတွၼ်ႈ ၼႂ်းသၢတ်ႈၼႂ်းထၢတ်ႈ လိၼ်ၼမ်ႉလူမ်းၾႆး တင်းမူတ်းတင်းသဵင်ႈ ၼႂ်းပၢၵ်ႇပုၼ်ႈၼႆႉ 75 ပုၼ်ႈၼႆႉ မၼ်းဢမ်ႇမီးယဝ်ႉ၊ လိူဝ်ထႅင်ႈ 25 ပုၼ်ႈၼႆႉ။ ၵေႃႈၼႆ ႁႅင်းတႃႇတေၶိုၼ်ႈမႃးထႅင်ႈၵမ်းၼိုင်ႈၼႆႉၵေႃႈ ၼင်ႈတေႃႇၵႂႃႇ။ ၵေႃႈၼႆ ၼႂ်းၸႂ်ၼႆႉ မၼ်းဢမ်ႇမိူၼ်ၵဝ်ႇ မၼ်းပိူင်ႈပႅတ်ႈမူတ်းယဝ်ႉလူး။ ၵေႃႈၼႆၵေႃႈ ႁႄႉၵၢၼ်တြႃး ၵေႃႈၼႆ ဝဵင်ႇမၼ်းၼႆႉ မၼ်းၶိုၼ်ႈမႃးထႅင်ႈ မၼ်းမိူၼ်ႁဝ်းသတၢတ်ႉၼၼ်ႉၼႃႇ၊ သတၢတ်ႉၶိူင်ႈၼၼ်ႉၼႃႇ မၼ်းလူဝ်ႇသိုပ်ႇၵႂႃႇထႅင်ႈၼၼ်ႉၼႃႇၼေႃႈ။ ပေႃးၼင်ႈတူၺ်း မၼ်းၶိုၼ်ႈမႃးထိုင်တီႈၸမ်ၼႃႈဢူၵ်းၼႆႉ ပေႃးမႃးၸမ်ၼႃႈဢူၵ်းၼႆႉ ပေႃႇၼႆႉ ၽုတ်းဢွၵ်ႇမႃး မၼ်းလႆႈၼႃႇ ပေႃႇတိုၵ်ႉပဵၼ်ယူႇ ၸႂ်တႄႉၸႂ်ယူႇၵူၺ်း ဝၢႆးၼႃႈထႃႈပၢႆမႃးၼႆႉ ပိုၼ်းၸဝ်ႈႁဝ်းတေဢမ်ႇလီဢေႃႈ။ ၶိုဝ်းမၼ်းယဝ်ႉပုၼ်ႈၽွၼ်းလုၵ်ႈဝႆႉၵွၼ်ႇလႄႈ ယဝ်ႉပုၼ်ႈၽွၼ်းၼႆႉၵေႃႈ ၵွႆႈႁဵတ်းလႄႈ ၵွႆႈမႃးဝႃႈၵၼ်ထႅင်ႈၵမ်းလႄႈ။ ပေႃးပေႃႈထဝ်ႈၽုတ်းဢွၵ်ႇမႃးၸိူင်ႉၼၼ်ၼႆႉၵေႃႈ လၼ်ႇလူင်းၶိုၼ်းၼႃႇၶႃႈ မၼ်းၸၢင်ႈၶိုၼ်ႈၶိုၼ်းဢဝ်ၼႃႇ။ ပေႃႈထဝ်ႈၵေႃႈ ယင်းတိုၵ်ႉပဵၼ်ယူႇ ႁဝ်းသမ်ႉတေပွႆႇ တေဢမ်ႇလုမ်းလႃး တူၺ်းထိုင်တီႈထိုင်တၢင်း ႁႂ်ႈပိူၼ်ႈတေဢမ်ႇဝႃႈလီၼင်ႇၵဝ်ႇ။ တူၺ်းလူး ၶႂ်ႈလဵင်ႉလုၵ်ႈလဵင်ႉမေး ၶႂ်ႈလဵင်ႉပေႃႈလဵင်ႉမႄႈၼႃႇ ပွႆႇဝႆႉၸိူင်ႉၼၼ်လႄႈ ဢဝ်တူဝ်လွတ်ႈႁင်းၵူၺ်း ယွင်ႇထႅင်ႈၵေႃႈဢမ်ႇႁူႉ ပၢႆႈၵႂႃႇႁင်းၵူၺ်းၼႆႉ တၢင်းလင်မႃးၼႆႉ ပိူၼ်ႈတေဝႃႈ ပေႃးပဵၼ်ၼၼ်ယဝ်ႉၵေႃႈ ဝၼ်းၼၼ်ႉၵေႃႈ သမ်ႉပဵၼ်ဝၼ်းၵမ်းလိုၼ်းသုတ်းဢႃႈ ထိုင်ၵၢင်ၼႂ်ၸဝ်ႉမႃးယဝ်ႉၵေႃႈ ဢွၵ်ႇမႃးၼႆႉ ၼႆႉမၼ်းမီးၼႂ်းပိုၼ်းၼႃႇ ႁဝ်းၵေႃႈတေဢမ်ႇဝႃႈယၢဝ်းၵႂႃႇဢေႃႈ။ ဢၼ်ၼႆႉ ႁဝ်းဝႃႈလွင်ႈဝေႇတၼႃႇ မၼ်းၶႂ်ႈၵႂႃႇယၢဝ်းပႅတ်ႈယဝ်ႉဢႃႈ။ ႁဝ်းၶႂ်ႈမိူဝ်ႈလႂ် ႁဝ်းဢမ်ႇမေႃဢိမ်ႇၼင်ႇၵဝ်ႇ သမ်ႉလီၶႂ်ႈယူႇ လီႁေႃးၼင်ႇၵဝ်ႇ။ ၵွပ်ႈပိူဝ်ႈသင်ၼႆ ဝၢႆးသေၼၼ်ႉမႃးၼႆႉၵေႃႈ လွင်ႈတၢင်းဢၼ်လႆႈထူပ်းၺႃးဝေႇတၼႃႇ ဝၢႆးသေပေႃးသုတ်းသဵင်ႈၵႂႃႇယဝ်ႉၼႆႉ ႁဝ်းသမ်ႉၶဝ်ႈမႃးၼႂ်းသႃႇသၼႃႇ မႃးႁဵတ်းၵၢၼ်တြႃးထႅင်ႈ ဢၼ်ၼၼ်ႉၵေႃႈ သမ်ႉမႃးပဵၼ်မႃးပေႃႇလူမ်း ယဵဝ်ႈဢမ်ႇဢွၵ်ႇထႅင်ႈဢၼ်ၼၼ်ႉၵေႃႈ ပေႃးမႃးႁဵတ်းၵၢၼ်တြႃးၵေႃႈ ပေႃးၵႂႃႇယဵဝ်ႈ ယဵဝ်ႈ ယဵဝ်ႈၵေႃႈ လၼ်ႇဢွၵ်ႇမႃးပဵၼ်လိူတ်ႈဢွၵ်ႇတိၵ်းတိၵ်း ၵေႃႈၶဝ်တေဝႃႈပဵၼ်လိၼၼ်ႉၵေႃႈ ႁဝ်းဝႃႈတႄႉ ႁဝ်းၵေႃႈဢမ်ႇႁူႉၼႃႇ။ ပေႃးပဵၼ်ၼၼ်ၼႃႇ ၼင်ႈၵႃးၵေႃႈလီ ႁဵတ်းၸိူင်ႉၵေႃႈလီ ၼင်ႈၵေႃႈလီ ၼွၼ်းၵေႃႈလီ မၼ်းတိုၼ်းၸဵပ်းယူႇသေႇသေႇဢႃႈ။ ၵမ်းၼႆႉ ၵမ်းလိုၼ်းသုတ်းမႃးၼႆႉ မႃးပဵၼ်တီႈထမ်ႈ ပေႃးဝႃႈၼွၼ်း ၼင်ႈၵေႃႈ မၼ်းလႆႈၼႃႇ ၼင်ႈၵေႃႈ မၼ်းတိုၼ်းၸဵပ်းယူႇတိၵ်းတိၵ်းၼၼ်ႉၼႃႇ။ မေႃၵေႃႈဢမ်ႇၶၢမ်ႇၵႂႃႇႁႃ သြႃႇဝုၼ်ၵေႃႈဢမ်ႇၶၢမ်ႇၵႂႃႇႁႃ။ ပေႃးပဵၼ်ၼၼ်ၵေႃႈ ၼွၼ်းသၵႅင်းဢဝ်တြႃးဢဝ် ၼွၼ်းသၵႅင်းၽၢႆႇၶႂႃ။ ပေႃးၼွၼ်းသၵႅင်းဢဝ်ၵမ်း မွၵ်ႈၵမ်းၼိုင်ႈယဝ်ႉၵေႃႈ မၼ်းမိူၼ်ၼင်ႇ ၵူၼ်းႁႅင်းလူင်ဢႃႈ မႃးတိုတ်ႉဢဝ်ဝိၺ်ႇၺၢၼ်ႇႁဝ်းဢွၵ်ႇၵႂႃႇၼႂ်းတူဝ်ၵမ်းလဵဝ်။ မၼ်းဢဝ်ၵႂႃႇလႆႈၸိုဝ်ႈၵေႃႈဢမ်ႇႁူႉ တိုတ်ႉဢွၵ်ႇၵႂႃႇဢဝ်ၵေႃႈ တူဝ်ႁဝ်းၼႆႉမီးဝႆႉတီႈၼၼ်ႈၼႃႇ။ ဝိၺ်ႇၺၢၼ်ႇႁဝ်းသမ်ႉဢွၵ်ႇမႃးဝႃႈတီႈ ၵဝ်တၢႆယဝ်ႉလူးၼႆ ၼႆၵေႃႈ ၽႂ်ဢမ်ႇတေဢဝ်ၵဝ်ၵႂႃႇတီႈလႂ်ၼႃႇ ၼႆၶဝ်ၵေႃႈဢဝ် မိူဝ်ႈဢဝ်သႂ်ႇၼႂ်းလေႃႉၶေႃလႄႈ ဢဝ်သၢႆၸိူၵ်ႈ ဢဝ်သင်မတ်ႉလီလီဢႃႈ ပၼ်မၼ်းၼိုင်ၼႆႉ တေၵႂႃႇၽဝ်ၵိၼ်မၼ်းၼႃႇၼႆၼႆႉ ပေႃးလႆႈၵိၼ်ၼႆႉ ႁဝ်းတေပဵၼ်ဢမတၼႆႉ။ ပေႃးႁဝ်းလႆႈၵိၼ်ၼိူဝ်ႉမၼ်းၼႆႉ ႁဝ်းတေမီးဢသၢၵ်ႈယၢဝ်း ႁဝ်းတေလႆႈဢမတၼႆႉ။ ၶဝ်ၵေႃႈဢွၼ်ၵၼ်ၵႂႃႇတီႈဢၢၼ်းၵႂႃႇၽဝ်ဢႃႈ။ ဢၼတ်ႉတၵေႃႈ ၶဝ်ဢမ်ႇၵူဝ်။ ဢၼတ်ႉတၸႂ်ႉဢမ်ႇလႆႈလူးၼႆၼႆႉ တေလႆႈႁဵတ်းႁိုဝ်လႃႇၼႆ။ ၶုၵ်းၸႂ်လႆႈပေႃႈဝုၼ်ၼႃႇ ၵမ်းၼႆႉ။ ဢေႃႈ ၶုၵ်းၸႂ်လႆႈပေႃႈဝုၼ်ထီးၼႆႉၼႃႇ။ ၶုၵ်းၸႂ်လႆႈၽြႃး မိူၼ်ပေႃးႁဝ်းဝႆႈၽြႃး တြႃးၵူႈပွၵ်ႈၼႆႉ ႁဝ်းၵေႃႈဝႆႈၽြႃးပဵၼ်ၸဝ်ႈၼၼ်ႉ ပိၺ်ႇၺႃႇထိၵၽြႃးပဵၼ်ၸဝ်ႈ သတ်ႉထႃႇထိၵၽြႃးပဵၼ်ၸဝ်ႈ ဝီႇရိယထိၵၽြႃးပဵၼ်ၸဝ်ႈ ပၸ်ႉၸေႇၵပုတ်ႉထၸဝ်ႈ။ ပေႃးႁဝ်းဝႆႈတြႃးၼၼ်ႉၼႆၵေႃႈ ဢၼတ်ႉတ ဢၼိၸ်ႉၸ တုၵ်ႉၶ ဝႆႈတြႃး။ ပေႃးဝႆႈသင်ႇၶႃႇၼႆၵေႃႈ ႁဝ်းၵေႃႈၶုၵ်းၸႂ်လႆႈ ဢၵ်ႉၶရသႃႇဝၵ မႁႃႇသႃႇဝၵ ပၵတိသႃႇဝၵ ယဝ်ႉၵေႃႈ ပေႃႈဝုၼ်ထီး ဝိၸိတထမ်ႇမၼႆႉ ႁဝ်းၵေႃႈဝႆႈၵူႈၶိင်ႇၼႃႇ။ ပေႃးဝႆႈၽြႃးတြႃးသင်ႇၶႃႇ ၶုၵ်းၸႂ်လႆႈပေႃႈဝုၼ်မႃးၵမ်းၼႆႉ။ ပေႃးၶုၵ်းၸႂ်လႆႈပေႃႈဝုၼ်မႃး ၶဝ်ဢွၼ်ၵၼ်ပၢႆႈမူတ်းယဝ်ႉၵမ်းၼႆႉ။ ဢေႃႈ ၸဝ်ႈၽေႃးထီးၼႆႉ ပေႃးဝႃႈၸဝ်ႈပူႇထီးၼႆႉၼႆႉ ၶဝ်ပွင်ႇၸႂ်ၵမ်းၼႆႉ ၶဝ်ဝႃႈၸဝ်ႈၽေႃးထီး ၽေႃးထီးယၢၼ်ႇၼႆႉ မၼ်းပဵၼ်ရႁၢၼ်းတႃႇၼႃႇ။ ထိုင်တီႈပွင်ႇၸႅင်ႈလႅင်းၸႂ်ဝႃႈ မၼ်းၸဝ်ႈမႃးပဵၼ်ရႁၢၼ်းတႃႇ တီႈထမ်ႈဝူဝ်းၼၼ်ႉၼႃႇ ၸဝ်ႈပူႇထီးၼၼ်ႉ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆႉ ၶဝ်ၵေႃႈဢွၼ်ၵၼ်ပၢႆႈမူတ်းယဝ်ႉၵမ်းၼႆႉ ၶဝ်ၵေႃႈပွႆႇၸိူၵ်ႈၵေႃႈပွႆႇလိတ်ႈမူတ်းဢႃႈ။ တီႈတႄႉ ၶဝ်ၶႂ်ႈပျႃးၼႄႁဝ်းၵူၺ်းၼင်ႇၵဝ်ႇ ၶဝ်ၵေႃႈဢမ်ႇႁဵတ်းသင်တႃႇတၢႆ ႁဝ်းတၢႆ ႁဝ်းတေၵူဝ်ဢမ်ႇၵူဝ် ၶဝ်ၶႂ်ႈပျႃးၼႄႁဝ်းၵူၺ်း။ မၢင်ၵေႃႉၼႆႉ မၼ်းမီးၼမ်ၼႃႇ မီးပဵၼ် 400-500 ဢႃႈ ယူႇၼႂ်းထမ်ႈ။ တူဝ်သမ်ႉပဵၼ်ၵူၼ်း ႁူဝ်သမ်ႉပဵၼ်ဝူဝ်း ႁူဝ်သမ်ႉပဵၼ်ၵႂၢႆး မၢင်ပွၵ်ႈတူဝ်သမ်ႉပဵၼ်ငူး ႁၢင် တၢင်းတႂ်ႈသမ်ႉပဵၼ်ငူး တၢင်းၼိူဝ်သမ်ႉပဵၼ်ၵူၼ်း ၸိူင်ႉၼႆၼႆႉ ပိၵ်ႉတႃႇၵေႃႈမီးလၢႆမဵဝ်း။ ၶဝ်ၸိူဝ်းၼႆႉ ၶဝ်တေႁႅမ် ၶဝ်တေၸီႇၼိူဝ်ႉႁဝ်း ပိင်ႈၼိူဝ်ႉႁဝ်း ဢဝ်ၵိၼ်ဝႃႈ။ ပေႃးၶဝ်ၵိၼ်ၼႆႉ ၶဝ်တေဢသၢၵ်ႈယၢဝ်း ၶဝ်တေပဵၼ်ဢမတဝႃႈ ၶဝ်တေမီးၽုင်းတၶူဝ်းဝႃႈ ၶဝ်ၵေႃႈဢၢၼ်းတေၵိၼ်လိပ်းၼၼ်ႉၼႃႇ။ တေၽဝ်လိပ်းမၼ်းၼႃႇ။ ပေႃးႁွင်ႉထိုင်ပေႃႈဝုၼ်ႇၼႆၵေႃႈ ဢဝ်ၶဝ်ပၢႆႈမူတ်းယဝ်ႉ ယုမ်ႇလႆႈယဝ်ႉ။ ပေႃးပဵၼ်ၼၼ်ၼႆၵေႃႈ သမ်ႉႁၼ်ဝႆႉ လုၵ်းတီႈၼိုင်ႈ ၼင်ႈ ပေႃးၼင်ႈၵေႃႈ ထၢႆႇၼႆႉ ဢႃႇရူမ်ႇမၼ်း ႁူႉၵႃႈႁိုဝ် ၼႂ်းတွင်ႉၼႂ်းသႆႈၼႆႉ မၼ်းတေဢွၵ်ႇမူတ်းဢႃႈ။ ဢၼ်ႁဝ်းမီးၼႂ်းတွင်ႉၼႂ်းသႆႈ မိူၼ်ၼင်ႇႁဝ်းၽၢႆႇၼၵ်းၼၼ်ႉၼႃႇ။ ပေႃးၽၢႆႇ ပေႃးဢွၵ်ႇမူတ်းယဝ်ႉၼႆၵေႃႈ ဝဝ်မူတ်းယဝ်ႉ ၵမ်းၼႆႉ မီးယဝ်ႉဢႃႈ ဝဝ်တူဝ်ဝဝ်ၸႂ် မိူဝ်ႈၵူႈပွၵ်ႈၼႆႉ မၼ်းၼၵ်း မၼ်းမိူၼ်မီးယၢင်ႇၼႂ်းတွင်ႉၼႂ်းသႆႈႁဝ်းၼၼ်ႉ တၢင်းလိုၵ်ႉတၢင်းၵႂၢင်ႈမၼ်းၼႆႉ ဢၢၼ်ႇႁူဝ် ပၢၵ်ႇပၢၵ်ႇဝႃးမၼ်းၵႂႃႇ တၢင်းလိုၵ်ႉတၢင်းၵႂၢင်ႈမၼ်းၼႆႉ ၵမ်းၼႆႉ ပေႃးဝႃႈထၢႆႇၽၢႆႇမူတ်းယဝ်ႉၼႆၵေႃႈ ပေႃးပႆမႃး သမ်ႉႁၼ်ၵုမ်ႇၾႆး ၵုမ်ႇၾႆးၼႆႉ သမ်ႉမီးတုင်းယူႇ 12 ဢၼ်ၼႃႇ။ ဢၼ်လုၵ်ႈၼွင်ႉတပႄးၸဝ်ႈပူႇၼႆႉ မၼ်းတေပဵၼ်ၵမ်းလိုၼ်းသုတ်းဢႃႈ။ မၼ်းတေပဵၼ်ၵမ်းလိုၼ်းသုတ်းဢႃႈ ၼႆဝႃႈ မၼ်းၶဵၼ်ဝႆႉတီႈၼၼ်ႈ။ မၼ်းပဵၼ်ၸိုဝ်ႈၽႂ်ၸိုဝ်ႈၽႂ် မၼ်းၶဵၼ်ဝႆႉတီႈၼၼ်ႈ ၵေႃႈဢမ်ႇတွင်းပႅတ်ႈယဝ်ႉဢႃႈ။ ပေႃးပဵၼ်ၼၼ်ယဝ်ႉၵေႃႈ ပွၵ်ႈမႃးၶိုၼ်းတီႈႁွင်ႈဢႃႈ။ ပေႃးပွၵ်ႈမႃးၶိုၼ်း ႁဝ်းတေႁဵတ်းႁိုဝ်ၼႆ တေႁဵတ်းႁိုဝ်ၶဝ်ႈၶိုၼ်းၼႃႇ။ ဝႅၼ်ၶဝ်ႈၼႆ ပေႃးဝႅၼ်ၶဝ်ႈၵေႃႈ ၶဝ်ႈလႆႈသေ ပေႃးပဵၼ်ၼၼ်ယဝ်ႉၵေႃႈ သမ်ႉၶိုၼ်းဝႅၼ်ၶဝ်ႈ ဝိၺ်ႇၺၢၼ်ႇၶွၼ်ႁဝ်းၼၼ်ႉ ဝႅၼ်ၶဝ်ႈတီႈဢၼ်ႁဝ်းၼွၼ်းသၵႅင်းဝႆႉ။ ပေႃးဝႅၼ်ၶဝ်ႈၵေႃႈ တိုၼ်ႇမႃးၶႃႈၼႆႉ။ ပေႃးတိုၼ်ႇမႃးၼႆႉ မၼ်းမီးယဝ်ႉၼႃႇ။ ဢၼ်ယဵဝ်ႈၸဵပ်းၼၼ်ႉ ႁၢႆပႅတ်ႈယဝ်ႉ။ ဢၼ်ၼႆႉ လွင်ႈတၢင်းဝေႇတၼႃႇ ႁဝ်းလႆႈထူပ်းမႃး။ ၵေႃႈႁၢႆယွၼ်ႉလွင်ႈတြႃးၼႆၼင်ႇၵဝ်ႇ။ ဢၼ်ၼႆႉၵေႃႈ လႆႈထူပ်းမႃး။ ပေႃးတေဝႃႈၵႂႃႇၼႆႉ မၼ်းၼမ်ၼႃႇ။ ႁဝ်းလွင်ႈဢဝ်လွင်ႈတြႃးၼႆႉ ယႃပၼ်ၵူၼ်းပဵၼ်ၸိူင်ႉၼႆၵေႃႈ လႆႈယႃမၼ်းၼမ် မိူၼ်ၼင်ႇ တူၺ်းယိင်းမႄႈၶွင်မႄႈၼႆႉၵေႃႈ ဢဝ်တြႃး တင်ႈသၸ်ႉၸႃႇဢထိထၢၼ်ႇယဝ်ႉၵေႃႈ ဢဝ်တြႃးၼႆႉယႃ ဢထိထၢၼ်ႇတီႈၼမ်ႉႁဝ်းၵေႃႈ ႁႂ်ႈၵိၼ်ၼမ်ႉႁဝ်းၵေႃႈ မၼ်းၵေႃႈၵႂႃႇငၢႆႈငၢႆႈ။ ယဝ်ႉၵေႃႈ ထႅင်ႈၵေႃႉၼိုင်ႈသမ်ႉ ယူႇတီႈ ပဵၼ်ၸဝ်ႈသင်ႇၶႃႇ ပဵၼ်မႄႈၸဝ်ႈသင်ႇၶႃႇ ဢၼ်ပီႈၼွင်ႉပဢူဝ်းၶဝ် တီႈၵၢတ်ႇၵူႇ ဢၼ်ၼၼ်ႉၵေႃႈ ပဵၼ်ၵႅၼ်ႇသိူဝ်ႇ။ ၵူၼ်းလုမ်းလႃးမၼ်းၵေႃႈ လုမ်းလႃးယၢပ်ႇၼႃႇ၊ လုမ်းလႃးပဵၼ်လိူၼ်ၵေႃႈ ဢမ်ႇၵႂႃႇ ဢမ်ႇၸၢင်ႈႁဵတ်းႁိုဝ်၊ ၵမ်းႁွင်ႉႁႃလုၵ်ႈၵေႃႉၼႆႉ ႁၢင်ႈႁွင်ႉႁႃလုၵ်ႈၵေႃႉၼၼ်ႉၵေႃႈ မၼ်းၵေႃႈသမ်ႉယၢမ်ႈမႃးၶဝ်ႈတြႃးတီႈၵျွင်းႁဝ်း၊ မၼ်းၸင်ႇလႆႈႁူႉလုၵ်ႈမၼ်း၊ လုၵ်ႈမၼ်းၵေႃႈ သမ်ႉပဵၼ်သင်ႇၶႃႇယႂ်ႇတင်းၼၼ်ႉ။ ႁွင်ႉဢဝ်လုၵ်ႈမၼ်းမႃးၽိတ်ႈပၢင်း ဢဝ်ၸဝ်ႈၶဝ်မႃးယူႇႁိူၼ်းၽွင်ႈလႄႈ မႃးပၼ်သၽေႃးတြႃးၽွင်ႈၼႆၵေႃႈ မၼ်းၵေႃႈပဵၼ်ၼမ်ႉႁူၼမ်ႉတႃၼႃႇၼေႃႈ။ ၵူၼ်းလုမ်းလႃးမၼ်း ငၢႆႈငၢႆႈယဝ်ႉ ၵူၼ်းပဵၼ်ၼႆႉ။ ပေႃးမၼ်းမႃးယဝ်ႉၼႆၵေႃႈ ပၼ်သၽေႃးတြႃးမၼ်းၼႆၵေႃႈ သင်ဢဝ်ၼမ်ႉမႃးလႄႈၼႆႉ တင်ႈဢထိထၢၼ်ႇ မိူၼ်ႁဝ်းယၢမ်ႈတင်ႈၼၼ်ႉၼႃႇ။ ပေႃးပဵၼ်ၼၼ်မႃး ပေႃးၵၢင်ၶိုၼ်းမႃးၵေႃႈ ၵႂႃႇပႅတ်ႈယဝ်ႉ။ လႆႈၶၢမ်ႇမႃးပဵၼ်လိူၼ်ၵေႃႈ ဢမ်ႇပဵၼ်သင်ၵႂႃႇ။ ပေႃးလႆႈၵိၼ်ၼမ်ႉသဵတ်ႈၸႃႇ တင်ႈသဵတ်ႈၸႃႇတြႃးယဝ်ႉၼႆၵေႃႈ မၼ်းၵေႃႈၵႂႃႇငၢႆႈငၢႆႈလူမ်လူမ်။ တေႃႇထိုင်ဝၼ်းမိူဝ်ႈလဵဝ် မၼ်းၵေႃႈဢမ်ႇလိုမ်းၵုမ်ႇၵျေးၸူး မၼ်းၵေႃႈတူၺ်းဝတ်ႉတူၺ်းဝႃးႁဝ်း ထိုင်မိူဝ်ႈလဵဝ်ၼၼ်ႉ။ ဢၼ်ၼႆႉ ႁဝ်းဝႃႈတူဝ်ထူပ်း တီႈႁဝ်းလႆႈထူပ်းမႃး။ ၵမ်းၼႆႉ တူဝ်ထူပ်းဢၼ် ထႅင်ႈဢၼ်ၼိုင်ႈသမ်ႉ လႆႈထူပ်းမႃးၸိူင်ႉၼႆ မိူဝ်ႈပူၼ်ႉမႃး 3-4 ပီၼႆႉ မိူဝ်ႈပေႃႈမွၼ်းၶဝ်မႃးယုၵ်ႉလူႇ တိုၵ်းလိၼ်တီႈၼႆႈ ဝၢႆးသေၼၼ်ႉၵေႃႈ ၵႂႃႇတီႈမိူင်းႁႆး ၵႂႃႇၵိုတ်းမိူင်းႁႆး ၵေႃႈၼႆႉ ပွၵ်ႈဝၢႆးသေ ပွၵ်ႈမိူင်းႁႆးမႃး ႁဝ်းႁပ်ႉၶူဝ်းလူႇတီႈၼႆႈယဝ်ႉၼႆၵေႃႈ တႃႇႁဝ်းတေႁဵတ်းပဵၼ်ဝတ်ႉၼႆႉ မိူဝ်ႈပူၼ်ႉမႃး 3-4 ပီၼႆႉ တႃႇႁဝ်းတေႁဵတ်းပဵၼ်ဝတ်ႉ ႁႂ်ႈမၼ်းထုၵ်ႇတွင်ႈတၢမ်းၵူတ်းမၢႆၼႆႉ ႁဝ်းမႃးႁပ်ႉ ၶဝ်ၵေႃႈလူႇတၢၼ်းပၼ်သဵင်ႈသဵင်ႈ ၵေႃႈႁဝ်းမႃးႁဵတ်းသႃႇသုၵ်ႈသႃႇသင်ၼႆႉ ၵႂႃႇတီႈထူၺ်ႇဢူၵ်းဢေႃႈ ထိုင်ပေႃးပဵၼ်ထုၵ်ႇတွင်ႈတၢမ်းၵူတ်းမၢႆၵႂႃႇလႄႈ ႁဝ်းတေဢၢၼ်းႁဵတ်းပဵၼ်တီႈၵမ်ႇမထၢၼ်းၼႆလႄႈ ၵေႃႈၼႆႉ ပေႃးပွၵ်ႈၵႂႃႇႁႃႉ မၼ်းၸဵပ်းဢႅဝ်။ မိူဝ်ႈၵူႈပွၵ်ႈၼႆႉ လွင်ႈၸဵပ်းလွင်ႈသႅပ်ႇၼၼ်ႉ မၼ်းဢမ်ႇၸႂ်ႈပဵၼ်လွင်ႈယႂ်ႇသင်ဢႃႈ။ ပေႃးမၼ်းၼင်ႈတြႃးၵမ်းၼိုင်ႈၼႆၵေႃႈ ႁၢႆတိၵ်းတိၵ်းဢႃႈ။ ပေႃးယၢၵ်ႈၵမ်းၵေႃႈ ႁၢႆပႅတ်ႈဢႃႈ၊ မၼ်းလူဝ်ႇလႆႈၶၢမ်ႇၸဵပ်း။ ဢၼ်ၼႆႉမၼ်းဢမ်ႇၸႂ်ႈ။ ပေႃးတူၺ်းၵေႃႈ ပေႃးမၼ်းႁၢႆတႄႉႁၢႆယူႇ၊ ပေႃးႁၢႆမၼ်းမိူၼ်မီးတူဝ်ဝႆႉ ၵႂႃႇယူႇႁင်းမၼ်းၸိူင်ႉၼၼ်။ ပေႃးႁဝ်းလိုမ်းတူဝ်ၼႆႉ မၼ်းမႃးထႅင်ႈဢႃႈ၊ မႃးဝၢင်းပၼ်ထႅင်ႈၼႆႉ။ ႁဵတ်းၸိူင်ႉၵေႃႈဢမ်ႇႁၢႆ။ ၵမ်းၼႆႉ ၶဝ်သမ်ႉမႃး ႁဝ်းမိူဝ်းတူတ်ႇတူၺ်းတီႈသႃႇဝုၼ်ႇ။ ၵမ်းၼႆႉ ပေႃးၶဝ်ၵႂႃႇတူတ်ႇတူၺ်းတီႈသႃႇဝုၼ်ႇၼႆႉ ပိူၼ်ႈႁွင်ႉဝႃႈ ၶႆမၼ်း မၼ်းမီးတီႈဢယုင်ႇၸေႃးၼႆႉ တီႈတၢင်းလင်ၼႆႉ။ တီႈၶႆမၼ်းတၢင်းလင်ၼႆႉ ၸဝ်ႈႁဝ်းယႃႇပေၼင်ႈၼမ်။ ပေႃးၼင်ႈၼႆႉ မၼ်းဢမ်ႇလႆႈ၊ မၼ်းမိူၼ်မႄႈဢွၵ်ႇႁၢမ်းၼေႃႇပဵၼ်ၼၼ်ႉၼႃႇ။ မၼ်းမီးတီႈၼၼ်ႈ။ တီႈတႄႉတႄႉ ပေႃးဢဝ်ဝႃႈတိုၵ်ႉတိုၵ်ႉ မၼ်းပဵၼ်ဝူတ်ႈတယႃးႁဝ်း၊ မၼ်းဢမ်ႇၸႂ်ႈပဵၼ် မၢင်ပွၵ်ႈ မၼ်းဢမ်ႇၸႂ်ႈပဵၼ်လိူတ်ႈလူမ်းႁဝ်းၼင်ႇၵဝ်ႇ။ ပေႃးပဵၼ်ၼၼ် ၶဝ်မႃးသျႅၵ်ႉတူၺ်းၼႆႉ သႃႇဝုၼ်ႇတိုၼ်းပၼ်ၼင်ႈလႃးလႃး ယႃႇပေၼင်ႈၼႆ။ ပေႃးၼင်ႈၼႆ မၼ်းဢမ်ႇလႆႈၶႃႈ၊ ပေႃးၼင်ႈမၼ်းၸဵပ်း ၸဝ်ႈႁဝ်းလူဝ်ႇၼွၼ်းၽွင်ႈ။ ႁဵတ်းၵႂႃႇႁဵတ်းမႃးၼႆႉ ၼွၼ်းၵေႃႈယင်းဢမ်ႇလႆႈဢႃႈ၊ ၼွၼ်းၵေႃႈယင်းၸဵပ်းယူႇ ယင်းၸဵပ်းမၼ်းၼႃႇ။ ပေႃးႁဝ်းလိုမ်းတူဝ်ၼႆႉ မၼ်းမႃးတီႈလႂ် မၼ်းမိူၼ်မီးတူဝ်လႄႈ တေမႃးႁဵတ်းပၼ်ႁဝ်းၼၼ်ႉၼႃႇ၊ မိူၼ်တေမႃးယႃႉမႃးၵဝ်း တေမႃးႁဵတ်းသႆႈႁဝ်းၶၢတ်ႇ ဢဵၼ်ႁဝ်းၶၢတ်ႇ လုၵ်ႈႁဝ်းႁၵ်းၼၼ်ႉၼႃႇ။ ႁဵတ်းၸိူင်ႉၵေႃႈ ၸိူင်ႉၵၼ် မၼ်းဢမ်ႇႁၢႆဢႃႈ။ တူဝ်ၼႆႉ ပေႃးလမ်ၵႂႃႇမူတ်းမူတ်းဢႃႈ။ ၶဝ်မိူဝ်းၵူတ်ႇတူၺ်းၼႆႉ ယႃႇပေၼင်ႈ။ ၸဝ်ႈၶုၼ်သမ်ႉဝႃႈ ပေႃးႁဝ်းတေဝႃႈ တယႃးထၢႆႇ တယႃးၼွၼ်းၼႆႉ ပိူၼ်ႈလၢတ်ႈၼေႃႈ။ ဢၼ်ၼႆႉတႄႉၵေႃႈ ၶႃႈႁဝ်းၵေႃႈ ဢမ်ႇၸႂ်ႈဝႃႈ ဢထမ်ႇမလႄႈ ဝႃႈႁင်းၸဝ်ႈၶဝ်။ ၵူၺ်းၵႃႈ ပေႃးပဵၼ်လႆႈၼႆ ၸဝ်ႈယႃႇပေၼင်ႈၼႆလီဢေႃႈ။ ႁိုဝ် ႁိုဝ်ၽၵ်းၽွၼ်ႇ မေႃတေႃႈၼင်ႈ ၼင်ႈၵေႃႈယဝ်ႉ ဢမ်ႇၼင်ႈၵေႃႈယဝ်ႉ မၼ်းတိုၵ်ႉၸဵပ်းယူႇ 24 ၸူဝ်ႈမူင်းဢႃႈ။ ၼွၼ်းၵေႃႈယင်းၸဵပ်းယူႇၼႆ တေႁဵတ်းႁိုဝ်။ ၼင်ႈ ပေႃးၼင်ႈႁၼ်ၸဵပ်းလႄႈ ၼွၼ်း ထၢင်ႇပေႃးၼွၼ်းၼႆ ၶႅၼ်းၼိတ်ႉၼိုင်ႈ။ မၢင်ပွၵ်ႈၵေႃႈၼွၼ်းငၢႆ မၢင်ပွၵ်ႈၵေႃႈၼွၼ်းၶွမ်ႈ ၽၢႆႇသၢႆႉၽၢႆႇၶႂႃ။ ၵူႈပွၵ်ႈၼႆႉ ဝေႇတၼႃႇၸိူင်ႉၼႆၼႆႉ မၼ်းၶလႃႇၼႃႇ။ ႁဝ်းၽၢၼ်ႇဝေႇတၼႃႇမႃးၼမ်ယဝ်ႉၼႆ လွင်ႈဢၼ်တၢင်းၼႆႉၼႆႉ မၼ်းပဵၼ်လွင်ႈလဵၵ်ႉ ဢၼ်ၼႆႉမၼ်းၸႂ်ႈ မၼ်းမိူၼ်မီးတူဝ်ဝႆႉ မၼ်းပဵၼ်ဢဝ်ၸိူင်ႉၼႆတႄႉ ယႃၵေႃႈၵိၼ် တူၺ်း 3 ဝၼ်း 7 ဝၼ်း မၼ်းဢမ်ႇႁၢႆဢႃႈ ၵႂႃႇတီႈထမ်ႈမႃးၵမ်းၼႆႉ ဝၢင်းတီႈထမ်ႈမၼ်းလႃႈၵမ်းၼႆႉ ဢမ်ႇပွင်ႇမႃးလဵဝ်ၼႆႉ ဢၼ်ႁဝ်းလႆႈမီးဝတ်ႉဝႆႉ မိူဝ်ႈပူၼ်ႉမႃးၵေႃႈ မၼ်းတူၵ်းပဵၼ်ဝတ်ႉၵႂႃႇ။ တီႈထမ်ႈပွင်ႇဝတ်ႉပႃႇ ဢၼတ်ႉတထမ်ႈပွင်ႇၼႃးယိူင်းၼႃႇ တၢင်းၼႆႉၵေႃႈ ၶဝ်ႈၵႂႃႇၵေႃႈ ၼင်ႈတြႃး 8 ၸူဝ်ႈမူင်း။ ပေႃးမၼ်းၼင်ႈၵႂႃႇယဝ်ႉၼႆ မိူဝ်ႈမၼ်းတေၸမ်ထိုင် မၼ်းတႅၵ်ႇပႅတ်ႈဢႃႈ။ တူဝ်ႁဝ်းၼႆႉ မၼ်းပေႃးလမ်ၵႂႃႇ မၼ်းပေႃးမၼ်းတႅၵ်ႇပႅတ်ႈယဝ်ႉၵေႃႈ ၶၢဝ်ပႅတ်ႈသဵင်ႈသဵင်ႈဢႃႈ ၼႂ်းတူဝ်ၼႆႉ။ မိူဝ်ႈမၼ်းတေတႅၵ်ႇ မိူဝ်ႈမၼ်းတႅၵ်ႇႁၢႆၵႂႃႇၼႆႉ မၼ်းမႃးဝႃႈ မၼ်းမိူၼ်မီးယၢင်ႇမႃးဝႃႈဝႆႉ တီႈတႄႉတႄႉ ၸဝ်ႈႁဝ်းၼႆႉ ဢသၢၵ်ႈသဵင်ႈယဝ်ႉဝႃႈ။ တီႈတႄႉၼႆႉ မိူဝ်ႈၶိင်ႇၼၼ်ႉၼႆႉ မွၵ်ႈ 40 ဢႃႈ ပူၼ်ႉမႃးမွၵ်ႈ 4 ပီၼႆႉ ၶႂ်ႈမီးဢႃႇယု 4 ပီ 40 ပၢႆၼၼ်ႉၼႃႇ။ တီႈတႄႉ ဢသၢၵ်ႈၸဝ်ႈႁဝ်းၼႆႉ မၼ်းတေလႆႈသုတ်းမိူဝ်ႈ 40 ၼႆႉ ၼႆဝႃႈ။ ၵွပ်ႈပိူဝ်ႈၼၼ်လႄႈ ၸဝ်ႈႁဝ်းလႄႈ ဢမ်ႇသုတ်းယဝ်ႉဢႃႈ ဢမ်ႇတၢႆယဝ်ႉဢႃႈ ၵမ်းၼႆႉ မၼ်းတေတူဝ်းၵႂႃႇထႅင်ႈသွင်ပုၼ်ႈၼႆဝႃႈ။ 40 မၼ်းတေပဵၼ် 120 ၼၼ်ႉၼႃႇၼေႃႈ။ ဢမ်ႇယူႇယဝ်ႉ 120 တႄႉ ၸႂ်ႈဢႃႈ ပေႃး 120 ၼႆႉ ၵွပ်ႈပိူဝ်ႈၼၼ်လႄႈ မၼ်းတႅၵ်ႇၵႂႃႇၵေႃႈႁၢႆယဝ်ႉ။ ၵမ်းၼႆႉ ဢၼ်ၸဵပ်း ဢၼ်တီႈမၼ်းပဵၼ်ယူႇၼႆႉ ဢမ်ႇမီးယဝ်ႉ။ သမ်ႉၶႅင်ႁႅင်းလိူဝ်ၵဝ်ႇ။ ၵမ်းၼႆႉ ပေႃးပဵၼ်ၼင်ႇ မိူၼ်ၼင်ႇငဝ်းသၢႆႁိူဝ်ႈၼႆႉ ႁိူဝ်ႈၵႂႃႇၼႂ်းၵမ်ႇ ၼႂ်းလေႃးၽ ၼႂ်း မၼ်းပဵၼ်လိူၼ်လပ်းသိင်ႇၼႃႇၼေႃႈ။ တီႈၼႂ်းၵၢင်ႁၢဝ်ၼႆႉ ပေႃးႁိူဝ်ႈလႅင်းၵႂႃႇ မိူၼ်ၼင်ႇလၢဝ်ၼႆႉ ပေႃးဢွၵ်ႇၵႂႃႇသဵင်ႈသဵင်ႈ မိူၼ်ၼင်ႇပိူၼ်ႈၸုတ်ႇလွၵ်ႇၾႆးၽုၼၼ်ႉၼႃႇ တႅၵ်ႇၵႂႃႇၼႆႉ ပဵၼ်သၢႆၾႆးလႅင် သၢႆၾႆးၶဵဝ်ၼႆႉ ပုင်ႈၵႂႃႇသဵင်ႈသဵင်ႈ။ ၵမ်းၼႆႉ ၸင်ႇလႆႈမီးၵူၼ်းၵွင်ႉမႃးလၢတ်ႈဝႃႈ ၸဝ်ႈႁဝ်းၼႂ်းၵၢၼ်သႃႇသၼႃႇၼႆႉ ၸဝ်ႈႁဝ်းၶႂ်ႈႁဵတ်းသင်ၵေႃႈႁဵတ်းလူး မၼ်းတိုၼ်းပဵၼ်လႆႈ သူးတွင်းၸဝ်ႈႁဝ်းဝူၼ်ႉၵႄႈ ၸဝ်ႈႁဝ်းသမ်ႉၶိုၼ်းတၢႆ ၵိူတ်ႇမႂ်ႇၶိုၼ်းၼၼ်ႉၼႆႉ တေဢမ်ႇလႆႈထူပ်းလႆႈၺႃးထႅင်ႈဝႃႈ ပိူၼ်ႈႁဵတ်းပယောၵ ပိူၼ်ႈႁဵတ်းလွင်ႈဢမ်ႇလီဢမ်ႇငၢမ်းမႃးသႂ်ႇၸဝ်ႈႁဝ်းၵေႃႈ ၸဝ်ႈႁဝ်းဢမ်ႇထူပ်းဢႃႈ မၼ်းတိူဝ်ႉလႆႈယဝ်ႉဢႃႈ ၸဝ်ႈႁဝ်းၽၢၼ်ႇၼႆႉမႃးလႆႈယဝ်ႉဢႃႈ။ ဢၼ်ၼႆႉႁဝ်းဝႃႈလွင်ႈဢၼ်ၼႆႉ ႁဝ်းမႃးၶႆႈၼႄၵၼ်ၼေႃႈ ပေႃးဝႃႈမၼ်းတေႃႇသူႈတႄႉ ပေႃးႁဝ်းယွမ်းၸုၼ်ႉ ဢႃႇယုဢသၢၵ်ႈႁဝ်းတႄႉ မၼ်းထူပ်းဢႃႈ။ ၸဝ်ႈႁဝ်းၵေႃႈ မၼ်းဢမ်ႇၸႂ်ႈဝႃႈ ႁဝ်းႁဵတ်းမႃးၶၢဝ်းတၢင်းၼႆႉ ဢမ်ႇၸႂ်ႈဝႃႈ ႁဝ်းဢမ်ႇၸဵပ်း ႁဝ်းဢမ်ႇထူပ်း ဢမ်ႇၸႂ်ႈ ၵေႃႈယင်းၸဵပ်းယင်းသူပ်း မၢင်ပွၵ်ႈၵေႃႈ မၼ်းလႆႈၽၢၼ်ႇဢုပသၵ်ႉမႃးလၢႆပီယဝ်ႉၼႃႇ တင်ႈတႄႇႁဝ်းႁဵတ်းတြႃးမႃးၼႆႉၵေႃႈ တေႃႇထိုင်ၶဝ်ႈမႃးၼႂ်းသႃႇသၼႃႇ ၵေႃႈယင်းလႆႈမႃးထူပ်းမႃးၺႃးဝေႇတၼႃႇယူႇ မီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈသဵင်ႈပွၵ်ႈ ပိူဝ်ႈၵႃႈမၼ်းထူးသၢၼ်းလိူဝ်ပိူၼ်ႈၼၼ်ႉ တီႈဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ပေႃးဝႃႈမၼ်းမီးယၢင်ႇ ယၢင်ႇပိူၼ်ႈႁဵတ်း မၼ်းၸၢင်ႈဝႃႈၼႃႇၼေႃႈ ၼႂ်းလေႃးၵႃႉဝၼ်းၼႆႉ မၼ်းပဵၼ်ၼႂ်းၵူႈၸိူဝ်ႉၵူႈလွင်ႈၼႃႇ မၼ်းၵေႃႈႁၼ်ၸိူင်ႉၼၼ် ပဵၼ်ၸိူင်ႉၼၼ်ပႅတ်ႈ လွင်ႈဝေႇတၼႃႇတီႈမၼ်းၵိူတ်ႇၶိုၼ်ႈမႃးၼၼ်ႉၼႆႉၵေႃႈ ပေႃးမၼ်းယၢၵ်ႈ မၼ်းၵေႃႈလူႉပႅတ်ႈ ဢၼ်ၵူၼ်ႈ ဢၼ်ၶိုၼ်ႈ ဢၼ်မိူၺ်ႈ ဢၼ်ၵႅၼ်ႇ ၸိူင်ႉၼႆၵေႃႈ ပဵၼ်ၸိူင်ႉၼၼ်ပႅတ်ႈလႄႈ မၼ်းလီဢၢမ်းၼႃႇ။ ပေႃးႁဝ်းႁဵတ်းၵၢၼ်တြႃးမၼ်း မၢင်ပွၵ်ႈႁဝ်းၵူၼ်ႈႁဝ်းၶိုၼ်ႈမႃးၸိူင်ႉၼႆ မၢင်ပွၵ်ႈ မၼ်းထူးသၢၼ်းၸိူင်ႉႁိုဝ်ၼႆ မၼ်းမီးသွင်တီႈ ဢၼ်ထူးသၢၼ်းၼႆႉ တင်ႈတႄႇမိူဝ်ႈၵိူတ်ႇမႃးပဵၼ်ၼၼ်ႉ မိူဝ်ႈၵႂႃႇၸွမ်းပေႃႈဝုၼ်တီႈၼိုင်ႈ မိူဝ်ႈၼၼ်ႉၼႆႉ ပေႃႈဝုၼ်ၸူၼ်းၵႂႃႇၵလႃးသိၼ် ၵႂႃႇပိုတ်ႇပၢင်တြႃးတီႈၵလႃးသိၼ် ၵေႃႈလႆႈပွၵ်ႈမႃးတီႈၼၶွၼ်းသဝၼ်။ မၼ်းၵူၼ်ႈၶိုၼ်ႈၼႃႇ ပေႃႈဝုၼ်ၼႆႉ ပေႃးဝႃႈပိၵ်ႉပၢင်တြႃးၵေႃႈ ဢွၵ်ႇၵမ်းလဵဝ် မၼ်းယူႇႁိုင်ၼေႃႈ။ ပေႃးဝၼ်းပိုတ်ႇၵေႃႈမိူဝ်း ပေႃးဝႃႈမၼ်းပိၵ်ႉဢဝ်ၵေႃႈ ပွၵ်ႈၵမ်းလဵဝ် မၼ်းယူႇၶိုၼ်းသွင်ၶိုၼ်း။ ပေႃးပွၵ်ႈမႃးၼႆႉ မၼ်းလႆႈလိုဝ်ႈၼႃႇၼေႃႈ ၶီႇႁိူဝ်းၼႆႉ ပေႃႈဝုၼ်ၼႆႉ ဝၢင်းဢႃႈ ဢဝ်တႄႉမႃးၼၼ်ႉၼႃႇ မၼ်းၵူၼ်ႈမၼ်းလိူဝ်ၸႂ်ၼႃႇ။ ပေႃးဝႃႈမႃးၼွၼ်းတီႈၼၶွၼ်းသဝၼ် တီႈဢၼ်ႁွင်ႈၶဝ်ၼၼ်ႉၼႆႉၵေႃႈ မၼ်းသမ်ႉၵႂၢင်ႈမိူၼ်ႁွင်ႈႁဝ်းၼႆႉ ပေႃးယဵတ်ႇၶႃၼိုင်ႈၵေႃႈ ႁူဝ်လႄႈ တိုင်းတိၼ်ၼႆႉ ထိၵၼ်ၼႃႇ တီႈၼွၼ်းၼႃႇ မၼ်းၵႂၢင်ႈ မၼ်းတေႃႇတႄႉယူႇတီႈၼၼ်ႈလႆႈ။ ပေႃးဝႃႈၼွၼ်းၵႂႃႇၵမ်း မၼ်းမိူၼ်မီးဢီႈသင်ဢႃႈ မႃးတဵၵ်းဝႆႉတီႈငဝ်ႈ။ ပေႃးမႃးတဵၵ်းၵမ်းၼိုင်ႈၵေႃႈ ဢၼ်ၸဵပ်း ဢၼ်ၵူၼ်ႈ ဢၼ်ၶိုၼ်ႈၼႆႉ ႁၢႆပႅတ်ႈသဵင်ႈသဵင်ႈဢႃႈ။ ဢၼ်ၼႆႉ ၶဝ်လႆႈထူပ်းလႆႈၺႃးမႃး မႃးတဵၵ်းတီႈႁူဝ်ၼဝ်ႈၼႆႉ ဢဝ်မိုဝ်း မိူဝ်ႈႁူဝ်လူႇတဵၵ်း တီႈမႆႈဢႃႈၼႆႉ ပဵၼ်ၽႂ်လႃႇၼႆႉ ၼႆႁဝ်းၵေႃႈထၢမ်။ မၼ်းပဵၼ်ၵႃႈၵၼ်ႇတေႃးၸဝ်ႈႁဝ်းဝႃႈ ၶႃႈတေယႃပၼ်ၵႄႈ ဢဝ်မိုဝ်းၼိဝ်ႉပူဝ်ႇမႃးတဵၵ်းပၼ်တီႈငဝ်ႈၼႆႉၵေႃႈ ဢၼ်ၸဵပ်းဢၼ်သႅပ်ႇၼႆႉႁၢႆပႅတ်ႈ။ ဢၼ်ၼႆႉပွၵ်ႈၼိုင်ႈလႆႈထူပ်း။ ၵမ်းၼႆႉ တီႈထမ်ႈမၼ်းလႆႈထူပ်းသွင်ပွၵ်ႈဢႃႈ။ ပေႃးဝႃႈမႃးယဝ်ႉၼႆႉ ပေႃးဝႃႈမႃးၼွၼ်း ပေႃးႁဝ်းဢွၵ်ႇၶၢဝ်းတၢင်း မိူၼ်ၸိူင်ႉၼႆၼႃႇ မၢင်ပွၵ်ႈၼႆႉ ပေႃးႁဝ်းဢၢၼ်းတေဢွၵ်ႇၶၢဝ်းတၢင်းၼႆႉ လုၵ်ႉတီႈတႃႈၶီႈလဵၵ်းၵႂႃႇ တီႈၼႃးယိူင်းၼႆႉ ႁဝ်းဢၢၼ်းတေထိုင်ဝၼ်းၵူၺ်းလူး ႁဝ်းၵေႃႈဢမ်ႇၶႂ်ႈၵိုတ်းၸွမ်းတႃႈၸွမ်းတၢင်းၼႃႇ ၸႂ်ႉဝေးလႃး 12 13 ၸူဝ်ႈမူင်း 14 ၸူဝ်ႈမူင်း မၢင်ပွၵ်ႈႁဝ်းလုၵ်ႉတီႈတႃႈၶီႈလဵၵ်း ပေႃးၵႂႃႇထိုင်ပုၼ်ႉၵေႃႈ ၶမ်ႈယဝ်ႉၼႃႇ မွၵ်ႈၵႃႈ 9 မူင်း 10 မူင်း ၸိူင်ႉၼႆ မၢင်ပွၵ်ႈ ပေႃးဝႃႈမၼ်းမီးယၢင်ႇၸွမ်းတၢင်း ပေႃးႁဝ်းဢမ်ႇၵႂႃႇၵၢင်တၢင်းၵေႃႈ ၸိူင်ႉၼႆ ပေႃးၵႂႃႇၼွၼ်းၼႆႉ မၼ်းၵေႃႈမီးယူႇ လူမ်းၵူၼ်ႈလူမ်းၶိုၼ်ႈ။ ၵူၺ်းၼႃႇ ပေႃးႁဝ်းၼွၼ်းၵႂႃႇၼႆႉ မိူဝ်ႈၵူႈပွၵ်ႈတႄႉ ဢဝ်တြႃးယႃၼႃႇၼေႃႈ။ ဢၼ်ၼႆႉတႄႉ မၼ်းဢမ်ႇတၼ်းဢဝ်တြႃးယႃ ၵွပ်ႈဝႃႈ ပေႃးမၼ်းလိုဝ်ႈႁိူဝ်ႉ မၼ်းၵေႃႈလူဝ်ႇလိုဝ်ႈႁိူဝ်ႉဢိတ်းၼိုင်ႈၼၼ်ႉၼႃႇ။ ၼႆႉဝႃႈ ၶၼ်ႇထႃႇတႄႉၵေႃႈ မၼ်းဢမ်ႇၸႂ်ႈပဵၼ်လဵၵ်းၼႃႇၼေႃႈ။ ပေႃးၼွၼ်းၶႃၵေႃႈ မၼ်းမိူၼ်မီးယၢင်ႇဢႃႈ မိူၼ်မီးမိုဝ်းမႃးတိူဝ်ႉဝႆႉတၢင်းလင်ၼႆႉ။ ပေႃးမႃးတိူဝ်ႉၵမ်းၼိုင်ႈၵေႃႈ ဢၼ်ၵူၼ်ႈၶိုၼ်ႈၼၼ်ႉၵေႃႈ ႁၢႆၵႂႃႇတၢင်းလႂ်ၵေႃႈ ဢမ်ႇႁူႉ။ ဢၼ်ၼႆႉ ၺႃးသွင်ပွၵ်ႈဢႃႈ တီႈထမ်ႈပွင်ႇၼႃးယိူင်းၼႆႉ။ ၼႆႉ ၸင်ႇဝႃႈ ပေႃးႁဝ်းၽၢၼ်ႇလွင်ႈတၢင်းဝေႇတၼႃႇလႆႈၼႆတႄႉ မၢင်ပွၵ်ႈႁဝ်းလိုမ်းတူဝ် ႁဝ်းဢမ်ႇလႆႈတၼ်းႁဵတ်း တၼ်းလႆႈယႃၼႆၵေႃႈ မၼ်းမိူၼ်မီးဢီႈသင် ၸွမ်းပႂ်ႉယႃၸိူင်ႉၼႆ မၼ်းၸၢင်ႈမီးၼၼ်ႉၼႃႇ။ ဢၼ်ၼႆႉၵေႃႈ ၶႂ်ႈဝႃႈၸိူင်ႉၼႆၵေႃႈ ႁဝ်းဝႃႈ ဢၼ်တီႈဢၢႆႈတူဝ်ထူပ်းတူဝ်ၺႃးမႃး တီႈဢၼ်ႁဝ်းလႆႈ ၵူၺ်းၵႃႈ ဢၼ်လမ်ႇလွင်ႈၼႆႉ ႁဝ်းလူဝ်ႇပိုင်ႈဢိင်တူဝ်ၸဝ်ႈၵဝ်ႇႁဝ်းၼၼ်ႉၼႃႇ။ တီႈႁဵတ်ႇသုတ်းမၼ်းၼၼ်ႉၵေႃႈ ယေႃးၵႃႇ တၢင်းပဵၼ် တၢင်းၸဵပ်း တၢင်းမႆႈၼႆႉ ပေႃးႁဝ်းတေႃႇသူႈယူႇ ႁဝ်းႁဵတ်းၵၢၼ်တြႃးယူႇ ႁဝ်းမၼ်ႈၸႂ်ၼႂ်းဢၼ်ႁဝ်းႁဵတ်းယူႇၼႆႉ ႁဝ်းယုမ်ႇယမ်ၽြႃး တြႃး သင်ႇၶႃႇ ႁဝ်းယုမ်ႇယမ်တြႃး တီႈဢၼ်ႁဝ်းႁဵတ်းယူႇ မၼ်ႈမၼ်ႈၶိုၼ်ႈၶိုၼ်ႈ မီးပဝ်ႉမၢႆဢၼ်လဵဝ်ဢၼ်ၼိုင်ႈၵူၺ်း။ လိူဝ်သေသဵၼ်ႈတၢင်းဢၼ်ၼႆႉၼႆႉ လိူဝ်သေဢၼ်ၶႅမ်ႉ လိူဝ်သဵၼ်ႈတၢင်းဢၼ်ၼႆႉၼႆႉ ဢမ်ႇမီးဢၼ်လႂ်ထႅင်ႈ။ ပေႃးယုမ်ႇၸိူင်ႉၼႆတႄႉ မၼ်းၵေႃႈတိုၼ်းတေႁၢႆ ယေႃးၵႃႇယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉ မၼ်းပဵၼ်လွင်ႈလဵၵ်ႉလႅၵ်ႉ။ ၵူၺ်းၵႃႈ လွင်ႈယႂ်ႇၼႆႉ ယေႃးၵႃႇၵိလေႇသႃႇၼၼ်ႉၼႃႇ ပဵၼ်လွင်ႈယႂ်ႇ။ ဢၼ်ၼၼ်ႉၼႃႇ လီလူဝ်ႇလႆႈၼႅတ်ႈယႃဝႆးဝႆး ဢၼ်ၼၼ်ႉ။ လွင်ႈၵႃႇတၢင်ႇမဵဝ်းတႄႉၵေႃႈ မၼ်းဢမ်ႇၸႂ်ႈပဵၼ်ဢၼ် လမ်ႇလွင်ႈ ၵေႃႈၶိုဝ်း ပေႃးမၼ်းထဝ်ႈမၼ်းၵႄႇမႃးၵေႃႈ မၼ်းပဵၼ်မႃးၵေႃႈ ယေႃးၵႃႇၵေႃႈ ၼမ်မႃးၸွမ်းၵႃႈၵၼ် တေလႆႈတၢႆဝႆႉၼင်ႇၵဝ်ႇ။ ဢၼ်လႂ်ၵေႃႈ မၼ်းဢမ်ႇလႅင်းဢမ်ႇၸႅင်ႈဝႆႉ ၵူႈၶိင်ႇၵူႈၶၢဝ်းယၢမ်း။ တူဝ်ႁဝ်းၵေႃႈ ႁူႉဝႃႈ မၼ်းတေထဝ်ႈ ပေႃးထဝ်ႈမႃးၵေႃႈ တၢင်းပဵၼ်ၵေႃႈ တိုၵ်ႉမႃးၸွမ်း မၼ်းပဵၼ်ၽိင်ႈထုင်းထမ်ႇမတႃႇၶွင်မၼ်းယူႇယဝ်ႉ။ ၵူၺ်းၵႃႈ ယေႃးၵႃႇ တီႈဢၼ်ယႃလႄႈ မၼ်းဢမ်ႇႁၢႆၼႆႉ ပဵၼ်ယေႃးၵႃႇၵိလေႇသႃႇ ဢၼ်ႁဝ်းမႃးၽိုၵ်းၵၼ်ယူႇမိူဝ်ႈလဵဝ်ၼႆႉ။ ၵွပ်ႈပိူဝ်ႈၼၼ် ၼႂ်းဝေႇတၼႃႇ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ၵွပ်ႈပိူဝ်ႈႁဝ်းလႆႈတူဝ်ထူပ်းမႃး ယင်းတိုၵ်ႉမီးတင်းၼမ် ၵူၺ်းၵႃႈ ႁဝ်းဢမ်ႇလၢတ်ႈ မၼ်းတေၼမ်ပူၼ်ႉ။ ၵေႃႈ ၶိုဝ်းလႆႈပဵၼ်တွၼ်ႈသွၼ်တွၼ်ႈႁူႉဝႆႉ ၵွပ်ႈပိူဝ်ႈ ပေႃးႁဵတ်းတႄႉ ထူပ်းတႄႉၼႆၵေႃႈ မၼ်းတေၺႃးတႄႉ၊ ပေႃးႁဝ်းဝၢင်းလႆႈတႄႉၵေႃႈ မၼ်းတေထူပ်းတေၺႃးတႄႉ။ ပေႃးမၼ်းထိုင်တီႈသုတ်း တုၵ်ႉၶၼၼ်ႉ ၸဵပ်းထိုင်တီႈသုတ်း ယေႃးၵႃႇမၼ်းၶႂ်ႈပဵၼ်ၸိူင်ႉ မၢင်ပွၵ်ႈ ပေႃးႁဝ်းမႃးၼင်ႈတြႃးၼႆႉ ဢေႃႈ ႁဝ်းပဵၼ်ဢၼ်ၼႆႉ ႁဝ်းပဵၼ်ဢၼ်ၼႆႉ ႁိုဝ် သမ်ႉလူဝ်ႇၵႂႃႇႁႃၵိၼ်ယႃၼႆႉ မၼ်းၵေႃႈသေလၢႆ။ ပေႃးပဵၼ်လႆႈတႄႉၵေႃႈ ႁဝ်း ပေႃးႁဵတ်းလႆႈတႄႉ ႁဝ်းဢဝ်တြႃးယႃဢဝ်ၼႆႉ လီလိူဝ်ပိူၼ်ႈဢႃႈ။ ပွင်ႇဝႃႈၸိူဝ်းလႃႈ ဝူတ်ႈတြႃး တီႈႁဝ်းမီးဝႆႉၼႆႉ မၢင်ၽဝ်ႇမၢင်ပွၵ်ႈၼၼ်ႉ ႁဝ်းလႆႈႁဵတ်းၽိတ်းႁဵတ်းပိူင်ႈဢၼ်လႂ် ႁဝ်းဢမ်ႇႁူႉလူး။ ႁဝ်းလႆႈႁဵတ်းၽိတ်းသိၼ်သင်ဝႆႉ ႁဝ်းၵေႃႈဢမ်ႇႁူႉၼႃႇ၊ ႁဝ်းတေလႆႈၶၢမ်ႇဢႃႈ။ ႁဝ်းလူဝ်ႇၸႂ်ႉဢႃႈ၊ ႁဝ်းလူဝ်ႇသၢႆႈၼီႈဢႃႈ။ ပေႃးၼီႈမၼ်းမူတ်းယဝ်ႉၵေႃႈယဝ်ႉဢႃႈ။ ပေႃးၼီႈမၼ်းဢမ်ႇမူတ်းၵေႃႈ လႆႈၶၢမ်ႇတိၵ်းတိၵ်းဢႃႈ၊ လႆႈသၢႆႈတိၵ်းတိၵ်းဢႃႈ။ ပေႃးတေဢဝ်တြႃးလိုၵ်ႉလိုၵ်ႉဝႃႈ ပေႃးတေဢဝ်လွင်ႈၵၢမ်ႇမႃးၼႆႉ ၵွပ်ႈပိူဝ်ႈႁဝ်းႁဵတ်းၵၢမ်ႇဢၵုသူဝ်ႇဝႆႉ ႁဝ်းလႆႈမႃးၶၢမ်ႇဢဝ်ၼႆႉ ဢၼ်ၸဵပ်း ဢၼ်ၵူၼ်ႈ ဢၼ်ၶိုၼ်ႈ ဢၼ်မွႆႈ ဢၼ်ပဵၼ်ယေႃးၵႃႇတၢင်းပဵၼ်ယူႇမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈႁဝ်းႁဵတ်းဢမ်ႇလီဝႆႉ ႁဝ်းလႆႈမႃးၶၢမ်ႇ။ ၵူၼ်းတီႈဢၼ်မၼ်းယၢမ်ႈၶႃႈယၢမ်ႈႁႅမ်ပိူၼ်ႈတၢႆၼႆႉ ယူႇလၢႆၵူၼ်းၼႆႉ မၼ်းၵေႃႈမီးၼႃႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ၸဝ်ႈရႁၢၼ်းတႃႇႁဝ်း ဢၼ်မီးယူႇဢသၢၵ်ႈပဵၼ် 140 ၼႆႉ ဢမ်ႇပဵၼ်ယေႃးၵႃႇသင် ဢမ်ႇပဵၼ်တၢင်းၸဵပ်းတၢင်းမႆႈသင် ၵွပ်ႈပိူဝ်ႈမၼ်းလႆႈႁဵတ်းဢၵျွင်းဝႆႉ မိူဝ်ႈၵူႈပွၵ်ႈ မၼ်းပဵၼ်ယေႃးၵႃႇ မိူၼ်ၼင်ႇၶူဝ်ႇဝိတ်ႉၸိူဝ်းၼႆႉဢႃႈ။ မၼ်းမႃးၸွမ်းသၢႆလူမ်းၼႆလႄႈ မၼ်းသမ်ႉမီးယႃလႄႈ ၵႂႃႇပွင်ၼႆလႄႈ ပၼ်ၸဝ်ႈသင်ႇၶႃႇရႁၢၼ်းၶဝ်လႆႈသုပ်ႇလႆႈၼူမ်လႆႈၵိၼ်ၼႆလႄႈ ဢဝ်ၶဝ်ႁၢႆယေႃးၵႃႇ။ ဝၢႆးသေၶဝ်မႃးၵိူတ်ႇၼႂ်းသႃႇသၼႃႇၽြႃးပဵၼ်ၸဝ်ႈၵေႃးတမၼႆႉ မၼ်းတိုၼ်းဢမ်ႇပဵၼ်ဝႃႈ လွင်ႈဢၼ်ၸဵပ်းၸဵပ်းၶုၼ်ႈၶုၼ်ႈ ၶိုၼ်ႈၶိုၼ်ႈ မွႆႈမွႆႈ ၵႅၼ်ႇၵႅၼ်ႇ ပဵၼ်ႁူဝ်ၶႆႈၸဵပ်းၶႆႈ ဢမ်ႇမီးဝႃႈ။ ဢသၢၵ်ႈမၼ်းၵေႃႈယၢဝ်းဝႃႈ၊ ၵိၼ်ၶဝ်ႈၵေႃႈၵိၼ်ၶဝ်ႈဝၢၼ်ဝႃႈ၊ ဢသၢၵ်ႈယၢဝ်းဝႃႈ၊ ယူႇလီဝႃႈ၊ မီးႁႅင်းဝႃႈ။ ပဵၼ်ဝႃႈ ယေႃးၵႃႇၸဵပ်းၸဵပ်းပူတ်းပူတ်း မွႆႈမွႆႈ မိူၼ်ႁဝ်းပဵၼ်ၼၼ်ႉ။ ဢၼ်ၼၼ်ႉၵေႃႈ ပိူဝ်ႈဢၵျွင်းမၼ်းႁဵတ်းဝႆႉၼင်ႇၵဝ်ႇ။ ဢၼ်ႁဝ်းလႆႈမႃးၸဵပ်းမႃးပူတ်းမႃးမွႆႈ ပဵၼ်ယေႃးၵႃႇမဵဝ်းၼိုင်ႈ ၸပ်းမဵဝ်းၼိုင်ႈၼၼ်ႉ မၼ်းပဵၼ်ၵၢမ်ႇႁဝ်း ဢၵုသူဝ်ႇၵၢမ်ႇႁဝ်းလႆႈႁဵတ်းဝႆႉ။ ၵေႃႈ ဝူၼ်ႉဢၼ်ၼၼ်ႉဢိတ်းၼိုင်ႈဢႃႈ။ ပေႃးႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ လိူဝ်သေတြႃးၼႆႉ ၵႃႈၼႃႇတီႈယႃလႆႈၼႆႉ ႁဝ်းလႆႈႁဵတ်းၵၢမ်ႇသင်ဝႆႉၵေႃႈ ႁဝ်းလူဝ်ႇလႆႈသၢႆႈၶိုၼ်းၼၼ်ႉၼႃႇ။ ႁဝ်းၵေႃႈ ဝူၺ်ႇၵုသူဝ်ႇပၼ်ၶဝ် တင်းမူတ်းတင်းသဵင်ႈ ဢၼ်ႁဝ်းလႆႈႁဵတ်းလႆႈသင်ဝႆႉ ၸိူဝ်းၼၼ်ႉ ႁႂ်ႈၶဝ်လႆႈႁပ်ႉ ႁႂ်ႈၶဝ်လႆႈသႃႇထု ဢၼုမေႃးတၼႃႇၸွမ်းႁဝ်း ၼႆၵေႃႈယႃလႆႈ။ ဢမ်ႇၼၼ်ၵေႃႈ ႁဝ်းၵေႃႈၶၢမ်ႇႁႂ်ႈ တေႃႇထိုင်မၼ်းပေႃးယဝ်ႉပေႃးသုတ်း တေႃႇထိုင်ပေႃးၸုၼ်ႉတူဝ်ၸုၼ်ႉၸႂ်လႆႈ ၸုၼ်ႉၸဵပ်းလႆႈၼႆၵေႃႈ မၼ်းၵေႃႈတေႁၢႆၵႂႃႇၼင်ႇၵဝ်ႇ။ ၸင်ႇဝႃႈ တီႈပေႃႈဝုၼ်ႁဝ်းၶဵၼ်ဝႆႉၼၼ်ႉ ထမ်းၵေႃႈလႆႈ ၶႆႈၵေႃႈႁၢႆ တၢႆၵေႃႈလွတ်ႈ ယွတ်ႈၵေႃႈသုတ်း ၶုတ်းႁၢၵ်ႈႁူဝ် ၵူဝ်ဢမ်ႇမီး ၶီဢမ်ႇၸၢပ်ႈ လၢပ်ႈဢမ်ႇလူဝ်ႇ ၶူဝ်းဢမ်ႇႁွမ် လွမ်ၼိပ်ႉပၢၼ်ႇ ၺၢၼ်ႇသႂ်လႅင်းၼၼ်ႉ တီႈမီးဝႆႉ တီႈပေႃႈဝုၼ်ႁဝ်းၸုၵ်းဝႆႉၼၼ်ႉ ဢၼ်ၼႆႉမၼ်းပဵၼ် ပေႃႈဝုၼ်ႁဝ်းႁဵတ်းဢွၵ်ႇၼၼ်ႉ။ ဢၼ်ၼႆႉၵေႃႈ ဢဝ်မႃးႁေႃးပၼ် လွင်ႈတူဝ်ၸဝ်ႈၵဝ်ႇလႆႈထူပ်းမႃးဝေႇတၼႃႇ ဢၼ်ဝႃႈၵေႃႈ ယင်းတိုၵ်ႉမီးတင်းၼမ်ႁူၺ်ႇၼင်ႇၵဝ်ႇ။ မၢင်မဵဝ်းၵေႃႈ သမ်ႉဢမ်ႇလီလၢတ်ႈၼင်ႇၵဝ်ႇ။ ၵူဝ်ႁဝ်းၵၢင် ၵူဝ်ႁဝ်းမဝ်း။ ဢၢႆႈဢၼ်လမ်ႇလွင်ႈမၼ်းၼႆႉ ႁဝ်းလူဝ်ႇႁဵတ်းၵၢၼ်တူဝ်ၵၢင်ၸႂ်ႁဝ်း။ ႁဝ်းယႃႇပေၵူဝ်ၸဵပ်း ယႃႇပေၵူဝ်တုၵ်ႉၶ ယႃႇပေၵူဝ်ဝေႇတၼႃႇ။ ၵွပ်ႈပိူဝ်ႈမၼ်းၶဝ်ႈမႃးထိုင်တွၼ်ႈဝေႇတၼႃႇ ၼၶၼ်ႇထႃႇ ဢၼတ်ႉတႃႇၼႆႉၼႃႇ။ ၸဵပ်းၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ။ တုၵ်ႉၶ တုၵ်ႉၶၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၶႂ်ႈဝႃႈၸိူင်ႉၼၼ်ၼေႃႈ ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ ၼႂ်းဝေႇတၼႃႇၼၶၼ်ႇထႃႇ ဢၼတ်ႉတၼၼ်ႉ ၸဵပ်းတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ်။ ၵဝ်ၵေႃႈဢမ်ႇမီးၸဵပ်း ၸဵပ်းၵေႃႈဢမ်ႇမီးၵဝ်၊ ၵဝ်ၵေႃႈဢမ်ႇမီးၼႂ်းၸဵပ်း ၸဵပ်းၵေႃႈဢမ်ႇမီးၼႂ်းၵဝ်။ တုၵ်ႉၶၼႆႉၵေႃႈဢမ်ႇၸႂ်ႈၵဝ် ၵဝ်ၼႆႉၵေႃႈဢမ်ႇၸႂ်ႈတုၵ်ႉၶ။ ထမ်းမီးႁၼ်ႁၼ်တုၵ်ႉၶ ထမ်းၸႂ်ႁူႉဝႃႈ တုၵ်ႉၶတီႈမၼ်းပဵၼ်ယူႇၼႆႉ ပဵၼ်ဢၼတ်ႉတ။ ထမ်းမီးႁၼ်ႁၼ်ၸဵပ်း ထမ်းၸႂ်ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ပေႃးၽြႃးပဵၼ်ၸဝ်ႈႁဝ်းမႃးႁေႃးတွၼ်ႈထိုင်ၼႆႉၼႆၵေႃႈ ၸဝ်ႈၽတ်ႉတိယၼႆႉ တူၵ်းပဵၼ်ရႁၢၼ်းတႃႇၵႂႃႇ ၶိုၼ်ႈၵမ်းလဵဝ်ၵၼ် သၢမ်မၵ်ႉသၢမ်ၽူဝ်ႇ ၵွပ်ႈပိူဝ်ႈပဵၼ်သေႃးတႃႇပၼ်ႇဝႆႉယဝ်ႉလႄႈ သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ ၶိုၼ်ႈၵမ်းလဵဝ်ၵၼ် ပဵၼ်ရႁၢၼ်းတႃႇ။ ၵေႃႈၼႆ ၸဝ်ႈမႁႃႇၼၢမ်ႇၼၼ်ႉၼႆ သမ်ႉတူၵ်းပဵၼ်သေႃးတႃႇပၼ်ႇၵႂႃႇ။ ၵေႃႈၼႆ ၸဝ်ႈဢသၸ်ႉၸိ သမ်ႉပဵၼ်ၵႅမ်လွင်းသေႃးတႃႇပၼ်ႇ။ ၵွပ်ႈပိူဝ်ႈလႆႈထွမ်ႇငိၼ်း ဢၼတ်ႉတလၵ်ႉၶၼသုတ်ႈလႄႈ သမ်ႉလႆႈႁဵတ်းၸွမ်း မိူၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈဝႃႈထွမ်ႇလွၵ်းလၢႆးဝႆႉၼင်ႇၵဝ်ႇ။ တိုၼ်းထွမ်ႇႁႂ်ႈ တိုၼ်းႁဵတ်းႁႂ်ႈ တိုၼ်းၵျၢင်ႉႁႂ်ႈ တိုၼ်းၵမ်ႁႂ်ႈ ထိုင်ဝၢင်းၵၼ်တိုၼ်းၶိုၼ်းၼၼ်ႉၼႃႇ။ ထွမ်ႇမိူၼ်ႁဝ်းႁၼ်ထွမ်ႇမိူဝ်ႈလဵဝ်ၼႆႉ တေႃႇထိုင်ၼင်ႇ တေႃႇထိုင် ပေႃးတိုၼ်းၶိုၼ်းထိုင်မိူင်းလႅင်းၼၼ်ႉၼႃႇ ၸင်ႇၼႆထူပ်းဢႃႇတြႃး။ ဢမ်ႇၸႂ်ႈမႃးထွမ်ႇၼႆ လႆႈၵမ်းလဵဝ် ဢမ်ႇၸႂ်ႈ။ ဢဝ်လွင်ႈဝေႇတၼႃႇ ဝူၼ်ႉၵႂႃႇဝူၼ်ႉမႃး ႁႂ်ႈၶၢမ်ႇၵႂႃႇၶၢမ်ႇမႃး ႁႂ်ႈၶၢမ်ႇၸဵပ်းၶၢမ်ႇသႅပ်ႇ ၶၢမ်ႇမႆႈၶၢမ်ႇၵႅင်ႉၵေႃႈယူႇ တႄႇတႄႇယဵၼ်ယဵၼ် ႁင်းၽႂ်ႁင်းမၼ်းၼႆၵေႃႈ တေႃႇထိုင်မိူင်းပေႃးလႅင်းၵႂႃႇၵေႃႈ ပေႃးထိုင်ယဝ်ႉ ပေႃးလႆႈတြႃးဢီႈသင်ၵေႃႈ ႁင်းၽႂ်ႁင်းမၼ်းယဝ်ႉၵေႃႈ ၵႂႃႇႁႃတုင်းသွမ်းတုင်းသင်ၼႆၵေႃႈ ပေႃးထိုင်ၶၢဝ်းယၢမ်းပွၵ်ႈမႃး ပွၵ်ႈမႃး ပေႃးထိုင်ၵၢင်ၶမ်ႈမႃး မႃးထွမ်ႇတြႃးထႅင်ႈၼႆၵေႃႈ တိုၼ်းထွမ်ႇၼႆ တိုၼ်းၼင်ႈၸွမ်း မိူၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ။ ၵေႃႉလႂ်ၵေႃႉၼၼ်ႉၵေႃႈ လႆႈတြႃးၵႂႃႇ။ ၽြႃးပဵၼ်ၸဝ်ႈၵေႃႈ ဢမ်ႇၵႂႃႇတၢင်းလႂ်ၵေႃႈ ယူႇၶျွတ်ႈၶဝ် တေႃႇထိုင်ၶဝ်ပေႃးပဵၼ်ရႁၢၼ်းတႃႇၵႂႃႇသဵင်ႈသဵင်ႈၼၼ်ႉလႄႈ ၵွပ်ႈပိူဝ်ႈဢဝ်ဢၼတ်ႉတလၵ်ႉၶၼသုတ်ႈၼၼ်ႉႁေႃးပၼ်ၼႃႇ။ ဢၼ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းပွင်ႇၸႅင်ႈလႅင်းၸႂ် ဢၼတ်ႉတၼႂ်းတွၼ်ႈၼႆႉၼႆၵေႃႈ ၼႂ်းတွၼ်ႈဝေႇတၼႃႇၵေႃႈ ပိူဝ်ႈသင်ၼႃႇ ဝေႇတၼႃႇၼႆႉ မၼ်းလမ်ႇလွင်ႈလိူဝ်ပိူၼ်ႈၼေႃႈ။ မၢင်ပွၵ်ႈၼႆႉ တူဝ်ႁဝ်းၸုၼ်ႉလႆႈ ၸႂ်ႁဝ်းၸုၼ်ႉလႆႈ ၵူၺ်းၵႃႈဝေႇတၼႃႇ ပေႃးမၼ်းၸဵပ်းမႃးၼႆ တူဝ်ၵေႃႈဢမ်ႇႁၼ် ၸႂ်ၵေႃႈဢမ်ႇႁၼ်မႃးၼႆ ၶႂ်ႈၸုၼ်ႉယၢပ်ႇ။ မၼ်းထိုင်တီႈမႃးယႃႉမႃးၵဝ်း ထိုင်တီႈမႃးသႅပ်ႇမႃးႁွၼ်ႉ ထိုင်တီႈထိုင်တူဝ်ထိုင်ၸႂ် တီႈတၢႆတႄႉတႄႉ တီႈပုတ်းတႄႉတႄႉ တီႈၶၢတ်ႇတႄႉတႄႉဝႃႈ။ တေႃႇထိုင်ဢဝ်ယေႃးၵႃႇႁဝ်းမႃးယွၵ်ႇၼၼ်ႉၼႃႇ။ ႁဝ်းပဵၼ် ယၢမ်ႈပဵၼ်ယေႃးၵႃႇႁူင်းၶဝ်ႈ ယၢမ်ႈပဵၼ်ယေႃးၵႃႇႁူဝ်ၶႆႈဢႃႈ။ ၸင်ႇဝႃႈ လၢႆးမၼ်းၵေႃႈမီးယူႇၼႃႇ ဢၼ်တီႈဝႃႈၼႆႉ ယေႃးၵႃႇႁူင်းၶဝ်ႈၼႆႉ မၼ်းဢမ်ႇၸႂ်ႈပဵၼ်လွင်ႈယႂ်ႇ ပဵၼ်လွင်ႈလဵၵ်ႉလဵၵ်ႉၵူၺ်း။ ပေႃးႁဝ်းမေႃယႃၼႆႉ ႁဝ်းယၢမ်ႈၽိုၵ်းၵၢၼ်တြႃးၵၼ်မႃးၼႆႉ မၼ်းၸဵပ်းမႃးတီႈလႂ်ၼႆၵေႃႈ ဢဝ်ဝႆႉတီႈၼၼ်ႈ။ ပေႃးဝႆႉ ပေႃးမၼ်းႁၢႆၵႂႃႇၵေႃႈ ၶၢႆႉၶိုၼ်းၼႃႇ ယႃႇပေၵႂႃႇ ပေႃးၵႂႃႇယၢမ်ႈၵေႃႈ ဢမ်ႇလႆႈဢႃႈ ဢမ်ႇလီယၢမ်ႈ။ ၵူၺ်းၵႃႈ ပေႃးမၼ်းႁၢႆယဝ်ႉၼႆၵေႃႈ ႁဝ်းၵေႃႈယႃႇပွၵ်ႈၶိုၼ်းမႃးတီႈၵဝ်ႇၶိုၼ်း။ မၢင်ပွၵ်ႈဝႃႈပဵၼ်မႆႉၵဵၼ်းၵေႃႈ မိူၼ်ၵၼ်ၼႃႇ။ မၢင်ပွၵ်ႈႁူဝ်ၶႆႈမႃးတီႈလႂ်ၵေႃႈမီးၼႃႇ။ ပေႃးႁူဝ်ၶႆႈမႃး ႁဝ်းၵႂႃႇ မၼ်းၶႆႈတီႈႁူဝ်ၼႆၵေႃႈ ႁဝ်းၵႂႃႇဢဝ်ဝၢင်းတီႈႁူဝ်ၼၼ်ႉၼႃႇ ဝၢင်းတီႈၶႆႈၼၼ်ႉၼႃႇ။ ပေႃးတူၺ်း ဢၼ်ၼၼ်ႉမၼ်းပဵၼ်လၢႆးယႃယေႃးၵႃႇၵၼ်ၼႃႇ ဢမ်ႇၸႂ်ႈပဵၼ်တြႃးၼႃႇ။ ၵေႃႈၼႆ ပေႃးတူၺ်းတူၺ်းၵႂႃႇ ဢၼ်ႁူဝ်ၶႆႈၼႆႉႁၢႆပႅတ်ႈ။ ဢၼ်ၼႆႉလၢႆးယႃယေႃးၵႃႇ မၼ်းပဵၼ်လွင်ႈဢၼ်လဵၵ်ႉပႅတ်ႈလႃႈ ယေႃးၵႃႇၼႂ်းတူဝ်ၼႂ်းသႆႈႁဝ်းၼႆႉ တီႈမၼ်းၸဵပ်းတီႈလႂ်ၵေႃႈယဝ်ႉ ၵူၼ်းႁဝ်းၼႆႉ ပေႃးမၼ်းပဵၼ်ယေႃးၵႃႇမႃးၼႆႉ တီႈႁဵတ်းၵၢၼ်တြႃးၵေႃႈ ၵေႃႈပဵၼ်ယေႃးၵႃႇဢႅဝ်ၸဵပ်းလူး ၵေႃႈပဵၼ်ယေႃးၵႃႇဢယုင်ႇၸေႃးလူး ၵေႃႈပဵၼ်ယေႃးၵႃႇမႆႉၵဵၼ်းလူး ၵေႃႈပဵၼ်ယေႃးၵႃႇႁူင်းၶဝ်ႈလူးၼႆ ၼင်ႈလႆႈမိူၼ်ပိူၼ်ႈယဝ်ႉၼႆ။ ဢၼ်ၼႆႉၵေႃႈ ဢဝ်ၼႆႉယႃတူၺ်းတေႁၢႆယူႇ။ တီႈတႄႉမၼ်းပဵၼ်ဢၼ်ယႃႉဢၼ်ၵဝ်းႁွၼ်ႉ ယွၵ်ႇၶဝ်ဝႆႉၼင်ႇၵဝ်ႇ။ ယေႃးၵႃႇတီႈဢၼ်ယႃၼႆႉ ဢမ်ႇႁၢႆ ပဵၼ်ၵိလေႇသႃႇၼႆႉ ဢၼ်ၸိူဝ်းၼၼ်ႉ မၼ်းပဵၼ်ၵိလေႇသႃႇ ဢီးဢွၼ်ႇဢွၼ်ႇၼႆႉ မၼ်းယႃႉမၼ်းၵဝ်းႁဝ်း။ ဢၼ်ၵိလေႇသႃႇယႂ်ႇလူင်လူင်ၼမ်ၼမ်ၼၼ်ႉၼႆႉၵေႃႈ ႁဝ်းလူဝ်ႇႁတ်းၸုၼ်ႉၼၼ်ႉၼႃႇ တေလႆႈၽၢၼ်ႇပူၼ်ႉလႆႈ။ ၵွပ်ႈပိူဝ်ႈၼၼ်လႄႈ မႃးၼႂ်းတွၼ်ႈဝေႇတၼႃႇၼႆႉ ၶႂ်ႈၼမ်ၼိတ်ႉၼိုင်ႈ ၵေႃႈပဵၼ်ႁိုဝ်ၵေႃႈယဝ်ႉ ၶိုဝ်းမၼ်းပေႃးပဵၼ်ပႁုသုတ တၢင်းႁူႉတၢင်းႁၼ်ၵႂႃႇတၢင်းၼႃႈႁဝ်းတေလႆႈ ဢၼ်ပိူၼ်ႈပႆႇလႆႈထွမ်ႇလႆႈငိၼ်းၵေႃႈ ပိူၼ်ႈတေလႆႈထွမ်ႇလႆႈငိၼ်း၊ ဢၼ်ႁဝ်းထွမ်ႇမႃးၵေႃႈ ထွမ်ႇမႃးၵေႃႈ ထွမ်ႇထႅင်ႈ တေလႆႈပဵၼ်ၶိူင်ႈမိုဝ်း တေလႆႈပဵၼ်ယႃႈယႃလီ တႃႇတေသွၼ်တူဝ်သွၼ်ၸႂ်ႁဝ်း ဢမ်ႇၵႃးၼႆ သွၼ်ၵူၼ်းႁိမ်းႁွမ်းႁဝ်း ဢၼ်ပဵၼ်ပေႃႈပဵၼ်မႄႈႁဝ်းၸိူဝ်းၼႆႉ ဢၼ်ၵူၼ်းႁိမ်းႁွမ်း ပေႃးမိူဝ်ႈပိူၼ်ႈပဵၼ်မႃးၸိူဝ်းၼႆႉ ႁဝ်းလူဝ်ႇမေႃသွၼ်။ ဢၼ်ႁဝ်းမႃးၽိုၵ်းယူႇမိူဝ်ႈလဵဝ်ၼႆႉ ႁဝ်းမႃးၽိုၵ်းမိူၼ်ပဵၼ်သႃႇမႃႉသႃႇဝုၼ်ႇၼၼ်ႉၼႃႇ။ ပေႃးႁဝ်းလႆႈမႃးယဝ်ႉၼႆၵေႃႈ ႁဝ်းလူဝ်ႇဢဝ်ဢၼ်ၼႆႉ ယႃပၼ်ၶဝ်ၶိုၼ်း။ မၼ်းၵေႃႈလီၶႅၼ်းၼၼ်ႉၼႃႇ မၼ်းလီလီၼၼ်ႉၼႃႇ ၶႅၼ်းလိူဝ် ၵမ်းလိုၼ်းသုတ်းမႃးၼႆႉ ယႃလီၵိုဝ်းၵေႃႈဢမ်ႇႁၢႆလူး။ ၵေႃႈၵႃႈလႆႈဢဝ်ယႃတြႃးၼႆႉ ယႃၵႂႃႇၼင်ႇၵဝ်ႇ ထိုင်ၵမ်းလိုၼ်းသုတ်းမႃးၵေႃႈ ပေႃးမေႃယႃၵေႃႈ တူဝ်ႁဝ်းၵေႃႈလႆႈယႃ ႁဝ်းၵေႃႈၶႅၼ်းၶႅမ်ႉ ဢဝ် ပေႃးမီးယႃဝႆႉႁဝ်းၵေႃႈ ၼႆႉၵေႃႈ ပိူဝ်ႈၼၼ်လႄႈ ထမ်းမီးၼႆႉၵေႃႈ ႁဝ်းပေႃးႁၼ်၊ ထမ်းၸႂ်ၼႆႉၵေႃႈ ႁဝ်းပေႃးႁူႉ၊ ထမ်းမီးႁၼ်ႁၼ် ႁၼ်သင် ႁၼ်ၸဵပ်း၊ ထမ်းၸႂ်ႁူႉသင်ဝႃႈ ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ်ႁၼ်တုၵ်ႉၶ၊ ထမ်းၸႂ်ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုၼ်းယၢပ်ႇပဵၼ်လူႉ။ ထမ်းၸႂ်ႁူႉႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုၼ်းယၢပ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ ဝူၼ်ႉႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ၊ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႃႇ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃမိုၼ်းတႃ။ ယႃႇယွမ်းသုမ်းၸႂ်ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁႂ်ႈၼိုင် ႁႂ်ႈတူင်ႉ ႁႂ်ႈၶၢႆႉ ႁႂ်ႈလၢႆႈ ႁႂ်ႈၽိုၼ်ႉ ႁႂ်ႈပိုတ်ႇတႃမိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်းတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်မႃး ယႃႇပေၵူဝ်ၼႆႉ ၸဵပ်းမႃးၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်းပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵေႃႈလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုတ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။